ဢွၼ်တၢင်းသုတ်းၼႆႉၵေႃႈ ၼပ်ႉယမ်ဝႆႈထိုင် ပုတ်ႉထၶမ်းၽြႃးပဵၼ်ၸဝ်ႈ ပိင်ႇၺႃႇတိၵၽြႃးပဵၼ်ၸဝ်ႈ သတ်ႉထႃႇတိၵၽြႃးပဵၼ်ၸဝ်ႈ ဝီႇရိယတိၵၽြႃးပဵၼ်ၸဝ်ႈ ယဝ်ႉၵေႃႈ ဝႆႈသႃထိုင် ထမ်းဢၼိၸ်ႉၸ တုၵ်ႉၶ ဢၼတ်ႉတ ထမ်း 84,000 ယဝ်ႉၵေႃႈ ဝႆႈသႃထိုင် ဢၵ်ႉၵသႃႇဝၵ မႁႃႇသႃႇဝၵ ပၵတိသႃႇဝၵ သႃႇဝၵ ၵူႈၸဝ်ႈၵူႈတူၼ်ၵူႈပႃး ယဝ်ႉၵေႃႈ ဝႆႈသႃထိုင် ၵေႃႉပဵၼ်သြႃႇသုမႃးၶဝ် ပဝုၼ်ႇတိ ဝိၸိထထမ်ႇမ ယဝ်ႉၵေႃႈ ယုမ်ႇယမ် ဝႆႈသႃထိုင် ၸဝ်ႈသြႃႇ ၼမ်ႉၸၢင်ႁဝ်းၼေႃႈ တီႈလႆႈမႃးၶဝ်ႈႁူမ်ႈၵျၢင်ႉတိုဝ်းၵမ်တြႃး ယဝ်ႉၵေႃႈ ၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ယဝ်ႉၵေႃႈ ယေႃးၵီႇယိင်းၸၢႆးၶဝ် ၵူႈၵေႃႉၵူႈၵူၼ်း ဢၼ်လုၵ်ႉမႃး ၵူႈၽၢႆႇၵူႈပၢႆး ၵူႈတီႈၵူႈတၢင်း လႆႈမႃးၶဝ်ႈႁူမ်ႈၵျၢင်ႉတိုဝ်းၵမ်တြႃး ၼႂ်းဝတ်ႉၼတ်ႉတဝိပတ်ႉသၼႃႇၵမ်ႇမထၢၼ်းႁဝ်းတီႈၼႆႈ ၼၼ်ႉၵေႃႈ ၸုမ်းဝေႇယႃႇဝၸ်ႉၸႃႉႁဝ်းၶဝ် တီႈလႆႈလုၵ်ႉတီႈလၢင်းၶိူဝ်းမႃး ယဝ်ႉၵေႃႈ ပီႈၼွင်ႉဝၢၼ်ႈႁူဝ်တႅၼ်းၶဝ် လႆႈမႃးၸွႆႈထႅမ်ႁႅင်း တီႈဝတ်ႉၼတ်ႉတဝိပတ်ႉသၼႃႇၵမ်ႇမထၢၼ်းႁဝ်း ၵူႈၵေႃႉၵေႃႉ ၵူႈၵူၼ်းၵူၼ်း ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ဝႃႇ ပီတႆး 2122 ပီၵေႃးၸႃႇ 1387 ၶု လိူၼ် 5 ၶိုၼ်ႈမႃးဝႃႈလႆႈယူႇ 15 ၶမ်ႈ ပီၶရိတ်ႉ ဝၼ်းထီႉ 1 လိူၼ်ဢေႇပရႄႇ ပီ 2026 ၼႂ်းပၢင်ၵျၢင်ႉတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႇႁၼ်ႇယေႃး ထမ်းဢၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇၵၢတ်ႇပူႇ ၸႄႈဝဵင်းၸဝ်ႈတလူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႂ်းၶၢဝ်းယၢမ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းပိုတ်ႇပၢင်တြႃးႁဝ်းၼႆႉၵေႃႈ ၸဝ်ႈႁဝ်းတေႁေႃးတြႃးပၼ် ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းတူဝ်ႁႅင်းၸႂ် ၸဝ်ႈသင်ႇၶႃႇႁဝ်းၶဝ်လႄႈ ယေႃးၵီႇယိင်းၸၢႆးႁဝ်းၶဝ် တီႈလႆႈၶဝ်ႈႁူမ်ႈၵျၢင်ႉတိုဝ်းၵမ်တြႃးၼႆႉၼႆႉ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေလႆႈသႂ်ႇၸိုဝ်ႈႁူဝ်ၶေႃႈထမ်းတြႃးႁဝ်းၼႆႉဝႃႈ ၵၢၼ်ဢၼ်မျၢတ်ႈၼႃႇလိူဝ်သေပိူၼ်ႈ ယေႃးၵီႇႁဝ်းၶဝ်တွင်းဝႃႈႁိုဝ် ၵၢၼ်ဢၼ်မျၢတ်ႈသေပိူၼ်ႈၼႆၼေႃႈ။ ၵွပ်ႈပိူဝ်ႈၼၼ်ၼႆ ၵွပ်ႈပိူဝ်ႈၵၢၼ်တင်းမူတ်းတင်းပိုၵ်းတင်းသဵင်ႈၼႆႉ ဢၼ်မျၢတ်ႈၼႃႇလိူဝ်သေပိူၼ်ႈၼႆႉ မၼ်းမီးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၵၢၼ်ဢၼ်မျၢတ်ႈၼႃႇလိူဝ်ပိူၼ်ႈၼႆႉ ၵွပ်ႈၼၼ်လႄႈ ႁဝ်းၵေႃႈဢဝ်ႁူဝ်ၶေႃႈထမ်းတြႃးၼႆႉ ၼႆမႃးႁေႃးပၼ်တွၼ်ႈပၼ် ဢၼ်ယေႃးၵီႇႁဝ်းၶဝ် တေလႆႈမီးႁႅင်းတူဝ်ႁႅင်းၸႂ်လႄႈ ၵျၢင်ႉတိုဝ်းၵမ်ၵႂႃႇၼေႃႈ။ ၵီႇႁဝ်းၶဝ် ဢဝ်ထွမ်ႇၼႆၵေႃႈ ဢဝ်မိုဝ်းလူင်းၵေႃႈလႆႈၼၼ်ႉၵေႃႈ ႁူဝ်ႁိူဝ်ႉၼေႃႈ ႁူဝ်ၵူၼ်ႈမိုဝ်းၼေႃႈ ၼႆထွမ်ႇၵေႃႈ လွႆးလွႆးၵေႃႈ ဢမ်ႇပဵၼ်သင်။ ၵွပ်ႈပိူဝ်ႈၼၼ် မိူဝ်ႈဢၼ်ယင်းပႆႇထိုင်လွၼ်ႉထိုင်ၵႅၼ်ႇၼၼ်ႉၼႆၵေႃႈ ၼႆၵေႃႈ ၵၢၼ်ႁဝ်းၵူႈၵေႃႉ ၼႂ်းလူၵ်ႈလေႃးၵႃႉလူင်ၼႆႉ ၵူၼ်းႁဝ်းၼႆႉ မီးၵၢၼ်ၵူႈၵေႃႉ ၵၢၼ်ႁေႃၵၢၼ်ႁိူၼ်းၼႃႇ ပေႃႈၸဝ်ႈႁိူၼ်းၵေႃႈ မီးၵၢၼ်ၸဝ်ႈႁိူၼ်းၼၼ်ႉၼေႃႈ၊ မႄႈၸဝ်ႈႁိူၼ်းၼႆႉၵေႃႈ မီးၵၢၼ်မႄႈၸဝ်ႈႁိူၼ်းၼၼ်ႉၼႃႇ။ ၵူႈၵွၼ်ႇၶဝ်ၼႆႉၵေႃႈ သမ်ႉၵူဝ်ၵႂႃႇႁဵၼ်းဢဝ်ၵၢၼ်ၼင်ႇၵဝ်ႇ။ ပေႃးယႂ်ႇမႃးၵႃႈသုင်မႃးၼႆႉၵေႃႈ သမ်ႉလူဝ်ႇၵႂႃႇႁဵၼ်းဢဝ်လိၵ်ႈဢဝ်လၢႆး။ မိူၼ်ၼင်ႇႁဝ်းပဵၼ်ၵူၼ်းႁႆႈၵူၼ်းသူၼ်ၵူၼ်းၼႃးၼႆႉၵေႃႈ ႁဝ်းၵေႃႈသမ်ႉလူဝ်ႇမီးၵၢၼ်ႁဵတ်းႁႆႈႁဵတ်းသူၼ်ႁဵတ်းၼႃးၼၼ်ႉၼေႃႈ။ ၵွပ်ႈပိူဝ်ႈၼၼ် ၵၢၼ်ဢၼ်တီႈႁဝ်းႁဵတ်းယူႇၼၼ်ႉၼႆႉ မၼ်းယဝ်ႉႁေပွၵ်ႈဝႃႈ တႄႉၵေႃႈႁဝ်းၶဝ်ယဝ်ႉႁႃႉ ၵၢၼ်ႁိူၼ်းၼႆႉ ၸွင်ႇမၼ်းယဝ်ႉ ယဝ်ႉႁေပွၵ်ႈၵၼ်ၼေႃႈ။ ပေႃးတေႁဵတ်းၵၢၼ်ဢၼ်တီႈမၼ်းယဝ်ႉလူး ထုၵ်ႇလီၶတ်းၸႂ်တေႁဵတ်းယူႇႁႃႉ။ ႁဝ်းယၢမ်ႈယိၼ်းယူႇႁႃႉ ဢၼ်ဝႃႈၵၢၼ် ပေႃးႁဵတ်းယဝ်ႉၼႆ တေဢမ်ႇလႆႈႁဵတ်းထႅင်ႈသိုပ်ႇပွၵ်ႈၼႆ တႄႉၵေႃႈႁဝ်းၶဝ်ၸွင်ႇယၢမ်ႈယိၼ်း ဝႃႈႁိုဝ်လႃႇ ပေႃးယၢမ်ႈယိၼ်း မၼ်းပဵၼ်ၵၢၼ်သင်လႃႇ ဢၼ်ဝႃႈႁဵတ်းယဝ်ႉၼႆ ဢမ်ႇလူဝ်ႇႁဵတ်းထႅင်ႈၼၼ်ႉ လွင်ႈဝႃႈတူၺ်းလူး ပေႃးဝႃႈယၢမ်ႈယိၼ်းၼႆ ပဵၼ်ၵၢၼ်ယၢင်ႇၼႆ မၼ်းၸိူဝ်းၼႆႉ ၵၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ၼႂ်းပႃႇလိမၼ်းႁွင်ႉဝႃႈၸိူဝ်းၼႆႉ ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃႇၼၵိတ်ႉၸ သသိၵရၼၵိတ်ႉၸ ဝႃႈ။ ဢၼ်ၼႆႉၶိုဝ်းႁဝ်းတွင်းဝႆႉ ၵၢၼ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ မီးယူႇသီႇဢၼ်ဝႃႈ။ ၼိုင်ႈ ၽႃႇဝၼႃႇၵိတ်ႉၸ ဝႃႈ၊ သွင် တတ်ႉသၼၵိတ်ႉၸ ဝႃႈ၊ သၢမ် ပႁႃႇၼၵိတ်ႉၸ ဝႃႈ၊ သီႇ သသိၵရၼၵိတ်ႉၸ ဝႃႈ။ ဢၼ်ႁဵတ်းမၼ်းတႄႉတႄႉၼႆႉ မီးသၢမ်ဢၼ်၊ ဢၼ်ထိုင်ၼႆႉ မၼ်းပဵၼ် သသိၵရၼၵိတ်ႉၸ။ ဢၼ်ၼႆႉ မၼ်းပဵၼ်ၵၢၼ်တီႈဝႃႈ ဢၼတ်ႉတၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႃႇ။ ၵၢၼ်ဢၼတ်ႉတၼႆႉ မၼ်းႁဵတ်းၵၢၼ် ပေႃးမၼ်းယဝ်ႉၵေႃႈ မၼ်းဢမ်ႇလူဝ်ႇႁဵတ်းယဝ်ႉ ဢၼတ်ႉတ။ မၼ်းပဵၼ်ဢမတယဝ်ႉၼႃႇ။ ပေႃးဝႃႈ ႁဝ်းယင်းတိုၵ်ႉႁဵတ်းဢၼတ်ႉတယူႇၼႆ ယင်းၵၢၼ်ပႆႇယဝ်ႉတိူဝ်ႉ တိုၵ်ႉလူဝ်ႇလႆႈႁဵတ်း လူဝ်ႇလႆႈ မိူၼ်ၼင်ႇႁဝ်းမီးမိတ်ႈလႄႈ ႁဝ်းလူဝ်ႇတီႇ လူဝ်ႇထၢင်ႇၵႂႃႇ မိူၼ်တၵႃႇႁဝ်းၶဝ်ႁဵတ်းသူၼ်ၼႆႉၵေႃႈ မၼ်းလူဝ်ႇထႆၼႃးယူႇလူး။ မိူၼ်ၼၼ်ၼႃႇ ဢၼတ်ႉတၼႆႉ မၼ်းပဵၼ်ၶိူင်ႈတႃႇတေထႆၵႂႃႇဝႃႈ တႃႇတေၶုတ်းၵႂႃႇၵူၺ်းၼႃႇ။ ယႃႇပေဝႃႈ ၵၢၼ်ဢၼ်တႃႇတေႁဵတ်းယဝ်ႉၼႆႉ လူဝ်ႇႁဵတ်းၵၢၼ်ဢၼတ်ႉတဢေႃႈ။ ၵူၺ်းၵႃႈ ၸႂ်ႈယူႇ ၵၢၼ်ဢၼတ်ႉတၼႆႉ မၼ်းပဵၼ်ၵၢၼ်တႃႇႁဝ်း မိူၼ်ႁဝ်းတေပုၵ်ႇသွမ်ႈ ႁဝ်းလူဝ်ႇထႆလိၼ်။ မိူၼ်ၼင်ႇႁဝ်းပုၵ်ႇၼႃးၼႆႉၵေႃႈ ႁဝ်းပုၵ်ႇၶဝ်ႈၼႆႉၵေႃႈ ႁဝ်းလူဝ်ႇဢဝ်ၼမ်ႉသႂ်ႇ။ ပေႃးယဝ်ႉၼႆၵေႃႈ ႁဝ်းၵေႃႈလူဝ်ႇဢဝ်ၵႃးမႃးထႆၼႆႉ။ ပေႃးယဝ်ႉၼႆ ႁဝ်းလူဝ်ႇဝၢၼ်ႇၵႃႈ။ ပေႃးယဝ်ႉၼႆ ႁဝ်းသမ်ႉလူဝ်ႇလႆႈလုမ်းလႃးတူၼ်ႈမၼ်း ပႂ်ႉၽူၼ် 9 ပီ ၵၢင်ပီ ပၢႆပီ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ မိူဝ်ႈလႂ်တႄႉ ပေႃးမၼ်းပၢတ်ႇယဝ်ႉၵေႃႈ ဢဝ်မႃးၶဝ်ႈယူႇတီႈယေးယဝ်ႉၼႆႉ ႁဝ်းလႆႈႁုင်ၵိၼ်ယဝ်ႉ။ ၼၼ်ႉၸင်ႇတေပဵၼ်ၽွၼ်းဢၵျူဝ်းမၼ်း။ မိူဝ်ႈဢၼ်ယင်းပႆႇလႆႈၶဝ်ႈမၢၵ်ႇတိူဝ်ႉၼႆႉ ႁဝ်းတေလႆႈႁဵတ်းၵၢၼ်မၼ်း။ ၵွပ်ႈပိူဝ်ႈၼၼ် ၼႂ်းၵၢၼ်ဢၼတ်ႉတၼႆႉၼႆႉၵေႃႈ မိူဝ်ႈဢၼ်ယင်းပႆႇႁွတ်ႈၸွတ်ႇထိုင်တီႈတၢင်းယိူင်းဢၢၼ်းၼၼ်ႉ ပႆႇထိုင်ပဝ်ႉမၢႆဢၼ်သုင်သုတ်း ပႆႇထိုင်မၵ်ႉတြႃး ၽူဝ်ႇတြႃး ယင်းပႆႇႁွတ်ႈထိုင်တီႈ ၼိပ်ႉပၢၼ်ႇတီႈၵတ်းယဵၼ် ႁွင်ႉဝႃႈ ၼိၸ်ႉၸသၼ်ႇတိသုၶမတ်ႉတတႃႇတိူဝ်ႉၼၼ်ႉ တေလႆႈဢဝ်ၶိူင်ႈမိုဝ်းဢၼတ်ႉတၼႆႉ ႁဵတ်းတိၵ်းတိၵ်းဢႃႈ။ မိူၼ်ၼင်ႇႁဝ်းမီးၶိူင်ႈမိုဝ်း ႁဝ်းလူဝ်ႇႁဵတ်းၵၢၼ်တိၵ်းတိၵ်းၼႃႇ မိူဝ်ႈႁဝ်းမီးႁႅင်းၼၼ်ႉ။ ပေႃးဝႃႈမၼ်းယဝ်ႉႁွတ်ႈၸွတ်ႇထိုင်တီႈ ၼိၸ်ႉၸသၼ်ႇတိသုၶဢၼတ်ႉတ ဢမတထၢတ်ႈၵေႃႈ ဢမ်ႇလူဝ်ႇႁဵတ်းယဝ်ႉ ဢၼတ်ႉတ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉဢႃႈ။ ႁဝ်းဢမ်ႇလူဝ်ႇဝူၼ်ႉ ႁဝ်းဢမ်ႇလူဝ်ႇႁႃ မၼ်းတိုၼ်းၶိုၼ်ႈမႃးတတ်းၵႂႃႇမၼ်း။ ႁဝ်းဝႃႈ ပေႃးၵၢၼ်တြႃးဝိပသ်သၼႃႇၼေႃႈ ၵေႃႈၼႆ ပေႃးၵၢၼ်ႁေႃၵၢၼ်ႁိူၼ်းႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ မၼ်းၵေႃႈဢမ်ႇပိူင်ႈမိူၼ်ၼင်ႇၵၢၼ်ႁေႃၵၢၼ်ႁိူၼ်း။ ၵူၺ်းၵႃႈ ၼႂ်းလူၵ်ႈလေႃးၵၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၵၢၼ်မၼ်းယဝ်ႉႁဵတ်းပွၵ်ႈလူးၼေႃႈ။ ႁဵတ်းၸိူင်ႉၼႆ မိူဝ်ႈႁဝ်းလဵၵ်ႉလဵၵ်ႉဢွၼ်ႇဢွၼ်ႇ မိူဝ်ႈႁဝ်းယင်းပႆႇမီးပိၺ်ႇၺႃႇတၢင်းႁူႉတၢင်းမေႃတိူဝ်ႉ ႁဝ်းယင်းတိုၵ်ႉၸႃႇတိၵိူတ်ႇၶိုၼ်ႈမႃးၼႂ်းတွင်ႉၶၢဝ်းတၢင်း 9 လိူၼ်လုမ်းလုမ်းၼႆႉ ႁဝ်းၵေႃႈယူႇၼႂ်းတွင်ႉဝႆႉၼႃႇ ႁဝ်းဢမ်ႇၸၢင်ႈႁဵတ်းၵၢၼ်သင်တိူဝ်ႉ။ ၵူၼ်းဢၼ်ဢုမ်ႈမၼ်းၼႃႇ လူဝ်ႇႁဵတ်းၵၢၼ်တႄႉ။ ၵေႃႈၼႆ ထိုင်တီႈမၼ်းၽုတ်းပေႃႇမႃးၼႆႉ တေလႆႈႁဵတ်းၵၢၼ်ၼႃႇ။ ႁဵတ်းၵၢၼ်ၸိူင်ႉႁိုဝ်ၼႆ ႁဵတ်းၵၢၼ်ႁႆႈဢႃႈ ႁွင်ႉႁႆႈၼၼ်ႉၼႃႇၼေႃႈ။ ႁဝ်းဝႃႈပဵၼ်လုၵ်ႈဢွၼ်ႇၵေႃႈ ႁဵတ်းသင်လႄႈဝႃႈၼၼ်ၼႆ မၼ်းၸၢင်ႈလၢတ်ႈၵႂၢမ်းၼႃႇ။ တွင်ႉမႆႈဢိူဝ်ႈ ၶႂ်ႈယၢၵ်ႇၶဝ်ႈဢိူဝ်ႈ မႄႈ ၶႂ်ႈယၢၵ်ႇၼူမ်းဢိူဝ်ႈ မႄႈဢမ်ႇဝႃႈလႆႈလူး လိူဝ်သေလူဝ်ႇႁွင်ႉႁႆႈၼႆ မႄႈႁဝ်းၶဝ်ၵူၺ်းၼႃႇ။ ပေႃးမၼ်းႁွင်ႉႁႆႈမႃး လုၵ်ႈဢွၼ်ႇၼႆႉ မၼ်းယၢၵ်ႇၼူမ်းယဝ်ႉၼႆၵေႃႈ ႁဝ်းၸင်ႇတေႁူႉၵူၺ်းၼႃႇ။ ၵေႃႈၼႆ ပေႃးထိုင်မိူဝ်ႈမၼ်းၶီႈမၼ်းယဵဝ်ႈမႃးၵေႃႈ မၼ်းသမ်ႉဢမ်ႇၸၢင်ႈလၢတ်ႈၵႂၢမ်းၼင်ႇၵဝ်ႇ ဢမ်ႇၸၢင်ႈလၢတ်ႈၵႂၢမ်းသိုဝ်ႈ မႄႈမိူဝ်ႈလဵဝ်ၼႆႉ ၶီႈၼႃႇ ယူႇယၢပ်ႇၼႃႇဢိူဝ်ႈ။ ၵွပ်ႈပိူဝ်ႈသင်ၼႆ မၼ်းဢမ်ႇၸၢင်ႈလၢတ်ႈၼႃႇ။ တွၼ်ႈၼင်ႇႁဝ်းမႃးၼင်ႈမိူဝ်ႈလဵဝ်ၼႆႉ ႁဝ်းၼင်ႈၼူၼ်းယူႇတၢၼ်ႇၼႆႉ ယုင်းၵေႃႈ ႁဝ်းၵေႃႈဢမ်ႇႁႂ်ႈၶူပ်း။ ပေႃးမၼ်းၵတ်းမႃး ႁဝ်းယင်းႁူမ်ႇၽႃႈလႆႈ၊ ပေႃးမၼ်းမႆႈမႃးၼႆ ႁဝ်းယင်းဢဝ်လူမ်းထွင်းလႆႈၼႆ။ ပေႃးပဵၼ်လုၵ်ႈဢွၼ်ႇၼႆ မၼ်းဢမ်ႇၸၢင်ႈလၢတ်ႈသင်ဢႃႈ၊ လိူဝ်သေႁွင်ႉႁႆႈပိူင်လဵဝ်ပိူင်ၼိုင်ႈၼႆႉ။ ၵွပ်ႈပိူဝ်ႈၼၼ် ၵၢၼ်လုၵ်ႈဢွၼ်ႇၵေႃႈ မီးၵၢၼ်လုၵ်ႈဢွၼ်ႇၼႃႇ။ ႁဝ်းဝႃႈ ပုၼ်ႈတႃႇၵၢၼ်လုၵ်ႈဢွၼ်ႇၼၼ်ႉ လိူဝ်သေလူဝ်ႇႁွင်ႉႁႆႈ မိူဝ်ႈၶီႈမိူဝ်ႈယဵဝ်ႈ ဢမ်ႇၸၢင်ႈၸဵတ်ႉၸၢင်ႈ ၵူဝ်လုမ်းလႃးလႄႈ လူဝ်ႇႁွင်ႉႁႆႈႁႂ်ႈႁဝ်းလႆႈႁူႉဝႃႈ ၶဝ်ၶီႈယဵဝ်ႈ။ ပေႃးတွင်ႉမႆႈမႃး ယၢၵ်ႇၶဝ်ႈၵေႃႈ လူဝ်ႇႁႆႈၵၼ်။ ဢၼ်ၼႆႉပဵၼ်ၵၢၼ်လုၵ်ႈဢွၼ်ႇ။ ၵေႃႈၼႆ ပေႃးယူႇႁိုင်ႁိုင်မႃးၼႆႉ ပေႃးတဵမ်လိူၼ်မႃးၼႆႉ လူဝ်ႇၽိုၵ်းၶွမ်ႈဢဝ်ၼႃႇ။ မၼ်းဢမ်ႇၸႂ်ႈၵိုင်ႉၵၢင်ႉလႄႈ မၼ်းတေလၢတ်ႈၵႂၢမ်းလႆႈ တေၶွမ်ႈလႆႈၵမ်းလဵဝ်ၼေႃႈ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈၵၢၼ်လေႃးၵ ထမ်ႇမလႄႈလေႃးၵၼႆႉ မၼ်းမိူၼ်ၵၼ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းတေယွမ်းႁပ်ႉလႆႈဢႃႈ ဢမ်ႇယွမ်းႁပ်ႉလႆႈဢႃႈ ႁဝ်းၵေႃႈတေလူင်တေလိုမ်းလႄႈ ႁဝ်းတေဢမ်ႇပေႃးၶုၵ်းၸႂ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်ယူႇၵူႈဝၼ်း ႁဵတ်းၵၢၼ်ၵူႈၵိၼ်ၵူႈၶၢဝ်း ဢမ်ႇမီးမိူဝ်ႈယဝ်ႉဢီႈပွၵ်ႈ။ လုၵ်ႈဢွၼ်ႇၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းၵေႃႈၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းဢုပ်ႇ ၽိုၵ်းလၢတ်ႈ ၽိုၵ်းပႆ ၼႆၵေႃႈ မၼ်းပဵၼ်ၵၢၼ် ဢမ်ႇပႆႇမီးတၢင်းႁူႉတၢင်းမေႃတိူဝ်ႉ ၼႆၵေႃႈ မၼ်းၵေႃႈသမ်ႉထွမ်ႇမၼ်းၼႃႇ။ ဢေႃႈ ပေႃႈႁဝ်းႁွင်ႉၸိုဝ်ႈ မႄႈႁဝ်းႁွင်ႉၸိုဝ်ႈ ၵမ်းလုၵ်ႈဢွၼ်ႇ ႁဝ်းသမ်ႉတေလႆႈလၢတ်ႈၸိုဝ်ႈ ဢၼ်ႁဝ်းပဵၼ်ပေႃႈမႄႈၼၼ်ႉၼႆၵေႃႈ ႁဝ်းသမ်ႉမီးပုၼ်ႈၽွၼ်း တႃႇတေလဵင်ႉလူလုမ်းလႃး ၼင်ႇႁိုဝ်လႄႈ လုၵ်ႈႁဝ်းၼၼ်ႉ ပေႃးတေယူႇလီၵိၼ်လီ ႁႂ်ႈမၼ်းလၵ်ႉၶၼႃႇ မၼ်းပေႃးတဵမ်တဵမ်ထူၼ်ႈထူၼ်ႈၼၼ်ႉၼႆၵေႃႈ ႁဝ်းၵေႃႈပဵၼ်ၵၢၼ်တႃႇတေလုမ်းလႃးလုၵ်ႈဢွၼ်ႇ။ ဢၼ်ၼႆႉႁဝ်းဝႃႈၵၢၼ်ႁိူၼ်း ၵၢၼ်ပေႃႈၸဝ်ႈႁိူၼ်းၼၼ်ႉၼႆၵေႃႈ သမ်ႉလူဝ်ႇလႆႈၵႂႃႇႁႃပၢႆးမၢၵ်ႈမီးလီပဵၼ် ႁဵတ်းႁႆႈႁဵတ်းသူၼ်ႁဵတ်းၼႃးၼႆႉ ႁႃပၢႆးမၢၵ်ႈမီးလီပဵၼ်ၼႆၸိူင်ႉၼႆ ၵွပ်ႈပိူဝ်ႈသမ်ႉလူဝ်ႇလဵင်ႉၼႃႈႁေႃတေႃႇႁိူၼ်း ႁဵတ်းႁႆႈလႄႈသင် ႁဵတ်းသူၼ်လႄႈသင် ႁဵတ်းၼႃးလႄႈသင် ၵႃႉၶၢႆလႄႈသင် ၵႂႃႇႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈသင်ၸိူင်ႉၼႆ မၼ်းပဵၼ်ၵၢၼ်ႁႂ်ႈသဵင်ႈ။ ၵွပ်ႈပိူဝ်ႈၼၼ် ၵၢၼ်ၵူၼ်း တႃႇတေႁဵတ်းႁႂ်ႈၵၢၼ်ၼႂ်းႁေႃႁိူၼ်းၸိူၼ်းတင်ႈလႄႈသင် လႄႈၵၢၼ်ၼႂ်းဝၢၼ်ႈၼႂ်းၶူင်ႇၼၼ်ႉလႄႈသင် ၵၢၼ်ၼႂ်းဝၢၼ်ႈၼႂ်းမိူင်းၼၼ်ႉလႄႈသင် တေႃႇထိုင်ၽူႈၵႄႇၵေႃႈႁဵတ်းၵၢၼ်ဝၢၼ်ႈၼၼ်ႉၼႃႇၼေႃႈ၊ ဢုၵ်ႉၵထၵေႃႈႁဵတ်းၵၢၼ်ဢိူင်ႇၼၼ်ႉၼႃႇ၊ ၶုၼ်မိူင်းၵေႃႈႁဵတ်းၵၢၼ်မိူင်းၼၼ်ႉၼႃႇ၊ ၶုၼ်လူင်ၵေႃႈႁဵတ်းၵၢၼ်လူင်ၼၼ်ႉၼႃႇ၊ တေႃႈၼင်ႇၶုၼ်ၽီၶုၼ်သၢင်ၶဝ်ၵေႃႈႁဵတ်းၵၢၼ်ၶဝ်ၼၼ်ႉ။ ၵွပ်ႈပိူဝ်ႈၵၢၼ်ၼႂ်းလေႃးၵတင်းမူတ်းတင်းသဵင်ႈၼႆႉ ယဝ်ႉဝႃႈ မၼ်းသုတ်းသေပွၵ်ႈဝႃႈ ၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈၼႆႉ ပိူၼ်ႈႁွင်ႉဝႃႈ ပုထုဇၼ ၼႂ်းၶၢဝ်း ၼႂ်း 26 ၶူင်းၼႆႉ မၼ်းပဵၼ်ၵၢၼ်တီႈႁဵတ်းတႄႉ ဢမ်ႇမေႃယဝ်ႉသေပွၵ်ႈဝႃႈ။ ပေႃးယဝ်ႉ ပေႃးလႆႈမႃး ပေႃးၸႂ်ႉၸၢႆႇဢၼ်ၼႆႉၵေႃႈ သမ်ႉၶိုၼ်းတႄႇမႂ်ႇ သမ်ႉၶိုၼ်းတႄႇဢလၢင်းမႂ်ႇၶိုၼ်း။ ပေႃးၵၢၼ်ၼႂ်းလေႃးၵၼႆႉ မၼ်းပဵၼ်ၸိူင်ႉၼၼ် မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈပွၵ်ႈ။ မိူၼ်ၼင်ႇႁဝ်းဢွၼ်ၵၼ်မႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းၸၢင်ႈႁဵတ်းႁႂ်ႈႁဝ်းယဝ်ႉတူဝ်ႈယဝ်ႉၵၢၼ် မၼ်းတေႁဵတ်းႁႂ်ႈႁဝ်းထိုင်တီႈယွတ်ႈႁွတ်ႈတီႈပၢႆလႆႈဝႃႈ။ ၵွပ်ႈပိူဝ်ႈၼၼ် ၵၢၼ်ႁေႃၵၢၼ်ႁိူၼ်းႁဝ်းၼႆႉ မိူဝ်ႈလဵဝ်ၼႆႉ ႁဝ်းယူႇမႃးၵေႃႉလႂ်ၵေႃႉၼၼ်ႉၵေႃႈ ပထမ တုတိယ တတိယ ယွႆႈယွႆႈတွၼ်းတွၼ်းဢဝ်ဝႃႈ။ ၶဝ်ႈမႃးၸမ်ၽင်ႇလွႆးလွႆးဢႃႈ။ ဢႃႇယုဢသၢၵ်ႈႁဝ်းၼႆႉ 50 လိူဝ်လိူဝ်ဢဝ်ဝႃႈ။ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉဝႃႈ မိူဝ်ႈဢသၢၵ်ႈႁဝ်းလဵၵ်ႉလဵၵ်ႉ တေႃႇထိုင်ဢသၢၵ်ႈ 25 ၼႆႉ မၼ်းပဵၼ်ၵၢၼ်ဢတ်ႉတႁိတဝႃႈ။ ႁဝ်းတေလႆႈႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ တေလႆႈႁဵၼ်းဢဝ် ႁဝ်းဢမ်ႇပႆႇႁူႉပႆႇမေႃ ဢမ်ႇပႆႇမေႃႁဵတ်းႁႆႈႁဵတ်းသူၼ်ႁဵတ်းၼႃးၸိူဝ်းၼၼ်ႉၼႆသင် ဢမ်ႇပႆႇမေႃပိင်ႇၺႃႇ တၢင်းႁူႉတၢင်းမေႃၼၼ်ႉၼႆသင် ႁဝ်းၵေႃႈတေလႆႈႁဵၼ်းႁူႉဢဝ် ပုၼ်ႈတႃႇတူဝ်ၸဝ်ႈၵဝ်ႇ။ ၵမ်းၼႆႉ ပရႁိတၼၼ်ႉ ပုၼ်ႈတႃႇဢသၢၵ်ႈ 25 တေႃႇထိုင် 50 ၼႆႉ ႁဝ်းမီးလုၵ်ႈမီးလၢင်းၵေႃႈ ႁဝ်းသမ်ႉလူဝ်ႇႁဵတ်းလဵင်ႉၼႃႈႁေႃတေႃႇႁိူၼ်း ဢဝ်ပိင်ႇၺႃႇတၢင်းႁူႉတၢင်းမေႃ ဢၼ်တီႈႁဝ်းလႆႈႁဵၼ်းႁူႉဝႆႉယဝ်ႉၼၼ်ႉ ဢဝ်မႃးၸႂ်ႉ ဢဝ်မႃးႁဵတ်းၵၢၼ်မၼ်းၼၼ်ႉၼႃႇ ဢၼ်ႁွင်ႉဝႃႈ ႁဵတ်းၵၢၼ်ဝၢၼ်ႈၵၢၼ်မိူင်းႁႃႉသင် ႁဵတ်းၵၢၼ်ႁေႃၵၢၼ်ႁိူၼ်းႁႃႉသင် ႁဵတ်းၵၢၼ်ဢိူင်ႇႁႃႉသင် ႁဵတ်းၵၢၼ်လူၵ်ႈၵမ်ႇၽႃႇသင်ၼႆ ႁဵတ်းၵၢၼ်ၽီၵၢၼ်သၢင်ႁႃႉသင် ၸိူဝ်းၼႆႉ မၼ်းပဵၼ်ၵၢၼ်သဵင်ႈသဵင်ႈ။ လႄႈၵွပ်ႈပိူဝ်ႈၼၼ် ၼႂ်းၶၢဝ်းယၢမ်း ဢသၢၵ်ႈ 26၊ 25 တေႃႇထိုင် 50 ၼႆႉ မၼ်းပဵၼ်ၵၢၼ်ပရႁိတဝႃႈ။ ပရႁိတၼႆႉ မၼ်းပဵၼ်ပုၼ်ႈတႃႇၵူၼ်းတင်းၼမ်။ မိူၼ်ႁဝ်းဝႃႈ ၵဝ်လူဝ်ႇတူၺ်းလုၵ်ႈၵဝ် ၵဝ်ဢမ်ႇပႆႇတၼ်း လုၵ်ႈၵဝ်ဢမ်ႇပႆႇပေႉတူဝ် လၢၼ်ၵဝ်ဢမ်ႇပႆႇပေႉတူဝ်ၼႆ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၵၢၼ်ပရႁိတဝႃႈ။ ၵမ်းၼႆႉ ပေႃးဢသၢၵ်ႈ 50 လိူဝ်လိူဝ် တေႃႇထိုင် 75 ၼႆႉ တေလႆႈႁဵတ်းဢတ်ႉတႁိတဝႃႈ။ ဢတ်ႉတႁိတၼႆႉ မၼ်းပဵၼ်ၵၢၼ်တူဝ်ၸဝ်ႈၵဝ်ႇ ၸဝ်ႈၵဝ်ႇမႃးဝူၼ်ႉထတ်းသၢင်တူၺ်းလီလီၼႆႉ ဢၼ်တူဝ်ၸဝ်ႈၵဝ်ႇၼႆႉ ဢမ်ႇပႆႇယၢမ်ႈႁဵတ်းၵွပ်ႈပိူဝ်ႈ မိူဝ်ႈၶၢဝ်းယၢမ်းပူၼ်ႉမႃးတႄႉၵေႃႈ ႁဝ်းလူဝ်ႇၵုမ်ႇၵႃႈ လူဝ်ႇႁဵတ်းႁႆႈႁဵတ်းသူၼ်ႁဵတ်းၼႃး လူဝ်ႇလဵင်ႉလုၵ်ႈလဵင်ႉမေး လူဝ်ႇတူၺ်းလုၵ်ႈတူၺ်းလၢၼ် ႁဝ်းၵေႃႈႁဵတ်းၼမ်မႃးယဝ်ႉဢႃႈ။ ၵူၺ်းၵႃႈ ၼႂ်းၶၢဝ်းတၢင်း 50 လိူဝ်လိူဝ် ပူၼ်ႉၵႂႃႇယဝ်ႉၼႆႉ ဢၼ်တူဝ်ၸဝ်ႈၵဝ်ႇၼႆႉ ဢမ်ႇပႆႇယၢမ်ႈႁဵတ်းတိူဝ်ႉ။ ႁဝ်းယုမ်ႇယမ်ဝႃႈ လွင်ႈတႃႇၼၵုသူဝ်ႇၼႆႉ ၵေႃႉလႂ်ၵေႃႈ ယၢမ်ႈလူႇယၢမ်ႈတၢၼ်းၵူႈၵေႃႉ ဢၼ်လူႇၼႆႉဢမ်ႇမီး။ တီႈဢၼ်ႁဝ်းမႃးၶဝ်ႈတြႃးမိူဝ်ႈလဵဝ်ၼေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ဢမ်ႇၼမ်ၵေႃႈၵႄႇ ႁဝ်းၵေႃႈမီးတႃႇၼၵၼ်ၵူႈၵေႃႉၼႃႇၶႃႈ။ ၵူၺ်းၵႃႈ သိၼ်သီႇလၼႆႉၵေႃႈ ပေႃးႁဝ်းဢမ်ႇမီးပိုတ်ႇပၢင်တြႃးတႄႉၵေႃႈ ႁဝ်းၵေႃႈတေလႆႈ မၢင်ပွၵ်ႈၵေႃႈ ႁဝ်းၵေႃႈၶဝ်ႈၵမ်ႇမထၢၼ်း ၵေႃႈပဵၼ်သိၼ်ယူႇၼင်ႇၵဝ်ႇ။ ႁဝ်းၵေႃႈယူႇလိူၼ် 2 လိူၼ် 3 လိူၼ်ၼႆႉၵေႃႈ တၵႃႇႁဝ်းၶဝ်ၵေႃႈ ယၢမ်ႈၶဝ်ႈလူး ၵမ်ႇမထၢၼ်းတႄႉ။ မိူၼ်ၼင်ႇ ၵမ်ႇမထၢၼ်း မႁႃႇသတိပထၢၼ်ႇၼႆႉၵေႃႈ ယေႃးၵီႇႁဝ်းၶဝ် ယၢမ်ႈၶဝ်ႈမႃးလူး ၵမ်ႈၼမ်။ မိူၼ်ၼင်ႇ ပေႃးၼႂ်းဝတ်ႉၼႂ်းဝႃးႁဝ်းၼႆႉ ပေႃးဝၼ်းသိၼ်မႃး ပေႃးထိုင်မိူဝ်ႈလိူၼ်ၶဝ်ႈဝႃႇ ၼႂ်းၶၢဝ်းတၢင်း 3 လိူၼ်ၼၼ်ႉၼႆႉၵေႃႈ ႁဝ်းၵေႃႈၵႂႃႇဢဝ်သိၼ် ဢဝ်ၽႂ်ဢဝ်မၼ်းယူႇ။ ဢၼ်ၼႆႉၵေႃႈ ႁဝ်းၵေႃႈယၢမ်ႈႁဵတ်းၼင်ႇၵဝ်ႇ။ ၵူၺ်းၵႃႈ ၵၢၼ်ဝိပသ်သၼႃႇလႄႈသင် ဢၼ်ႁဝ်းယၢမ်ႈပႆႇယၢမ်ႈႁဵတ်းတူၺ်းၼၼ်ႉ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈလႆႈဝႃႈ။ ၵွပ်ႈပိူဝ်ႈ ႁဝ်းမႃးဝူၼ်ႉထတ်းသၢင်တူၺ်းၼႂ်းတူဝ်ႁဝ်းၼႆႉ လွင်ႈလူႇလွင်ႈတၢၼ်းၼႆႉၵေႃႈ ႁဝ်းၵေႃႈလူႇယူႇ ပိူၼ်ႈလူႇၸိူဝ်ႉႁဝ်းလႆႈလူႇၸိူဝ်ႉၼၼ်ႉ။ ၵူၺ်းၵႃႈ လွင်ႈသိၼ်လွင်ႈထမ်းၼႆႉ ႁဝ်းဢမ်ႇပႆႇယၢမ်ႈမီးၼႆၵေႃႈ မိူၼ်တၵႃႇႁဝ်းၶဝ် ယၢမ်ႈပႆႇယၢမ်ႈၵမ်သိၼ်ၵေႃႈ ႁဝ်းမႃးၵမ် ႁဝ်းမႃးၽိုၵ်းတႃႇတေမီးသိၼ်မီးထမ်းဝႃႈ။ မႃးသွၵ်ႈတႄႇသိၼ် သွၵ်ႈတႄႇဝတ်ႉ သွၵ်ႈတႄႇၵျွင်း သွၵ်ႈတႄႇၼႆႉ ပွင်ႇဝႃႈ ႁဝ်းမႃးလၢင်ႉပွတ်ႈသုၵ်ႈသီတူဝ်ၸႂ်ႁဝ်းဢႃႈ။ ၵွပ်ႈပိူဝ်ႈႁဝ်းယူႇၼႂ်းလူၵ်ႈလေႃးၵၼႆႉ ဢၼ်ဝႃႈဢမ်ႇၽိတ်းၼႆႉ မၼ်းဢမ်ႇမီး။ ၼႂ်းသိၼ်ၶေႃႈႁႃႈၼႆႉ ဢမ်ႇသိၼ်ၼိုင်ႈၵေႃႈ သိၼ်ၼိုင်ႈတိုၼ်းၽိတ်းဢႃႈ။ တွၼ်ႈၼင်ႇ မုၼ်ၸဝ်ႈယင်းဢမ်ႇလွတ်ႈဢႃႈ ယႃႇပေဝႃႈ သိၼ် 227 တိူဝ်ႉ။ မုၼ်ၸဝ်ႈၵေႃႈ ၶီႈပႅတ်ႉၶီႈလႅၼ်ၼင်ႇၵဝ်ႇ။ မုသႃႇဝႃႇတၼႆႉ မေႃမီးၼင်ႇၵဝ်ႇ။ ယႃႇပေဝႃႈ ၵူၼ်းႁိူၼ်းတိူဝ်ႉ။ ၵွပ်ႈပိူဝ်ႈၼၼ် ပေႃးႁဝ်းပဵၼ်ၵူၼ်းႁိူၼ်းၼႆႉ ႁဝ်းပဵၼ်ၵူၼ်းၵႃႉၵူၼ်းၶၢႆ ႁဝ်းပဵၼ်ၵူၼ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးၼၼ်ႉ တၢၼ်ႇႁဝ်းတေလွတ်ႈၵၢင်ၼႂ်းသိၼ်ႁႃႈၼႆႉ ပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈၼၼ် ႁဝ်းမႃးၶဝ်ႈၼႆႉၼႆႉ မၼ်းလႆႈၵူႈၸိူဝ်ႉၵူႈလွင်ႈၼႃႇ။ ၼိုင်ႈ တႃႇၼၵေႃႈ ႁဝ်းလႆႈလူႇလႆႈတၢၼ်း ၼမ်ၵေႃႈၵႄႇ။ သွင်မႃးၼႆႉ သိၼ်သီႇလၼႆႉ ႁဝ်းယွၼ်းၵႂႃႇမိူဝ်ႈၸဝ်ႉ ၵွပ်ႈပိူဝ်ႈႁဝ်းၵေႃႈဢမ်ႇလူဝ်ႇဝႃႈၼမ်ဢႃႈ မၼ်းသုၵ်ႉသၵ်ႉ။ ႁဝ်းၵေႃႈဢဝ် ဢုပူဝ်းသထ ဢဝ်သိၼ်ပႅတ်ႇ ဢထိထၢၼ်ႇဢဝ်သိၼ်ပႅတ်ႇ ဢဝ်တင်ႈတႄႇဝၼ်းထီႉ 1 တေႃႇထိုင်ဝၼ်းထီႉ 11 ၼႆႉၼႆႉ ႁဝ်းတေယူႇၼႂ်းသိၼ်ပႅတ်ႇ ၼႂ်းသိၼ်ဢုပူဝ်းသထသိၼ်ၼႆႉ ၼႆႉၵေႃႈ ႁဝ်းၵေႃႈဢထိထၢၼ်ႇၼႆႉၵေႃႈယဝ်ႉဢႃႈ။ ဢၼ်ၼႆႉၵေႃႈ ႁဝ်းမႃးဢဝ်ယဝ်ႉ။ ၵႃႈၼႆႉ ပေႃးမႃးၼင်ႈတဵတ်ႈတဵတ်ႈယဵၼ်ယဵၼ် ထိင်းဢိၼ်ႇတရေႇ တူဝ်ၸဝ်ႈၵဝ်ႇ လူဝ်ႇမေႃယူႇမေႃသဝ်း လူဝ်ႇမေႃၵႂႃႇမေႃပႆ လွင်ႈႁဝ်းၵိၼ်လႄႈသင် လွင်ႈႁဝ်းၼုင်ႈလႄႈသင် လွင်ႈႁဝ်းယူႇႁဝ်းသဝ်း ယူႇၸွမ်းၵၼ်ၼၼ်ႉၵေႃႈ ႁဝ်းယႃႇပေဢူၼ် ႁဝ်းယႃႇပေဢုပ်ႇ ႁဝ်းယႃႇပေမေႃးၵၼ်ၼၼ်ႉၼႃႇၼေႃႈ။ ႁဝ်းယူႇၸွမ်းပၵ်းၸွမ်းပိူင်ၵႂႃႇၼႆႉၵေႃႈ ဢၼ်ၼႆႉၵေႃႈ မၼ်းထိင်းသိၼ် ၵွပ်ႈပိူဝ်ႈႁဝ်း ၺႃးၵူမ်ႇၺႃးပိူဝ်ႉမႃး ယူႇၸွမ်းႁေႃၸွမ်းတၢင်ႇၼႆႉ ၵွပ်ႈပိူဝ်ႈ ၸိူင်ႉႁိုဝ်ၼႆ ပေႃးႁဝ်းႁၼ်ၼႆ ပေႃးႁဝ်းဢမ်ႇလၢတ်ႈၵေႃႈ မၼ်းဢမ်ႇယဝ်ႉလူး။ ႁဝ်းယူႇၸွမ်းႁေႃၸွမ်းႁိူၼ်းႁဝ်းၼႆႉ ဢၼ်ၼႆႉၵေႃႈဝိူဝ် ဢၼ်ၼႆႉၵေႃႈႁူၵ်ႉ ဢၼ်ၼႆႉၵေႃႈ ၵေႃႉၼႆႉၵေႃႈဢမ်ႇၽဵဝ်ႈ ၵေႃႉၼႃႈၵေႃႈဢမ်ႇၽဵဝ်ႈ မၼ်းပဵၼ်ၵႂၢမ်းပွင်ႉၵႂၢမ်းလႃႇၵၼ်ၼႃႇ။ ၸင်ႇဝႃႈ မၼ်းတေမီးသိၼ်ၼႆႉ မၼ်းယၢပ်ႇၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးယူႇၼႂ်းဝတ်ႉၼႂ်းၵျွင်းၼႆႉ ႁဝ်းဢမ်ႇလူဝ်ႇလႆႈမႆႈၸႂ်လွင်ႈလုၵ်ႈလွင်ႈလၢၼ် ဢမ်ႇလူဝ်ႇမႆႈၸႂ်လွင်ႈၽူဝ်လွင်ႈမေး ဢမ်ႇလူဝ်ႇမႆႈၸႂ်လွင်ႈၵႃႉလွင်ႈၶၢႆဢႃႈၼႃႇ။ ၸင်ႇဝႃႈ ႁဝ်းမႃးသုၵ်ႉတႄႇ ၼင်ႇႁိုဝ်လႄႈ မၼ်းပေႃးတေၸိုၼ်ႈပွတ်ႇၶၢဝ်သႂ်။ ၵွပ်ႈပိူဝ်ႈသိၼ်ၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ဝႃႈ။ သမႃႇထိၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဝႃႈ။ မိူၼ်ႁဝ်းမႃးၼင်ႈတဵတ်ႈတဵတ်ႈယဵၼ်ယဵၼ်ဝႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ဢမ်ႇပႆႇဝႃႈၶဝ်ႈဝိပသ်သၼႃႇတိူဝ်ႉ ၶိုဝ်းႁဝ်းထိင်းၸႂ်လႆႈ ထိင်းသဵင် ထိင်းႁၢင်ႈ ထိင်းဢၢႆ ထိင်းလွင်ႈတၢင်းၵိၼ်တၢင်းသဝ်း ယဝ်ႉၵေႃႈ ထိင်းတူဝ်ထိင်းၸႂ်ႁဝ်းလႆႈၼႆၵေႃႈ မၼ်းႁဵတ်းႁႂ်ႈၸႂ်ႁဝ်းၼိမ်မႃး။ ပေႃးၸႂ်ႁဝ်းၼိမ်မႃးယဝ်ႉၼႆၵေႃႈ ပိူၼ်ႈႁွင်ႉဝႃႈ သိၼ်သႂ်ၸႂ်ၼိမ်ဝႃႈ။ ၵေႃႈၼႂ်းဝိပသ်သၼႃႇၼႆႉ သမ်ႉၸၢင်ႈႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇဝႃႈ။ တႃႇတေၽႃႇသပ်းတတ်းပႅတ်ႈၵိလေႇသႃႇၼႆႉ သမ်ႉတေလႆႈပဵၼ်ၺၢၼ်ႇပိင်ႇၺႃႇ တေၽႃႇသပ်းတတ်းပႅတ်ႈလႆႈ။ လိူဝ်သေတၢင်ႇၸိူဝ်ႉတၢင်ႇလွင်ႈၼၼ်ႉ ဢဝ်ငိုၼ်းဢဝ်ၶမ်းမႃး တဵမ်ဝၢၼ်ႈတဵမ်မိူင်းၵေႃႈ ဢမ်ႇတတ်းလႆႈဝႃႈ ၵိလေႇသႃႇၼႆႉ။ ၵမ်သိၼ်လႄႈ ယိူဝ်ႈယႃပေႃးဢွၵ်ႇႁူဝ်လႄႈ ၵဵဝ်ႇၵိၼ်ယိူဝ်ႈၵိၼ်ယႃႈ တင်းပီတင်းပီ ဢမ်ႇလူဝ်ႇၵႂႃႇၵိၼ်ၼိူဝ်ႉၵိၼ်ပႃၵေႃႈ ဢမ်ႇလႆႈၼင်ႇၵဝ်ႇဝႃႈ။ ပေႃးဝႃႈ ၵိၼ်ယိူဝ်ႈၵိၼ်ယႃႈၵူၺ်း ႁဝ်းဢမ်ႇၵႂႃႇၵိၼ်လၢႆၸိူဝ်ႉလၢႆလွင်ႈၼႆၵေႃႈ ဢၼ်ၸႃႉပဵၼ်ဝူဝ်းပဵၼ်ၵႂၢႆးၼႆႉ လႆႈတြႃးမူတ်းယဝ်ႉ မီးသိၼ်မီးထမ်းမူတ်းၼင်ႇၵဝ်ႇဝႃႈ။ မၼ်းပဵၼ်ၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၵေႃႈၼႆ မိူၼ်ၼင်ႇဝိပသ်သၼႃႇၼၼ်ႉၼႆႉၵေႃႈ ႁဝ်းမႃးၽႃႇသပ်းတတ်းပႅတ်ႈၵိလေႇသႃႇ တီႈမၼ်းမီးၽင်လိုၵ်ႉဝႆႉယူႇၼႂ်းၼႃႈ မၢၵ်ႇလမ်းႁူဝ်ၸႂ်ႁဝ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းတတိယယွႆႇၶွင်ႁဝ်းၼႆႉၼႆၵေႃႈ တေလႆႈဝႃႈၸိူင်ႉႁိုဝ်ၼႆ ႁဝ်းလူဝ်ႇဢဝ်ၵၢၼ်ပုၼ်ႈတႃႇသုၼ်ႇတူဝ်ၼႆႉ ဝႆႉပဵၼ်ပိူင်လူင်မၼ်း။ ဢၼ်တီႈႁဝ်းဝႃႈ ပီၼႃႈမႃးၵွၼ်ႇၵႃႈ မိူၼ်တၵႃႇႁဝ်းၶဝ်ဝႃႈၼၼ်ႉၼႃႇ ၼေႃႈ၊ ပီၼႃႈမႃးၵွႆႈႁဵတ်းဢႃႈ၊ ႁဵတ်းၵွႆႈႁဵတ်းမႃး ပီၼႆႉ ယိင်ႈယူႇယိင်ႈၵႆတိၵ်းတိၵ်း မိူၼ်ၼင်ႇလိူၼ်လွင်ႈ မၼ်းၸူမ်လွင်ႈ ၸူမ်လွင်ႈတိၵ်းတိၵ်းၼႃႇၼေႃႈ။ မၼ်းလူဝ်ႇဝႆႉၸႂ်မိူၼ်ၼင်ႇလိူၼ်မႂ်ႇဝႃႈၼႃႇ၊ ၵွႆးၵွႆးၶိုၼ်ႈႁႃ ၶိုၼ်ႈႁႃဝႃႈ။ ပီၼႆႉၼႆႉ ၵဝ်ႁဵတ်းတြႃးၼႆႉ ပီၼိုင်ႈၵဝ်လႆႈၼိုင်ႈပွၵ်ႈၵူၺ်း၊ ပေႃးပီတေမႃးၼႆႉ ၵဝ်တေႁဵတ်းသွင်ပွၵ်ႈ။ ပေႃးပီၼႆႉမႃးထႅင်ႈ ၵဝ်တေႁဵတ်းထႅင်ႈသၢမ်ပွၵ်ႈ။ ပေႃးၸိူင်ႉၼႆၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင် မိူၼ်ၼင်ႇလိူၼ်မႂ်ႇၶဝ်ႈၵႂႃႇၸူးလိူၼ်မူၼ်းဝႃႈ၊ ႁဵတ်းၵႂႃႇႁဵတ်းမႃး ၼင်ႇၵႂႃႇ ပေႃးမၼ်းၸဵပ်းၵူၼ်ႈၶိုင်ႈဝႆႉ မၼ်းလိူဝ်ဢူၵ်းလိူဝ်ၸႂ်မႃးၼႆႉ မိူဝ်ႈၼၼ်ႉ မိူဝ်ႈမႃးမႂ်ႇမႂ်ႇၼႆႉ ၶတ်းၸႂ် ႁဵတ်းႁႂ်ႈမၼ်းလႆႈ ပွၵ်ႈၵမ်းၼႆႉၼႆႉ တြႃးၼႆႉ ဢဝ်ႁႂ်ႈဝၼ်းမိူဝ်ႈၼႆႉ ႁႂ်ႈမၼ်းလႆႈၵမ်းလဵဝ်။ ႁဵတ်းၵႂႃႇႁဵတ်းမႃး မၼ်းလိူဝ်ၸႂ်မႃးလူး မိူဝ်ႈၽုၵ်ႈမႃးၵေႃႈ ၶတ်းၸႂ် ႁဵတ်းၵႂႃႇႁဵတ်းမႃး မိူဝ်ႈၽုၵ်ႈၵေႃႈဢမ်ႇလႆႈ ပႃႈတေမႃးၵွၼ်ႇၵႃႈ ႁဵတ်းၵႂႃႇႁဵတ်းမႃး လိူၼ်တေမႃး ႁဵတ်းၵႂႃႇႁဵတ်းမႃး ပီတေမႃး ႁဵတ်းၵႂႃႇႁဵတ်းမႃး ဢဝ်ၵႂႃႇဢဝ်မႃး ၸၢတ်ႈတေမႃးပႅတ်ႈယဝ်ႉ ယိင်ႈယူႇယိင်ႈၵႆၵႂႃႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈဢၼ်ႁဝ်းႁႃးလႆႈမႃး ၶဝ်ႈႁူမ်ႈၵျၢင်ႉတိုဝ်းၵမ်တြႃးၼၼ်ႉ ႁႂ်ႈႁဝ်းဝႆႉၵႃႈၶၼ် တီႈဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ႁဝ်းႁႃးၵူႈၵေႃႉၼႆႉၼႆၵေႃႈ မၼ်းပဵၼ်တတိယဢယွႆႇလွၼ်ႉလွၼ်ႉ မၼ်းပဵၼ်ပုၼ်ႈတႃႇ တႃႇတေႁဵတ်းသုၼ်ႇတူဝ်ၸဝ်ႈၵဝ်ႇ ဢၼ်တူဝ်ၸဝ်ႈၵဝ်ႇယင်းဢမ်ႇပႆႇႁဵတ်း ဢမ်ႇပႆႇၵျၢင်ႉ ဢမ်ႇပႆႇတိုဝ်းပႆႇၵမ်ၼၼ်ႉ ႁဝ်းဢမ်ႇပႆႇယၢင်ႈႁဵတ်းၵၢၼ်ဝိပသ်သၼႃႇလႆႈၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈၼၼ်ႉၼႃႇ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ပိူဝ်ႈႁဝ်းၵေႃႈႁဵတ်းမႃးၼမ်ယဝ်ႉဢႃႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉႁဝ်းသပ်းလႅင်းၵပ်းၵၢႆႇလူၺ်ႈလွင်ႈၵၢၼ်ႁေႃၵၢၼ်ႁိူၼ်း ၵၢၼ်ဝၢၼ်ႈၵၢၼ်မိူင်းၼႆႉ ဢၼ်ဝႃႈဢမ်ႇမီးၵၢၼ်ၼႆႉ မၼ်းဢမ်ႇမီး တေႃႇထိုင်တၢႆၵေႃႈ မၼ်းဢမ်ႇယဝ်ႉ ပေႃးတေႁႂ်ႈယဝ်ႉ ဢၼ်ဝႃႈၵၢၼ်ႁိူၼ်းၼၼ်ႉ ၵၢၼ်ပုထုဇၼ်ႇဝႃႈၼႆႉ မၼ်းဢမ်ႇယဝ်ႉ ဢီႈပွၵ်ႈ။ တေႃႈၼင်ႇဢရိယႃႇၼၼ်ႉၼႆၵေႃႈ ပဵၼ်သေႃးတႃႇပၼ်ႇၼၼ်ႉၼႆၵေႃႈ တႃႇတေၽႃႇသပ်းတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉၼႆ ၵိလေႇသႃႇၼႂ်းတီႈၵႂၢင်ႈမၼ်း မီးယူႇ 1500၊ တီႈၵႅပ်ႈမၼ်းၼၼ်ႉ မီးယူႇ 10 တူဝ်။ တႃႇတေႁဵတ်းၵၢၼ်ၼႆႉ ၼင်ႇႁိုဝ်လႄႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ တေတူၵ်းပုတ်းၶၢတ်ႇၵႂႃႇလႆႈၼၼ်ႉ တေလႆႈၶိုၼ်ႈၵႂႃႇ ပွၵ်ႈၵမ်းပွၵ်ႈၵမ်း။ ပေႃးဝႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၶၢတ်ႇၵႂႃႇယဝ်ႉ တူၵ်းပဵၼ်သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇယဝ်ႉၼႆ ၵၢၼ်ယင်းဢမ်ႇပႆႇယဝ်ႉ။ ပဵၼ်ဢရိယႃႇယဝ်ႉ ၵၢၼ်ယဝ်ႉ မၼ်းဢမ်ႇယဝ်ႉၼၼ်ႉၼႃႇ။ ၵူၺ်းၵႃႈ ဢပႄႇသီႇၽုမ်ႇမိ ဢၼ်ႁွင်ႉဝႃႈ တုၵ်ႉၵတိပုင်ႇ ဢဝ်တင်ႈတႄႇ သတ်ႉတရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢၼ်ႇ ၼရၢႆးၼႆႉ ဢမ်ႇမႃးဝႃႈ ဢမ်ႇမႃးၵိူတ်ႇယဝ်ႉဝႃႈ ပိၵ်ႉပႅတ်ႈဢပႄႇသီႇၽုမ်ႇမိ။ ၵူၺ်းၵႃႈ မၼ်းသမ်ႉတေလႆႈၵႂႃႇႁဵတ်းၵၢၼ်မိူင်းၽီတင်းၼၼ်ႉ ႁဵတ်းၵၢၼ်ၸၢမ်ႇပူၺ်ႈၵူၺ်းၼင်ႇၵဝ်ႇ ၼႂ်းမိူင်းၽီမိူင်းသၢင်တင်းၼၼ်ႉ။ ၵွပ်ႈပိူဝ်ႈၼၼ် ပဵၼ်ဢရိယႃႇသေႃးတႃႇပၼ်ႇၵေႃႈ ၵၢၼ်ယင်းဢမ်ႇပႆႇယဝ်ႉဢႃႈ ပုထုဇၼ်ႇႁဝ်းၶႅၼ်းႁၢႆႉ။ ၵေႃႈၼႆ သိုပ်ႇပဵၼ်သေႃးတႃႇပတ်ႉတိၽူဝ်ႇၼႆ သိုပ်ႇၵၢၼ်ႁဵတ်းၵၢၼ်တြႃးၵႂႃႇ ၼင်ႇႁိုဝ်လႄႈ ၵိလေႇသႃႇ တင်းမူတ်းတင်းသဵင်ႈ ႁႂ်ႈပေႃးယွမ်းလူင်းၶိုင်ႈၼိုင်ႈၶိုင်ႈၼိုင်ႈဢႃႈ ၼႂ်းပႅတ်ႇတူဝ်ၼႆႉ သမ်ႉတေလႆႈၶတ်းၸႂ်ႁဵတ်းၵၢၼ်မၼ်းၵႂႃႇထႅင်ႈ။ ပေႃးၶတ်းၸႂ်ႁဵတ်းၵၢၼ်ၵႂႃႇ တေႃႇထိုင်ပေႃးႁွတ်ႈထိုင်တီႈ သတၵႃႇမိမၵ်ႉ သတၵႃႇမိၽူဝ်ႇယဝ်ႉၼႆၵေႃႈ ၵၢၼ်ၵေႃႈယင်းဢမ်ႇပႆႇယဝ်ႉတိူဝ်ႉ။ ၵူၺ်းၵႃႈ တေလႆႈတၢႆထႅင်ႈသၢမ်ပွၵ်ႈ။ ပေႃးပဵၼ်သေႃးတႃႇပၼ်ႇၼႆႉ တေလႆႈတၢႆထႅင်ႈၸဵတ်းပွၵ်ႈ။ ၸၢတ်ႈၵမ်းလိုၼ်းသုတ်း ၸဵတ်းပွၵ်ႈၼႆႉၵေႃႈ ဢဝ်ၼိပ်ႉပၢၼ်ႇ တေလႆႈတၢႆထႅင်ႈၸဵတ်းပွၵ်ႈ။ ပေႃးပဵၼ်သၵတိႃႇၵၢမ်ႇၼၼ်ႉ သမ်ႉတေလႆႈတၢႆထႅင်ႈသၢမ်ပွၵ်ႈ။ ၵၢၼ်ယင်းဢမ်ႇပႆႇယဝ်ႉ တေလႆႈႁဵတ်းၵၢၼ်ထႅင်ႈ။ ၵေႃႈၼႆ ပေႃးသၵတိႃႇၵႃႇမိၽူဝ်ႇၼၼ်ႉ ႁဵတ်းသိုပ်ႇႁဵတ်းၵၢၼ် ၵွပ်ႈပိူဝ်ႈၵိလေႇသႃႇ ၼႂ်းပႅတ်ႇတူဝ်ၼၼ်ႉ မၼ်းဝၢင်းၵႂႃႇတင်းၶိုင်ႈၼိုင်ႈၶိုင်ႈၼိုင်ႈ မၼ်းယင်းဢမ်ႇပႆႇတၢႆသဵင်ႈ။ ၵေႃႈၼႆ ၶိုၼ်ႈပဵၼ် သတၵႃႇမိၽူဝ်ႇ တႃႇတေသိုပ်ႇႁဵတ်းၵၢၼ်ၵႂႃႇတၢင်းၼႃႈၼၼ်ႉ သိုပ်ႇတႃႇတေႁဵတ်းၵၢၼ်ၵႂႃႇ ပဵၼ်ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ။ ပေႃးႁဵတ်းၵၢၼ်ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ၵွပ်ႈပိူဝ်ႈသင်ၼႆ မၼ်းတေၽႃႇသပ်းတတ်းပႅတ်ႈၵိလေႇသႃႇ ၵမ်းလဵဝ်ၵၼ်ၼႆႉ ႁူၵ်းတူဝ်။ တႃႇတေပဵၼ်သၵတိႃႇၵၢမ်ႇ ၶဝ်ႈပဵၼ်ဢၼႃႇၵၢမ်ႇၼႆႉ တေလႆႈၵွႆႁူၵ်းတူဝ်ၵမ်းလဵဝ်ၵၼ်။ တႃႇတေႁဵတ်းၵၢၼ်ၵႂႃႇတၢင်းၼၼ်ႉ။ ၵေႃႈၼႆ ပေႃးယဝ်ႉၵႂႃႇႁွတ်ႈၸွတ်ႇထိုင်တီႈပဵၼ်ဢၼႃႇၵႃႇမိၽူဝ်ႇယဝ်ႉၼႆ ယဝ်ႉႁႃႉ ၵၢၼ်ဢမ်ႇပႆႇယဝ်ႉတိူဝ်ႉ။ သမ်ႉတေလႆႈသိုပ်ႇႁဵတ်းၵၢၼ်ၸိူင်ႉႁိုဝ်ထႅင်ႈၼႆ တေလႆႈသိုပ်ႇႁဵတ်းၵၢၼ်ဢရထမၵ်ႉဢႃႈ တေႃႇထိုင်ဢရထၽူဝ်ႇ။ ပေႃးမိူဝ်ႈလႂ်ပဵၼ်ရႁၢၼ်းတႃႇယဝ်ႉၵေႃႈ ယဝ်ႉဢႃႈ ဢမ်ႇမီးဢၵၢၼ်ၼႆ။ ပေႃးပဵၼ်ၸဝ်ႈရႁၢၼ်းတႃႇမႃးၼႆ မၼ်းဢမ်ႇမီးၵၢၼ်တႃႇတေႁဵတ်း။ ဢၼ်ၼၼ်ႉၼႃႇ မၼ်းၸင်ႇတေႁွတ်ႈၸွတ်ႇထိုင်တီႈၽင်ႇ။ ပေႃးဝႃႈမိူဝ်ႈလႂ်ၼႆႉ ႁဝ်းဝႃႈတီႈၵေႇသုတ်းမၼ်းၼႆႉ ပေႃးႁဝ်းပိၵ်ႉဢပႄႇသီႇပုမ်ႇမိလႆႈ ႁဝ်းဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ မိူၼ်ႁဝ်းႁႃးပဵၼ်ပုထုၸၼႃႇ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ဢမ်ႇၸႂ်ႈဝႃႈ တေလႆႈၵွႆပႅတ်ႈၵိလေႇသႃႇ 5000 ဢမ်ႇၸႂ်ႈၼႃႇ။ မၢင်ပွၵ်ႈမၢင်ၽဝ်ႇ ဢၼ်ႁဝ်းယၢမ်ႈလူလိၵ်ႈလူတူၺ်းလႄႈသင် ဢၼ်ႁဝ်းလႆႈထွမ်ႇလႆႈယိၼ်းၼၼ်ႉလႄႈသင် ႁဝ်းယႃႇပေဝူၼ်ႉဝႃႈ ၵိလေႇသႃႇၼႆႉ တေလႆႈဢဝ်ၵူႈတူဝ် ဢမ်ႇၸႂ်ႈ။ မိူၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၵၼ် ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်မၼ်းပဵၼ်ႁူဝ်သိုၵ်းလူင်ၼႃႇလိူဝ်ပိူၼ်ႈၼႆႉ ဢတ်ႉတတူဝ်ၼႆႉၵမ်းလဵဝ် ၵဝ်ၼႆႉၵမ်းလဵဝ်ဢႃႈ။ ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ။ ၵူၺ်းၵႃႈ ႁူဝ်သိုၵ်းလူင်မၼ်းတႄႉတႄႉ ပိူၼ်ႈႁွင်ႉဝႃႈ တူဝ်ဢုၵ်ႉၵထမၼ်းတႄႉတႄႉၼႆႉ ပဵၼ်ဢတ်ႉတတိတ်ႉထိဢႃႈ။ ဢတ်ႉတတိတ်ႉထိပဵၼ်သင်လႃႇ၊ ပဵၼ်ၶႃၵဝ်ဢႃႈ။ ပေႃးၼင်ႈမႃး ၶႃၵဝ်ၸဵပ်း ၵူၼ်ႈၵဝ်ၸဵပ်း ဢႅဝ်ၵဝ်ၶိုၼ်ႈ တူဝ်ၵဝ်ၶိုၼ်ႈ ႁူဝ်ၵဝ်ၶႆႈ ၸႂ်ၵဝ်တီႈၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇ၊ ဢၼ်ၼႆႉ ၵဝ်တူဝ်ၼႆႉဢႃႈ တေလႆႈဢွၵ်ႇ။ ၵူၺ်းၵႃႈ မိူဝ်ႈမၼ်းယင်းပႆႇႁၼ်ၵဝ်ၼႆႉ မၼ်းတိုၵ်ႉႁၼ်ပိူၼ်ႈယူႇ။ ၵမ်းၵႂႃႇဝူၼ်ႉလွင်ႈပိူၼ်ႈၼႆႉ ၵမ်းၵႂႃႇဝူၼ်ႉလွင်ႈၶဝ်ၼႆႉ ဝူၼ်ႉလွင်ႈႁဝ်းၼႆႉ ဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼႆႉ တိုၵ်ႉႁၼ်ပိူၼ်ႈယူႇၼၼ်ႉ ယူႇလၢႆလႄႈ။ ပေႃးမႃးၶဝ်ႈၼႂ်းဢၼတ်ႉတႁဝ်းၼႆႉ ယူႇလၢႆၼႆႉ ၶၢဝ်းတၢင်း 2 ၸူဝ်ႈမူင်းၼႆႉ ပေႃးၽႂ်ဢူတ်းလႆႈယိူၼ်ႉလႆႈၼႆႉ လီဢႃႈ။ မၼ်းၶႂ်ႈၸဵပ်းၵေႃႈၸဵပ်းဢႃႈ ႁဝ်းလူႇပၼ်ၽြႃးတြႃးသင်ႇၶႃႇ ၼႂ်းၶၢဝ်းတၢင်း 2 ၼႃႇရီႇၼႆႉ။ ၵေႃႈၼႆ ပေႃးမၼ်းႁၼ်ၸဵပ်းႁၼ်ၵဝ်ၼႆႉ ဢမ်ႇႁၼ်ယဝ်ႉပိူၼ်ႈၼႆႉ။ တႄႉၵေႃႈ ႁဝ်းၶဝ်ဝူၼ်ႉတူၺ်းလႄႈ ပေႃးမၼ်းၸဵပ်း ပေႃးမၼ်းၶၢၼ်ၸႂ်မႃးၼႆႉ ႁိူၼ်းႁဝ်းမီးလၢႆလင် လိုမ်းမူတ်းဢႃႈ။ ၼႃးႁဝ်းသူၼ်ႁဝ်းမီးလၢႆဢၼ် လိုမ်းမူတ်းဢႃႈ။ ပီႈႁဝ်းၼွင်ႉႁဝ်း လုၵ်ႈလၢင်းႁဝ်းမီးလၢႆၵေႃႉ လိုမ်းမူတ်းဢႃႈ ဢမ်ႇၶုၵ်းၸႂ်လႆႈႁင်။ ဢၼ်မၼ်းလိုမ်းၼႆႉ မၼ်းၸဵပ်းယူႇတီႈၼႆႈ မၼ်းလိုမ်း မၼ်းႁၼ်ၵဝ်ဢၼ်ၼၼ်ႉ ဢၼ်ၼၼ်ႉၼႃႇ မၼ်းႁၼ်ႁူဝ်သိုၵ်းလူင်မၼ်းဢၼ်ၼၼ်ႉ ဢၼ်ၼၼ်ႉလႃႈ လူဝ်ႇၵွႆပႅတ်ႈ။ ပေႃးႁဝ်းပေႉတူဝ်ၼႆႉလႆႈယဝ်ႉၼႆၵေႃႈ ပေႃးႁဝ်းၵွႆပႅတ်ႈၵဝ်လႆႈယဝ်ႉၼႆၵေႃႈ ဢတ်ႉတတိတ်ႉထိၶၢတ်ႇတူဝ်ၵေႃႈ ဝိၸိၵိတ်ႉသႃႇၶၢတ်ႇဢႃႈ။ ပေႃးဝိၸိၵိတ်ႉသႃႇၶၢတ်ႇယဝ်ႉၵေႃႈ ဢပႄႇသီႇၽုမ်ႇမိ ပိၵ်ႉပႅတ်ႈယဝ်ႉ။ ပေႃးပိၵ်ႉပႅတ်ႈယဝ်ႉၵေႃႈ ၼႂ်းၶၢဝ်းတၢင်းထႅင်ႈၸဵတ်းပွၵ်ႈၵေႃႈ တေလႆႈတၢႆ။ သင်ဝႃႈႁဝ်းဢမ်ႇၶႂ်ႈသိုပ်ႇႁဵတ်းၵၢၼ်တေႃႇၼႆၵေႃႈ ဢရိယႃႇဝႃႈၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဝႃႈ။ မၼ်းသမ်ႉဝႃႈ ပေႃးပဵၼ်ဢရိယႃႇၼႆႉ မၼ်းတေပွၵ်ႈၶိုၼ်းတၢင်းလင်ဝႃႈၼႆ မၼ်းဢမ်ႇပွၵ်ႈယဝ်ႉ။ မိူၼ်ၼင်ႇႁဝ်းယၢမ်ႈၵႂႃႇယူႇတီႈဝူၵ်ႇ တီႈဝူၺ်ႇ တီႈႁၢင်ႈ တီႈၸႃႉ တီႈဢၼ်မၼ်းဢမ်ႇလီယူႇလီၵိၼ် တီႈမၼ်းပဵၼ်ၶွင်ႁဵတ်ႇသဵတ်ႇ ၶွင်တီႈဢၼ်မၼ်းဝူၺ်ႇမၼ်းၸၢင်ႉ ဢၼ်ႁဝ်းယူႇယၢပ်ႇ ယူႇၽိုတ်ႇ ယူႇၵပ်းဢူဝ်းၵပ်းသႂ်ၼႆႉ ပေႃးႁဝ်းႁူႉဝႃႈ လွင်ႈတီႈဢၼ်ႁဝ်းယူႇၼႆႉ မၼ်းဢမ်ႇလီယဝ်ႉၼႆ ႁဝ်းတေပွၵ်ႈၶိုၼ်းၼႆ ဢမ်ႇၸၢင်ႈပွၵ်ႈၶိုၼ်းယဝ်ႉ။ ႁဝ်းၵေႃႈဢမ်ႇၶႂ်ႈမိူဝ်းၶိုၼ်းယဝ်ႉ တီႈဢၼ်ၼၼ်ႉ တီႈၽင်ႁူၵ်းၽင်ႁဵၼ်းၼႃႇ။ ႁဝ်းဝႃႈ ပေႃးမီးသိုၵ်းမီးသိူဝ်မႃးၼႆသင် ပိူၼ်ႈၶၼပ်ႉၵၢပ်ႇၵႅမ်ႉမႃးၼႆသင် ႁဝ်းၵႂႃႇတူၵ်းၶုၵ်းတူၵ်းၶွင်ႈ ၺႃးပိူၼ်ႈပေႃႉ ပိူၼ်ႈထုပ်ႉ ပိူၼ်ႈတီမႃးယဝ်ႉၼႆၼႆႉ တၵႃႇၶဝ်သမ်ႉၶိုၼ်းတေၶႂ်ႈသူးတွင်းမိူဝ်းၶိုၼ်းယူႇႁႃႉ တီႈၼၼ်ႈ တီႈဝူၺ်ႇ တီႈႁၢင်ႈ တီႈၸႃႉ တီႈဢၼ်ႁဝ်းလႆႈၵိၼ်းၸႂ်ၼၼ်ႉ လွင်းထၢမ်တူၺ်းလူး တေၶႂ်ႈပွၵ်ႈမိူဝ်းၶိုၼ်းယူႇႁႃႉ တီႈၼၼ်ႈ။ ပေႃးပဵၼ်ဢရိယႃႇၼႆႉ မၼ်းပွၵ်ႈၶိုၼ်းတၢင်းလင်ဢဝ်ဝႃႈ မၼ်းတေၵေႃႉၵႂႃႇတၢင်းၼႃႈဝႆႉ။ ၵူၺ်းၵႃႈ သမ်ႉတေထၢင်ႇၽိတ်းသိုဝ်ႈ ပေႃးလႆႈတြႃးယဝ်ႉၼႆၼႆႉ ၵမ်းႁဝ်းတေပွႆႇလုၵ်ႈပွႆႇမေးႁဝ်းယဝ်ႉ ၵမ်းမေးႁဝ်းလုၵ်ႈလၢင်းႁဝ်းၼႆႉ တေတုၵ်ႉၶယဝ်ႉ တေဢမ်ႇပျေႃႇမူၼ်ႈယဝ်ႉ ဢမ်ႇၸႂ်ႈၼင်ႇၵဝ်ႇ။ မၼ်းၵေႃႈထမ်ႇမတႃႇ မိူၼ်ၵူၼ်းလေႃးၵၵူၺ်းၼင်ႇၵဝ်ႇ။ မီးၽူဝ်ၵေႃႈမီး မေးၵေႃႈမီး ၽူဝ်မီးမေးမိူၼ်ၵၼ်ၵူၺ်းၼင်ႇၵဝ်ႇ။ မီးလုၵ်ႈမီးမေးလႆႈယူႇ။ မၢင်ၵေႃႉမၼ်းပွင်ႇၸႂ်ဝႃႈ ပေႃးလႆႈတြႃးၼႆႉ မၼ်းတေဢမ်ႇဢဝ်လုၵ်ႈဢဝ်မေး မၼ်းတေၶဝ်ႈၼႂ်းသႃႇသၼႃႇ မၼ်းဢမ်ႇၸႂ်ႈၼင်ႇၵဝ်ႇ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇပႆႇႁွတ်ႈထိုင်ဢရထၽူဝ်ႇတႄႉၵေႃႈ ယူႇပဵၼ်ၵူၼ်းၵေႃႈလႆႈယူႇ။ ပေႃးပဵၼ်ၵူၼ်းၸၢႆးၼႃႇ ပေႃးပဵၼ်ၽူႈယိင်းတႄႉဢမ်ႇလႆႈ၊ ပေႃးပဵၼ်ဢၼႃႇၵၢမ်ႇၵေႃႈ တေလႆႈၶဝ်ႈၼႂ်းသႃႇသၼႃႇၵမ်းလဵဝ်။ ပေႃးပဵၼ်သၵိ ပေႃးပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇတႄႉၵေႃႈ ႁဝ်းပဵၼ်ၵူၼ်းႁိူၼ်းၼႆလႄႈ ယူႇမီးလုၵ်ႈမီးမေးလႆႈယူႇ၊ ယူႇၸွမ်းပျေႃႇၸွမ်းလုၵ်ႈၸွမ်းမေး။ ၵူၺ်းၵႃႈ ႁဝ်းဢမ်ႇၵႂႃႇၽိတ်းဢဝ်ၶွင်ပိူၼ်ႈၼႆႉ။ ပေႃးႁဝ်းတိုၵ်ႉပဵၼ်ပုထုၸၼႃႇၼႆႉ မၢင်ပွၵ်ႈ မေးပိူၼ်ႈလဝ်းလိူဝ်ႁဝ်းၵေႃႈ ႁဝ်းၵေႃႈၵႂႃႇ ၸႂ်ႁဝ်းၼႆႉ ၽူဝ်ပိူၼ်ႈလဝ်းလိူဝ်ၽူဝ်ႁဝ်းၵေႃႈၵႂႃႇ ႁဝ်းဢမ်ႇၸၢင်ႈလၢတ်ႈၵႄႈ။ ပေႃးႁၼ်ႁၢင်ႈလီႁၢင်ႈငၢမ်း ပေႃးဝႃႈ မေႃၵႂၢမ်းၶဝ်ၼေႃႈ လႄႈသင် ပိူၼ်ႈမႃးႁွင်ႉၽဵင်းႁွင်ႉၵႂၢမ်း ၵေႃႉၼႆႉသဵင်လီၼႃႇ ၶႂ်ႈႁၼ်ၼႃႈၼႆႉ ၵႃႈႁဝ်းၶဝ်ယၢမ်ႈႁဵတ်းတူဝ်လူဝ်ႇ ႁဵတ်းပွႆးႁဵတ်းလၢမ်းၼေႃႈ ပွႆးပီမႂ်ႇ တေမီးဢသူဝ်ႇတေႃႇဝႃႈ လုၵ်ႉတီႈၼႆႈတီႈၼႆႈမႃးဝႃႈ ၸိုဝ်ႈသဵင်လိုဝ်းလင်ၼႃႇ ၵေႃႈလႆႈၶႂ်ႈၵႂႃႇႁၼ်ၼႃႇ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၶႂ်ႈႁၼ်ဢၼ်လဝ်းမၼ်းၵေႃႈႁင်းမၼ်းၼႃႇ။ သဵင်ၼႆႉမၼ်းၵေႃႈႁိုဝ်ၼႃႇ သဵင်လီၵေႃႈလီ ပေႃးတူဝ်ႁၢင်ႈလဝ်းၵေႃႈ ပိူၼ်ႈၶႂ်ႈႁၼ်ၼင်ႇၵဝ်ႇၼေႃႈ။ ႁၢင်ႈလီၶႂ်ႈႁၢင်ႈ သဵင်ၶႂ်ႈလီၵေႃႈယဝ်ႉ မၼ်းၶႂ်ႈလဝ်းၵေႃႈ ႁၢင်ႈလီတၢၼ်ႇႁိုဝ်ၵေႃႈ ပိူၼ်ႈၶႂ်ႈႁၼ်ၼင်ႇၵဝ်ႇ။ မၼ်းၵေႃႈတွင်ႈသဵင်လီၸွမ်း မႄႈႁၢင်ႈလီၸွမ်း ပေႃးႁၢင်ႈလီလႄႈသဵင်လီၵေႃႈ ပိူၼ်ႈၵေႃႈၶႂ်ႈႁၼ်ၼႃႇ။ မၢင်ၵေႃႉသဵင်တႄႉဢမ်ႇပေႃးလီ ၵူၺ်းၵႃႈႁၢင်ႈလီ ပိူၼ်ႈၵေႃႈသမ်ႉၶႂ်ႈႁၼ်ႁၢင်ႈၼင်ႇၵဝ်ႇ။ မၼ်းပဵၼ်ၸိူင်ႉၼႆၵႃႈ မၼ်းတႅၵ်ႈၼိူင်းမိူၼ်ၸိူင်ႉၼၼ်လႆႈ။ ပေႃးပဵၼ်ပုထုၸၼႃႇၼႆႉ မၼ်းမီးမိူဝ်ႈဢိမ်ႇဝႃႈ။ ၵူၺ်းၵႃႈ ပေႃးပဵၼ်ဢရိယႃႇယဝ်ႉၼႆၸိုင်ၼႆႉ မၼ်းႁၵ်ႉတီႈမၼ်းမီးယူႇဢႃႈ မၼ်းပေႃးယဝ်ႉဢႃႈ မၼ်းမီးယူႇၵေႃႈ မၼ်းပေႃးယဝ်ႉဢႃႈ။ ဢၼ်မၼ်းတေၵႂႃႇၼွၵ်ႈၸႂ်မေးလႄႈသင် ၼွၵ်ႈၸႂ်ၽူဝ်လႄႈ ၵွတ်ႇမေးယူႇ သမ်ႉၶုၵ်းၸႂ်လႆႈမေးပိူၼ်ႈ ၶုၵ်းၸႂ်လႆႈၽူႈယိင်းတၢင်ႇၵေႃႉ ဢမ်ႇမီး။ ၵွတ်ႇၽူဝ်ယူႇ သမ်ႉၶုၵ်းၸႂ်လႆႈၽူႈၸၢႆးတၢင်ႇၵေႃႉ ၶုၵ်းၸႂ်လႆႈၽူဝ်တၢင်ႇၵေႃႉၼႆႉ ဢမ်ႇမီး။ ၵႂႃႇသေလၢႆဝႃႈ ၽူဝ်ပိူၼ်ႈပေႉလီ ၽူဝ်ႁဝ်းၼႆႉပေႉၶီႈယႃႈ ပေႉၶီႈလဝ်ႈ ပေႉဢႅဝ်ႇ ပေႉလႄႇ ပေႃးဢမ်ႇမေႃႁဵတ်းၵၢၼ်ႁဵတ်းငၢၼ်း ဢမ်ႇမီးၸိူင်ႉၼႆ။ မၼ်းႁူႉလွင်ႈဢၵျွင်းဢၵျူဝ်းမၼ်း မၼ်းၵတ်းယဵၼ်ၸိူင်ႉၼႆၼႃႇ။ ပိူၼ်ႈႁွင်ႉဝႃႈ သီႇလဝိသုတ်ႉထိဝႃႈ။ တႃႇၼဝိသုတ်ႉထိဝႃႈ လူႇတၢၼ်းၸိူင်ႉၼႆၵေႃႈ မၼ်းဢမ်ႇၶႂ်ႈလႆႈၼႃႈလႆႈတႃဢေႃႈ။ ပေႃးဝႃႈလူႇၸိူင်ႉၼႆ မၼ်းတေပဵၼ်ၽွၼ်းလီ ပဵၼ်ၵုသူဝ်ႇ မၼ်းၵေႃႈႁူႉ မီးပိင်ႇၺႃႇတႅပ်းတတ်းမႃးၼၼ်ႉၼႃႇ။ ပေႃးဢမ်ႇပဵၼ်ၼႆၼႃႇ ပေႃးႁဝ်းဢမ်ႇပႆႇႁူႉ ဢမ်ႇပႆႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ ႁဝ်းဢမ်ႇပႆႇတူၵ်းၶၢတ်ႇလႆႈၼႆၵေႃႈ ႁဝ်းၵေႃႈယုမ်ႇဝႃႈ ၼိပ်ႉပၢၼ်ႇၼႆႉ ဝႃႈတႄႉတႄႉ မၼ်းသိုဝ်ႉဢဝ်ၵေႃႈလႆႈ ယွၼ်းဢဝ်ၵေႃႈလႆႈ ႁဝ်းတေထၢင်ႇၸိူင်ႉၼႆတိၵ်းတိၵ်း။ ၵွပ်ႈပိူဝ်ႈသင်ၼႆ ပေႃႈဝုၼ်ႁဝ်းတႅမ်ႈဝႆႉမၼ်းမီးၼႃႇ။ ၵွပ်ႈပိူဝ်ႈသင်ၼႆ ၽြႃးပေႃႇမႂ်ႇၼႂ်းမိူင်းတႆးႁဝ်း မၼ်းမီးၼမ်ၼႃႇလူး။ ဝႃႈၸိူင်ႉၼႃႇ ပေႃႈဝုၼ်ထီးႁဝ်းၶဵၼ်ဝႆႉၼႃႇ ပေႃးႁဵတ်းႁၢင်ႈယွင်ႇယွင်ႇ ၶႂ်ႈႁႂ်ႈပိူၼ်ႈလိုဝ်းလင်ဝႃႈ လၢတ်ႈဢမ်ႇၶဝ်ႈတြႃး သမ်ႉပဵၼ်ၽြႃးပေႃႇမႂ်ႇဝႃႈ၊ ႁေႃးဢမ်ႇၸႂ်ႈသဵတ်ႈၸႃႇ သမ်ႉပဵၼ်သြႃႇၸိၵ်းၸွမ်ဝႃႈ၊ ႁေႃးႁႂ်ႈပိူၼ်ႈလႆႈမၵ်ႉၽူဝ်ႇ တူဝ်ၵဝ်ႇသမ်ႉဢမ်ႇႁၼ် တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းဝႃႈ။ ဝုၼ်ၸဝ်ႈၵေႃႈထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းပၼ်တၵႃႇလႆႈဝႃႈ၊ တၵႃႇၵေႃႈသမ်ႉဝႃႈ ပေႃးယွၼ်းတီႈဝုၼ်ၸဝ်ႈၼႆႉ ယွၼ်းလႆႈယူႇၼႆ။ ပေႃးပဵၼ်ၸိူင်ႉၼၼ်ၵေႃႈ ၵူၼ်းပၼ်ၵေႃႈဢမ်ႇမီး ၵူၼ်းယွၼ်းၵေႃႈဢမ်ႇမီး တႃႇတေလႆႈၼႆႉ မၼ်းဢမ်ႇမီးပွၵ်ႈဝႃႈ။ မၼ်းမိူၼ်ၼင်ႇၸိူင်ႉႁိုဝ်ၼႆ မိူၼ်ၼင်ႇလိင်းလႆႈမၢၵ်ႇဢုၼ်မၢၵ်ႇပၢဝ်ႉဢႃႈ။ ႁႂ်ႈမၼ်းယႃႉၵိၼ်ၵေႃႈ မၼ်းဢမ်ႇၸၢင်ႈယႃႉၵိၼ်ဝႃႈ။ မိူၼ်ၼင်ႇမႅဝ်းလႆႈပႃဢႅပ်ႇပႃၵွၵ်းၼၼ်ႉဝႃႈ ဢမ်ႇၸၢင်ႈယႃႉၵိၼ်ဝႃႈ။ ၵေႃႉၼိုင်ႈသမ်ႉဝိၼ်ႇၼႃႈၵႂႃႇတၢင်းဢွၵ်ႇ ၵေႃႉၼိုင်ႈသမ်ႉဝိၼ်ႇၼႃႈၵႂႃႇတၢင်းတူၵ်း ယိုၼ်ႈမိုဝ်းၸူးၵၼ်ၼႆႉ ဢမ်ႇလႆႈၵၼ်ၼႆပွၵ်ႈဝႃႈ ဢမ်ႇထူပ်းၵၼ်ၼႆပွၵ်ႈဝႃႈ။ ၵွပ်ႈပိူဝ်ႈၼၼ် တြႃးၼႆႉ မၼ်းတေလႆႈႁဵတ်းဢဝ်ဝႃႈ ယွၼ်းဢဝ်ဢမ်ႇလႆႈဝႃႈ။ ႁဝ်းမႃးႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼၼ်ႉၼႃႇ တႄႉႁဝ်းၵေႃႈသႂ်ႇႁူဝ်ၶေႃႈတြႃးဝႆႉဝႃႈ ၵၢၼ်ဢၼ်မၼ်းမျၢတ်ႈၼႃႇလိူဝ်ပိူၼ်ႈ ၼႆႉပဵၼ်သင်ၼႆ ဢၼ်ၼႆႉႁဝ်းၵေႃႈ မိူၼ်မၼ်းတေၶဝ်ႈၼႂ်းၵၢၼ် ႁဝ်းၵေႃႈႁေႃးၵပ်းၵၢႆႇလူၺ်ႈလွင်ႈၵၢၼ် ၵၢၼ်ၼၼ်ႉဝႃႈၼၼ်။ ပေႃးဝႃႈမိူဝ်ႈလႂ်ၶဝ်ႈထိုင်ဢရထၽူဝ်ႇယဝ်ႉၼႆၵေႃႈ ၵၢၼ်ဢၼ်တေႁဵတ်းၼႆႉ မၼ်းဢမ်ႇမီးယဝ်ႉ။ ၵူၺ်းၵႃႈ မၼ်းသမ်ႉဢၢပ်ႈၵႆၼႃႇယဝ်ႉ။ တႃႇမၼ်းတေႁွတ်ႈထိုင်ရႁၼ်းတႃႇၼႆႉ ဢမ်ႇငၢႆႈငၢႆႈယဝ်ႉၼႆ။ တီႈၵေႇသုတ်းမၼ်း တီႈသုင်သုတ်းမၼ်းၼႆႉ ႁႂ်ႈႁဝ်းပိၵ်ႉဢပႄႇသီႇပုမ်ႇမီးလႆႈ ဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၶၢတ်ႇလႆႈယဝ်ႉၼႆၵေႃႈ မၼ်းမိူၼ်ႁိုဝ်ၼႆ မိူၼ်တၵႃႇႁဝ်းၶဝ်ၵႂႃႇၶုတ်းသႅင်ဢႃႈ မိူၼ်ၼင်ႇၵူၼ်းၵႂႃႇႁႃၶမ်းဢႃႈ။ မိူဝ်ႈယင်းတိုၵ်ႉၶုတ်းတိုၵ်ႉႁႃၼႆႉ ဢၢပ်ႈမၼ်း မၼ်းမိူၼ်တေဢမ်ႇမီး။ ၵမ်းၼႆႉ ပေႃးၶုတ်းၵႂႃႇၶုတ်းမႃး ၶမ်းၼႆႉၵိူတ်ႇၶိုၼ်ႈမႃးလူး ၵမ်းၼႆႉမီးၶမ်းယဝ်ႉၼႃႇ ယုမ်ႇဢႃႈ ၵမ်းၼႆႉ တႃႇတေသိုပ်ႇၵႂႃႇတၢင်းၼႃႈၵေႃႈ တိုၼ်းတေမီးၶမ်းဢႃႈ။ ပေႃးပဵၼ်ဢရိယႃႇၼႆႉ မၼ်းတေပဵၼ်ၸိူင်ႉၼၼ်။ ပေႃးႁဝ်းၵႂႃႇၶုတ်းသႅင်ၼႆၵေႃႈ ပေႃးလႆႈသႅင်ယဝ်ႉၼႆၵေႃႈ တႃႇတေၶုတ်းၵႂႃႇတၢင်းၼႃႈၵေႃႈ မၼ်းတိုၼ်းတေမီးသႅင်ၶိုၼ်း။ မိူၼ်ၼင်ႇႁဝ်းၽၢႆႈၼမ်ႉပၢင်ႇလၢႆႇလူင်ၼႆလႄႈ ႁဝ်းၽၢႆႈၵႂႃႇတိၵ်းတိၵ်း လုၺ်းၵႂႃႇတိၵ်းတိၵ်းလႄႈ ပေႃးႁဝ်းၵႂႃႇထိုင်ၵုၼ်တၢင်းၼႃႈ ႁဝ်းၵေႃႈယုမ်ႇဝႃႈ မၼ်းတေမီးၵုၼ်တၢင်းၼႃႈ ပဵၼ်ၸိူင်ႉၼႆ မၼ်းပိူင်ႈၵၼ်။ ၵွပ်ႈပိူဝ်ႈၼၼ် တၵႃႇႁဝ်းၶဝ် ယေႃးၵီႇႁဝ်းၶဝ်ၵေႃႈ ယႃႇပေဝႃႈမၼ်းယၢပ်ႇ တြႃးၼႆႉမၼ်းယၢပ်ႇ။ ဢၼ်လမ်ႇလွင်ႈၼႆႉ ဢၼ်မၼ်းယၢပ်ႇၼႃႇလိူဝ်ပိူၼ်ႈၼႆႉ ႁဝ်းလူဝ်ႇပေႉတူဝ်ပေႉၸႂ်။ ႁဝ်းယႃႇပေႁၵ်ႉတူဝ်ၵူဝ်တၢႆ ယႃႇပေဢဝ်ၸႂ်ႁဝ်းဝႃႈ။ ၵွပ်ႈပိူဝ်ႈႁဝ်းယူႇႁေႃယူႇႁိူၼ်းၼႆႉ ႁဝ်းၶႂ်ႈႁဵတ်းၸိူင်ႉႁိုဝ် ၶႂ်ႈၼင်ႈၸိူင်ႉႁိုဝ်ၼင်ႈ ၶႂ်ႈလုၵ်ႉၸိူင်ႉႁိုဝ်လုၵ်ႉ ၶႂ်ႈၽိုၼ်ႉၸိူင်ႉႁိုဝ်ၽိုၼ်ႉၼေႃႈ။ ၵူၺ်းၵႃႈ ၼႂ်းၶၢဝ်းတၢင်းဢၼ်ႁဝ်းမႃးဢွၼ်ၵၼ်ၼင်ႈတြႃးၼႆႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ မျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်း ႁဵတ်းၵႂႃႇမၼ်ႈမၼ်ႈ မၼ်းတိုၼ်းလႆႈဝၼ်းၼိုင်ႈ ဝၼ်းၼိုင်ႈၼႆႉ။ ပေႃးဢမ်ႇမျၢတ်ႈၵေႃႈ ယႃႇပေသုမ်း။ ႁဝ်းမၢႆဝႆႉၼၼ်ႉၼႃႇ ဢေႃႈ ၼႂ်းဝၼ်းသီႇပွၵ်ႈၼႆႉ ႁဵတ်းႁိုဝ်ၵေႃႈယဝ်ႉ ၵေႃႈတေဢမ်ႇမဵၼ်ဢၢၼ်းၽိုၼ်ႉၼိုင်။ မိူၼ်ႁဝ်းလူင်းႁိူဝ်းလမ်းလဵဝ်ၵၼ်ၼႃႇ မိူဝ်ႈလဵဝ် ပေႃးႁဝ်းၶီႇႁင်းၵူၺ်းတႄႉ မၼ်းမိူၼ်ၼင်ႇ ၼမ်ႉၵႄးဢႃႈ ၵႃႈၸူဝ်ႈမၼ်းတေလႆၶဝ်ႈၸူးၼမ်ႉမႄႈ ငၢႆႈငၢႆႈ။ ႁဝ်းယူႇႁေႃယူႇႁိူၼ်းၵေႃႈ မိူၼ်ၼၼ်ၼႃႇ။ မိူဝ်ႈၼႆႉ ႁဝ်းၼင်ႈလႆႈ 2 ၸူဝ်ႈမူင်း မိူဝ်ႈၽုၵ်ႈမႃး ပေႃးယွမ်း 5 မိၼိတ်ႉ မိူဝ်ႈႁိုဝ်းမႃး ယွမ်းလူင်းတိၵ်းတိၵ်းဢႃႈ။ ဢၼ်မၼ်းတေတူဝ်းတွၼ်းၼႆႉ ဢမ်ႇပေႃးၶႂ်ႈမီး။ ယူႇလႆႈၼမ်ႉၵႄးၼႆႉ ၵႃႈၸူဝ်ႈမၼ်းတေလႆၶဝ်ႈၸူးၼမ်ႉမႄႈၼႆႉ ငၢႆႈငၢႆႈ။ မိူၼ်ၼင်ႇႁဝ်းမႃးလူင်းႁိူဝ်းလမ်းလဵဝ်ၵၼ်ၼၼ်ႉ ပဵၼ်ႁိုဝ်ၵေႃႈယဝ်ႉ ပိူၼ်ႈၵေႃႈၶီႇႁိူဝ်းလမ်းၼႆႉ ပိူၼ်ႈၵေႃႈယၢမ်ႈၽိုၼ်ႉၼိုင် ပိူၼ်ႈၵေႃႈယၢမ်ႈလူင်းလူး ပိူၼ်ႈၵေႃႈဢမ်ႇတၢႆၼင်ႇၵဝ်ႇ။ တီႈဝႃႈႁႂ်ႈႁဝ်းပွႆႇယူႇႁင်းၵူၺ်းၵေႃႈ ဢမ်ႇၸႂ်ႈ ၵူၼ်းႁေႃႈမၼ်းၵေႃႈမီးယူႇလူးၼႆၼေႃႈ။ ၵူၼ်းႁေႃႈၵေႃႈမီးယူႇၼၼ်ႉၼႆႉ ပႂ်ႉတူၺ်းႁေႃႈပၼ်ယူႇလူး။ ႁဝ်းၵေႃႈလူဝ်ႇယူႇၵတ်းၵတ်းယဵၼ်ယဵၼ်ၼႆ ၼင်ႈၵႂႃႇပဵၼ်ႁိုဝ်ၵေႃႈပဵၼ် မၼ်းတိုၼ်းထိုင်ဢႃႈ ၼိပ်ႉပၢၼ်ႇၼၼ်ႉဝႃႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၸင်ႇဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈမၼ်းပဵၼ်ၵၢၼ်မျၢတ်ႈလွၼ်ႉတွၼ်းၵႄႈ မိူၼ်ၼင်ႇ မၢင်ပွၵ်ႈမၢင်ၽဝ်ႇၼႆႉၼႆႉ ယႃႇပေဝူၼ်ႉၼႃႇ ပေႃးႁဝ်းၼင်ႈတြႃးၼႆႉ မၼ်းပဵၼ်ရႁၼ်းတႃႇၵမ်းလဵဝ် ဢမ်ႇပဵၼ်လႆႈ။ ၼင်ႈတြႃးၼႆႉ ၶိုၼ်ႈၵမ်းလဵဝ် သၢမ်မၢၵ်ႈသၢမ်ၽူဝ်ႇၵေႃႈ ဢမ်ႇပဵၼ်လႆႈ။ ၼင်ႈၵမ်းလဵဝ် ၶိုၼ်ႈသွင်မၢၵ်ႈၵမ်းလဵဝ်ၵေႃႈ ဢမ်ႇပဵၼ်လႆႈ။ မၼ်းတေလႆႈၶိုၼ်ႈၵမ်းမၢၵ်ႈ ၵမ်းမၢၵ်ႈၵမ်းၽူဝ်ႇ ၵမ်းမၢၵ်ႈၵမ်းၽူဝ်ႇ ၵမ်းမၢၵ်ႈၵမ်းၽူဝ်ႇ။ ၵႃႈပၢၼ်ၽွင်းႁဝ်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵႃႈပၢၼ်ပၵတိသႃႇဝၵၼႆႉ မၼ်းမိူၼ်ၼင်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း မိူၼ်ၼင်ႇ ပဵၼ်ၸဝ်ႈပႃႇရမီႇၶဝ်တႄႉ ဢၼ်ၼၼ်ႉတႄႉၵေႃႈ မၼ်းပဵၼ်မႁႃႇသႃႇဝၵ ဢၵ်ႉၶရသႃႇဝၵတႄႉၵေႃႈ ပဵၼ်မဵဝ်းၼိုင်ႈ မၼ်းၶိုၼ်ႈလႆႈၵမ်းလဵဝ်။ ၵူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းပဵၼ်ပၵတိသႃႇဝၵၼႆႉ မၼ်းမီးမၵ်းၶၼ်ႈ မၼ်းမီးပႃႇရမီႇ။ ႁဝ်းလူဝ်ႇမီးလွင်ႈတၢင်းၼမ်ႉၵတ်ႉ လူဝ်ႇမီးလွင်ႈတၢင်းႁတ်းႁၢၼ်ၵူၺ်း။ မျၢတ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉၼႃႇ။ ပေႃးႁဝ်းၼင်ႈၶႃၵႆႇၵူတ်ႇယဝ်ႉ ဢၼ်ႁဝ်းဢမ်ႇပႆႇယၢမ်ႈၼင်ႈတၢင်ႇသုင်ၼႆၵေႃႈ ဢဝ်မႃးတၢင်ႇသုင်။ ၵူႈပွၵ်ႈ ပေႃးႁဝ်းၼင်ႈ မၢင်ပွၵ်ႈတြႃးၼႆႉ ႁဝ်းၵႆႉတၢင်ႇဝႆႉတီႈတႅမ်ႇမူၼ်းၼေႃႈ။ ပေႃးဝႃႈမၼ်းတၢင်ႇၼႆ မၼ်းဢမ်ႇပႆႇၸဵပ်းၼႆၵေႃႈ ႁဝ်းဢဝ်ၶိုၼ်ႈမႃးသုင်ဢိတ်း။ ၼင်ႈၶႃၵႆႇၵူတ်ႇၼၼ်ႉၼႃႇ။ ပေႃးႁဝ်းၼင်ႈယူဝ်းယူဝ်းထမ်ႇမတႃႇၼႆႉၼႆႉ ၸဵပ်းၼႆႉ မၼ်းမႃးၽဵင်ႇဢႃႈ၊ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉ။ ပေႃးႁဝ်းၼင်ႈၶႃၵႆႇၵူၼ်ႇၼႆႉ မၼ်းမႃးၽဵင်ႇ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်း 2 ၼႃႇရီႇ 2 ၼႃႇရီႇ ႁဵတ်းမၢၼ်ႇမၢၼ်ႇ၊ ပေႃးႁဝ်းမႃးၼင်ႈတူၺ်း မႃးဝူၼ်ႉတူၺ်း မၼ်းပႆႇၸဵပ်းပေႃးၼႆၵေႃႈ ႁဝ်းၵေႃႈၶိုၼ်ႈသုင်ဝႆႉ ၶိုၼ်ႈႁႃလွႆးလွႆး ယႃႇပေၵိုင်ႉၵၢင်ႉၶိုၼ်ႈဝႆး။ လမ်ႇလွင်ႈမၼ်းၼႆႉ မၼ်းလူဝ်ႇႁၼ်ၸဵပ်းလူး၊ ဢမ်ႇၸႂ်ႈဝႃႈ ၼင်ႈတြႃးၼႆႉ ပေႃးမၼ်းၶၢမ်ႇႁိုင်ၼႆႉ ၼင်ႈလႆႈသွင်ၵေႃႈလီဢႃႈ သၢမ်ၵေႃႈလီဢႃႈ မၼ်းဢမ်ႇၸဵပ်းလူး ဢၼ်ၼၼ်ႉဢမ်ႇလီ၊ မၼ်းၼၢၼ်းထူပ်းတြႃးၼႃႇ။ ၵွပ်ႈပိူဝ်ႈသင်ၼႆ သဵတ်ႈၸႃႇတြႃး တုၵ်ႉၶသဵတ်ႈၸႃႇ မၼ်းယင်းပႆႇႁူႉလူး မၼ်းတေထူပ်းလႆႈၸိူင်ႉႁိုဝ်။ ၽြႃးပဵၼ်ၸဝ်ႈႁေႃးဝႆႉ ပေႃးၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃးဝႃႈ။ ပေႃးႁဝ်းယင်းပႆႇႁၼ်တုၵ်ႉၶၼႃႇ ႁဝ်းသမ်ႉၶႂ်ႈႁၼ်တြႃး ဢမ်ႇႁၼ်လႆႈ။ ပေႃးႁၼ်တုၵ်ႉၶ ၸင်ႇတေႁၼ်တြႃး၊ ပေႃးႁၼ်တြႃးၼႆႉ ၸင်ႇတေပွင်ႇၸႅင်ႈလႅင်းၸႂ် ၽြႃးပဵၼ်ၸဝ်ႈ။ ၸင်ႇဝႃႈ ပေႃးႁဝ်းႁၼ်တုၵ်ႉၶ ႁပ်ႉတုၵ်ႉၶလႆႈ ၵေႃႈပွင်ႇဝႃႈ ႁဝ်းႁပ်ႉတြႃး ႁၼ်တြႃး ပွင်ႇဝႃႈ ႁဝ်းယုမ်ႇယမ်ၽြႃး ၸင်ႇတေဝႆႉၵႃႈၶၼ်ၼိူဝ်သြႃႇသုမႃးဝႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်လူင်မၼ်းတႄႉၼႆႉၵေႃႈ ဢမ်ႇၸႂ်ႈဝႃႈ ဢဝ်ၸႂ်ႁဝ်းဝႃႈ ပိူၼ်ႈဝႃႈ မၸ်ႉၸျိမပတိပတႃႇလူး သဵၼ်ႈတၢင်းသၢႆၵၢင် ပေႃးမၼ်းၸဵပ်းၵူၼ်ႈၶိုၼ်ႈၵေႃႈ ၽိုၼ်ႉပၼ်ဢိတ်းၼိုင်ႈ ၶၢႆႉပၼ်ၼႆႉ မၼ်းဢမ်ႇလႆႈၸိူင်ႉၼၼ်တႄႉ။ မၼ်းမိူၼ်ၸိူင်ႉ မိူၼ်ႁဝ်းၵႂႃႇႁုင်ၶဝ်ႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼႆႉၼႃႇ။ တႃႇတေၽဝ်ၵိလေႇသႃႇၼႆႉ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးဢႃႈ။ ဢဝ်လူမ်း ပဝ်ႇလူမ်းႁႂ်ႈမၼ်းလုၵ်ႉ ၾႆးႁႂ်ႈမၼ်းလုၵ်ႉ။ ပေႃးၾႆးလုၵ်ႉယဝ်ႉၼႆၵေႃႈ မိူၼ်ၼင်ႇႁဝ်းတင်ႈၶဝ်ႈၼၼ်ႉၼႃႇ သူၼ်းၾႆးႁႂ်ႈမၼ်းလုၵ်ႉ မၼ်းတေၽူတ်ႉမႃးလူး။ ပေႃးမၼ်းၽူတ်ႉမႃး ပေႃးၼမ်ႉႁႅင်ႈၵေႃႈ ၶဝ်ႈၸင်ႇတေသုၵ်းလူး။ ၵေႃႈၼႆ ပေႃးႁႃၼမ်ႉမၼ်းတေၽူတ်ႉမႃး ၶဝ်ႈမၼ်းႁႃတေသုၵ်း မၼ်းပေႃးယုၵ်ႉမေႃႈလူင်း ၸိူင်ႉမၼ်းသုၵ်းဢီႈပွၵ်ႈဢႃႈၼႃႇ။ ႁဝ်းၼင်ႈတြႃးၵေႃႈမိူၼ်ၼၼ် မၼ်းလႆႈၵိၼ်ၶဝ်ႈသုၵ်းဢီႈပွၵ်ႈဢႃႈ။ ႁုင်တင်းဝၼ်းတင်းပီၵေႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးႁႃတေသုၵ်း ႁဝ်းပေႃးပူင်လူင်းဢႃႈၼႃႇ။ တြႃးၼႆႉ မၼ်းထိုင်ဢီႈပွၵ်ႈဢႃႈ။ ဢလူဝ်း မၼ်းမႆႈငၢႆႈယဝ်ႉ ပေႃးဢမ်ႇမီးပႃႇရမီႇ ပေႃးဢမ်ႇမီးၵုသူဝ်ႇ ၼႆႉ ဢမ်ႇထိုင်ယဝ်ႉ။ ၽြႃးပဵၼ်ၸဝ်ႈၵေႃႈ ဢမ်ႇမီးယဝ်ႉ။ ႁဝ်းတေဢဝ်ၵႂႃႇၼႄပႃႇရမီႇတႄႉတႄႉ ၵမ်းၼႆႉ တီႈတႄႉ ဢၼ်ႁဝ်းဢမ်ႇႁဵတ်းတႄႉ ႁဝ်းဢမ်ႇမီးၸီးၵၢၼ်း ႁဝ်းဢမ်ႇမီးပၵ်းပိူင်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းပၵ်းပိူင်ဢၼတ်ႉတႁဝ်းၼႆႉၼႆႉၵေႃႈ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁဵတ်းၵႂႃႇမၢၼ်ႇမၢၼ်ႇ။ သင်ဝႃႈၵေႃႉလႂ်ၶႂ်ႈလႆႈတြႃးတႄႉတႄႉၼႆႉ ပေႃးဝႃႈ 3 ဝၼ်းမၢၼ်ႇမၢၼ်ႇယဝ်ႉၼႆၵေႃႈ ပေႃးဝၼ်းထူၼ်ႈသီႇမႃးၼႆၵေႃႈ ၶိုၼ်ႈ 10 ၸူဝ်ႈမူင်း၊ ဝၼ်းထူၼ်ႈသီႇ ထူၼ်ႈႁႃႈ ထူၼ်ႈႁူၵ်း ၵေႃႈၼႆႉ ပႆႇထူပ်းတိူဝ်ႉ ဝၼ်းထူၼ်ႈၸဵတ်း ထူၼ်ႈပႅတ်ႇ ထူၼ်ႈၵဝ်ႈ ၶိုၼ်ႈ 12 ၸူဝ်ႈမူင်း။ တူဝ်ႈၶိုၼ်ႈတိၵ်းတိၵ်း ယႃႇပေယွမ်းလူး၊ မၼ်းထိုင်ထူပ်းၵမ်းလဵဝ် တြႃးၼႆႉ။ ဢၼ်ၼႆႉၵေႃႈ ႁဝ်းဝႃႈပၼ်ႁႅင်းၸႂ်ၵၼ်ၼေႃႈ၊ ပေႃးဝႃႈၵေႃႉလႂ်ႁဵတ်းလႆႈၵေႃႈ ၶႅၼ်းလီၼၼ်ႉၼႃႇ။ လႄႈႁဝ်းၵေႃႈ တူဝ်ထူပ်းပႆလႆႈႁဵတ်းမႃးလႄႈ မႃးလဝ်ႈလၢတ်ႈၼႄဝႆႉၼင်ႇၵဝ်ႇ။ ၶိုၼ်ႈတိၵ်းတိၵ်းဢႃႈ၊ ပေႃး 3 ဝၼ်းၼႆႉ ႁဵတ်းမၢၼ်ႇမၢၼ်ႇ ပေႃးဝၼ်းထူၼ်ႈသီႇ ထူၼ်ႈႁႃႈမႃးၵေႃႈ ၶိုၼ်ႈဢႃႈ။ ၵွပ်ႈပိူဝ်ႈသင်ၼႆ တၵႃႇႁဝ်းၶဝ် ယေႃးၵီႇႁဝ်းၶဝ် ဝူၼ်ႉၸဵၼ်းၸႃးတူၺ်းလူး၊ 1 ဝၼ်းၼႆႉ မီး 22 24 ၸူဝ်ႈမူင်းၼေႃႈ။ ဢၼ်ႁဝ်းမႃးႁဵတ်း 8 ၸူဝ်ႈမူင်းၵၼ်ၼႆႉ ႁဝ်းယင်းတိုၵ်ႉသုမ်းၵိလေႇသႃႇ 8 ၸူဝ်ႈမူင်းဢႃႈ။ မၼ်းမီး 24 လႄႈ ႁဝ်းတိုၵ်ႉသုမ်းမၼ်းယူႇဢၼ်ၼၼ်ႉ။ ပေႃးႁဝ်းၶႂ်ႈပေႉမၼ်းၼႆ ႁဝ်းလူဝ်ႇတူဝ်းလိူဝ်မၼ်းၼႃႇ။ 12 ၸူဝ်ႈမူင်းၼႆႉ ယင်းတိုၵ်ႉပဵင်းၵၼ်ယူႇၼႃႇ။ ပေႃးႁဵတ်းၵၢၼ်တြႃးလႆႈ 12 ၼႆ မၼ်းၵေႃႈယင်းတိုၵ်ႉမီး 12 ပဵင်းၵၼ်ယူႇၼႃႇ။ ပေႃးႁဝ်းႁဵတ်း 13 14 15 ပေႃးၶိုၼ်ႈ ၶိုၼ်ႈ ၶိုၼ်ႈ တိၵ်းတိၵ်းၵေႃႈ ထူပ်းၵမ်းလဵဝ်ဢႃႈ။ မၼ်းလူဝ်ႇပႂ်ႉၸၢတ်ႈၼႃႈ။ ႁဵတ်းလႆႈဝၼ်းၼႆႉၵေႃႈ ထူပ်းဝၼ်းၼႆႉ၊ ႁဵတ်းလႆႈမိူဝ်ႈၽုၵ်ႈ ထူပ်းမိူဝ်ႈၽုၵ်ႈ၊ ႁဵတ်းလႆႈမိူဝ်ႈႁိုဝ်း ထူပ်းမိူဝ်ႈႁိုဝ်း၊ ႁဵတ်းလႆႈဝူင်ႈၼႃႈၵေႃႈ တိုၼ်းထူပ်းဝူင်ႈၼႃႈၵမ်းလဵဝ်။ ဢၼ်ၼႆႉ ႁဝ်းဝႃႈလွင်ႈတၢင်းဢၼ်တႃႇတေထူပ်းတြႃးၼၼ်ႉၵၼ်ၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၵေႃႈသမ်ႉပွၵ်ႈၶိုၼ်းမႃး တီႈဢၼ်ႁူဝ်ၶေႃႈထမ်းတြႃး တီႈဢၼ်ႁဝ်းဝႃႈဝႆႉၼၼ်ႉ။ ၼႂ်းၽႃႇဝၼႃႇၵိတ်ႉၸၼၼ်ႉ သမ်ႉတေပဵၼ်ႁိုဝ်ၼႆ ၵၢၼ်ၼႆႉၼႃႇ ၵၢၼ်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ၵၢၼ်ၵူႈၸိူဝ်ႉၵူႈသမ်ႇသႅၼ်းပိူင် ၵၢၼ်တႃႇတေႁဵတ်းၵၢၼ်ဢၼ်ဢမ်ႇလီ ၵၢၼ်မိူၵ်ႈၵၢၼ်လိူင်ႇ ႁဵတ်းၵၢၼ်တုၸရိူၵ်ႈ ဝူၼ်ႉလွင်ႈဢမ်ႇလီ လၢတ်ႈလွင်ႈဢၼ်ဢမ်ႇလီ ႁဵတ်းလွင်ႈဢၼ်ဢမ်ႇလီၼၼ်ႉၼႆႉ မၼ်းပဵၼ်ၵၢၼ်တႃႇတေလူင်းတၢင်းတႂ်ႈ ပိူၼ်ႈႁွင်ႉဝႃႈပဵၼ်ၵၢၼ်ဢပႄႇသီႇၽုမိ။ ၵၢၼ်ဢၼ်ဢမ်ႇလီ ပဵၼ်ၵၢၼ်ၽၢႆႇဢၵုသူဝ်ႇ။ ၵေႃႈၼႂ်းၽၢႆႇၵုသူဝ်ႇၼၼ်ႉၼႆႉ ႁဝ်းသမ်ႉတေလႆႈၽိုၵ်းၵျၢင်ႉတိုဝ်းၵမ် သိၼ်သီႇလၼႆႉသင် ၽိုၵ်းၵျၢင်ႉတိုဝ်းၵမ် သမထၼႆႉသင် ၼႆၸိူဝ်းၼႆႉ လွင်ႈလူႇလွင်ႈတၢၼ်းၼႆႉသင် လွင်ႈမီးသိၼ်မီးထမ်းၼႆႉသင် မၼ်းပဵၼ်ၵၢၼ်တႃႇတေၶိုၼ်းပဵၼ်ၵူၼ်းၶိုၼ်း။ ယဝ်ႉၵေႃႈ ပေႃးသုင်လိူဝ်ၼၼ်ႉၼႆၵေႃႈ ပေႃးႁဝ်းမီးသိၼ်ၸွမ်း ဢဝ်သိၼ်မၼ်ႈမၼ်ႈၵိုမ်းၵိုမ်းၸွမ်းယဝ်ႉၼႆၵေႃႈ ႁဝ်းသမ်ႉတေလႆႈပဵၼ်ၽီ။ ၵမ်းၼႆႉ ၵၢၼ်တႃႇတေပဵၼ်သၢင်ၼၼ်ႉ သမ်ႉတေလႆႈဢဝ်ၶိူင်ႈမိုဝ်း ႁွင်ႉဝႃႈ သမထ 40။ ၼႂ်းသမထ 40 ၼႆႉ မၼ်းပဵၼ် ဢၼုသတိ 10၊ ဢသုၽ 10၊ ၵသႅင်း 10၊ ယဝ်ႉၵေႃႈ ၽြူမ်ႇမဝိႁၢၼ်သီႇ ဢရူပ်ႈသီႇ ဢႃႇရပတိၵုၼ်းၼိုင်ႈ တင်းမူတ်းတင်းသဵင်ႈၼႆႉ သမထၼႆႉ မီးယူႇ 40 တႃႇတေၵႂႃႇပဵၼ်သၢင် ရူပ ဢရူပၼႃႇ။ ၵူၺ်းၵႃႈ ၵၢၼ်ဢၼ်သမထ 40 ၼႆႉ မၼ်းပဵၼ်ၵၢၼ်ပၼ်ႇတူင်ႇ မၼ်းပဵၼ်ၵၢၼ်လဵၼ်ႈ ႁဝ်းဝႃႈမႃးမိူဝ်ႈၸဝ်ႉ မၼ်းယဝ်ႉ သိုပ်ႇလုၵ်ႈသိုပ်ႇလၢၼ် သိုပ်ႇလႅၼ် သိုပ်ႇလုၵ်ႈသိုပ်ႇလၢၼ် သိုပ်ႇလႅၼ် ၵၢႆႁဝ်းၵိူတ်ႇယဝ်ႉတၢႆ မႃးသိုပ်ႇႁဵတ်းၵၢၼ်ၶိုၼ်း ပေႃးယဝ်ႉမႃးသိုပ်ႇႁဵတ်းၵၢၼ်ၶိုၼ်း မၼ်းယဝ်ႉ။ ၵႃႈၼႂ်းၵၢၼ်တီႈဢၼ်ႁဝ်းဝႃႈမႃးမိူဝ်ႈလဵဝ် ဢၼ်ႁဝ်းတေဢွၼ်ၵၼ်ႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်ဢၼ်မျၢတ်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈသင်လႄႈမျၢတ်ႈၼႆ ပေႃးႁဝ်းဢမ်ႇမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ ႁဝ်းဢမ်ႇၸၢင်ႈႁဵတ်းၵၢၼ်ဢၼ်ၼႆႉၼႆႉ။ မၼ်းၼပ်ႉတေႃႇတေႃႇၼင်ႇၵဝ်ႇ တၢၼ်ႇႁဝ်းတေလႆႈမႃးထူပ်းမႃးၺႃး။ ၸင်ႇဝႃႈ ၵမ်ႇမထၢၼ်းၼႆႉ မၼ်းပဵၼ်ၵၢၼ်ၵမ်းလဵဝ်ဢႃႈ။ ဢၼ်ႁဝ်းဝႃႈ ၵမ်ႇမထၢၼ်းၼၼ်ႉၼႃႇ ပဵၼ်ၵၢၼ်ၵမ်းလဵဝ်။ ဝိပသ်သၼႃႇ ပဵၼ်ၵၢၼ်ပိင်ႇၺႃႇ တႃႇတေၽႃႇသတ်းတတ်းပႅတ်ႈၵိလေႇသႃႇ။ တႃႇတေၽႃႇသတ်းတတ်းပႅတ်ႈၵိလေႇသႃႇၼႆႉ ဢဝ်ၶိူင်ႈလၢၵ်ႈၼၢၵ်ႈ ဢၼ်ၵတ်ႉၶႅၼ်ႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵလူင်ၼႆႉ ၽႃႇသတ်းၵေႃႈဢမ်ႇၽႃႇလႆႈ။ ဢဝ်ၶိူင်ႈလၢၵ်ႈၼၢၵ်ႈ ဢၼ်ယူႇၼႂ်းမိူင်းၽီလႄႈ မႃးၽႃႇသတ်းတတ်းၵေႃႈဢမ်ႇလႆႈ။ ဢဝ်ၶိူင်ႈလၢၵ်ႈၼၢၵ်ႈ ဢၼ်ယူႇၼႂ်းမိူင်းသၢင် ပထမ တုတိယ ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼၵေႃႈ မႃးၽႃႇသတ်းတတ်းပႅတ်ႈဢမ်ႇလႆႈ။ လိူဝ်သေတီႈလႆႈဢဝ်ၶိူင်ႈလၢၵ်ႈၼၢၵ်ႈ တီႈဢၼ်ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်း လၢတ်ႈႁေႃးဝႆႉၼႂ်းဢရိယမၵ်ႉၵ ပႅတ်ႇပိူင်ၼၼ်ႉ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼမ်းၼႃႈဢွၼ်ႁူဝ် ထူဝ်းၼႃႈ ႁွင်ႉဝႃႈ တူဝ်မၵ်ႉၵသဵတ်ႈၸႃႇၼၼ်ႉၼႃႇ ၽႃႇသတ်းတတ်းပႅတ်ႈၼႆႉ ႁွင်ႉတူဝ်ပိင်ႇၺႃႇ ၼႆႉ ယၢင်ႇၼႆၶၢတ်ႇလႆႈ။ ၵွပ်ႈပိူဝ်ႈၼၼ်ၼႃႇ ၵေႃႈၼႂ်းၵၢၼ်ဢၼ်တီႈႁဝ်းဝႃႈမႃးတင်းသဵင်ႈၼႆႉ မၼ်းပဵၼ်ၵၢၼ်ပၼ်ႇတူင်ႇ ၶႂ်ႈပဵၼ်ၽီၵေႃႈယဝ်ႉ ၶႂ်ႈပဵၼ်ၵူၼ်းၵေႃႈယဝ်ႉ ၶႂ်ႈပဵၼ်သၢင်ၵေႃႈယဝ်ႉ ပိူၼ်ႈႁွင်ႉဝႃႈ မၼ်းပဵၼ်ၵၢၼ်ၶွင်ပုထုၸၼႃႇဝႃႈ။ ၵေႃႈၼႂ်းၵၢၼ်ၶွင်ဢရိယႃႇၼႆႉၼႆႉ ဢၼ်ႁဝ်းဝႃႈမႃး တင်ႈတႄႇႁူဝ်ပိုင်းငဝ်ႈမိူဝ်ႈၸဝ်ႉၼၼ်ႉၼႃႇ ၵၢၼ်ဢၼ်မျၢတ်ႈလွၼ်ႉတွၼ်းၵႄႈ ၵၢၼ်ဢၼ်မျၢတ်ႈၼႃႇလိူဝ်သေပိူၼ်ႈၼၼ်ႉ မၼ်းပဵၼ်ၵၢၼ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈ။ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈၼႆႉ ၼိုင်ႈ ၽႃႇဝၼႃႇၵိတ်ႉၸ။ ၽႃႇဝၼႃႇၵိတ်ႉၸၼႆႉ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိၺ်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ဝႃႈ။ ၼႆႉ ၽြႃးပဵၼ်ၸဝ်ႈဝႃႈ တေလႆႈၼင်ႈၽႃႇဝၼႃႇဝႃႈၼႃႇ။ ၸုၵ်းၵေႃႈ ဢမ်ႇပႆႇဝႃႈပဵၼ်ၵၢၼ်တိူဝ်ႉ၊ ပႆၵေႃႈပႆမႃးၵေႃႈ ဢမ်ႇပႆႇဝႃႈပဵၼ်ၵၢၼ်တိူဝ်ႉ၊ ၼွၼ်းယူႇၵေႃႈ ဢမ်ႇၸႂ်ႈၵၢၼ်တိူဝ်ႉ။ တေလႆႈႁဵတ်းၸိူင်ႉလႂ် တေလႆႈၼင်ႈမိူၼ်ပုတ်ႉထၸဝ်ႈႁဝ်းၼႆႉ ၼင်ႈလပ်းတႃၵေႃႈ ၶႃၵႆႇၵုတ်ႇ။ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း လႆႈပဵၼ်သပ်ႉပၺ်ႇၺုတၺၢၼ်ႇၼၼ်ႉ မိူဝ်ႈလိူၼ်ႁူၵ်းမူၼ်းၼၼ်ႉ မၼ်းၸဝ်ႈၼင်ႈမႁႃႇပလိၼ်ႇၼေႃႈ။ ၼင်ႈၶႃၸိူင်ႉၼႆၼႃႇ မႁႃႇပလိၼ်ႇ ႁဵတ်းၸိူင်ႉၼႆလူး။ ႁဵတ်းၸိူင်ႉၼႆၼႃႇ။ ပေႃးႁဵတ်းၸိူင်ႉၼႆယဝ်ႉၼႆၵေႃႈ ပေႃးထိုင်မိူဝ်ႈလိူၼ် 6 မႂ်ႇ 14 ၶမ်ႈၼႃႇ ၵႃႈတီႈတူၼ်ႈငဝ်ႈၽေႃးထိ ၼႂ်းပုတ်ႉထၵႃႇယႃႇမိူဝ်ႈလဵဝ်ၼႆႉ ၼင်ႈမႁႃႇပလိၼ်ႇၼႆႉၵေႃႈ ဢမ်ႇၸႂ်ႈဝႃႈမၼ်းၼင်ႈတီႈဢၼ်ၼိူဝ်ၽႃႈၵွပ်ႇၼူၼ်းမိူၼ်ႁဝ်းၸိူင်ႉၼႆ။ တီႈမိူင်းၵလႃး ဢိၼ်ႇတိယ ပေႃးတၵႃႇႁဝ်းၶဝ်ၵႂႃႇႁၼ်ၼႆႉ မၢၵ်ႇႁိၼ်ၸိူဝ်းၼႆႉ မၼ်းမႆႈၵေႃႈမႆႈၼႃႇလူး။ မိူင်းဢိၼ်ႇတိယၼႆႉ ဢူဝ်ႈ ပေႃးၶၢဝ်းယၢမ်းလိူၼ် 6 ၶႅၼ်းမႆႈဢိူဝ်ႈ။ ပေႃးတေၵႂႃႇလႄႇၼႂ်းဢိၼ်ႇတိယၼႆႉ လူဝ်ႇၵႂႃႇမိူဝ်ႈၶၢဝ်းယၢမ်းၵတ်းဝႃႈ၊ ပေႃးၶၢဝ်းယၢမ်းမႆႈတႄႉ ဢူဝ်ႈ မၼ်းဢမ်ႇၸၢင်ႈယူႇ။ ပေႃးတၵႃႇႁဝ်းၶဝ်ယၢမ်ႈၵႂႃႇလႄႇမႃး တေႁူႉ ပိူၼ်ႈၵႂႃႇၶၢဝ်းၵတ်းၵႃႈၼၼ်ႉၼေႃႈ။ ပေႃးလိူၼ် 6 ၼႆႉ ဢူဝ်ႈ မႆႈလိူဝ်ၼၢဝ်ဢႃႈ သွင်သၢမ်သီႇပုၼ်ႈၶွင်မိူင်းထႆးၵွၼ်ႇၼႃႇ။ ပေႃးဝႃႈၵၢင်ဝၼ်းၼႆႉ မၼ်းၸၢင်ႈလုၵ်ႉဢွၵ်ႇမႃးၵမ်းလဵဝ်ဢႃႈ။ လိူဝ်သေဝႃႈ ၸဝ်ႉၸဝ်ႉၼႆႉ ပႆၶမ်ႈၸိူင်ႉၼႆၵၼ်။ တၢင်းတုၵ်ႉၶၶၢၼ်ၸႂ်ၼႆႉ သမ်ႉၼင်ႈၼိူဝ်မၢၵ်ႇႁိၼ် ဢၼ်တီႈမႃး သိူဝ်ႇၼင်ႈၼၼ်ႉၵေႃႈ မၼ်းဢမ်ႇၸႂ်ႈပဵၼ်ၽႃႈၼူၼ်းမိူၼ်ႁဝ်းၸိူင်ႉၼႆၼႃႇ။ သမ်ႉပဵၼ်ယႃႈၶႃးၼႃႇ ဢၼ်တီႈသေႃးထိယပုင်ႇၼႃးမႃးလူႇဝႆႉလႄႈ ဢဝ်မႃးသိူဝ်ႇပၼ်လင်ၼႆၵေႃႈ ၼင်ႈမႁႃႇပလိၼ်ႇၸိူင်ႉၼႆ တင်ႈသဵတ်ႈၸႃႇဢထိထၢၼ်ႇလီလီ။ ၼႂ်းဝၼ်းမိူဝ်ႈၼႆႉၼႆႉ ဢထိထၢၼ်ႇ ၼိုင်ႈ ၼင်ၵဝ်ၶႂ်ႈလွၵ်ႈၵေႃႈ ပွႆႇမၼ်းလွၵ်ႈလူး၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈၵေႃႈ ပွႆႇမၼ်းႁႅင်ႈဢႃႈ။ ပေႃးၵဝ်ဢမ်ႇပဵၼ်ပုတ်ႉထဝႃႈၼႆ ၵဝ်တိုၼ်းတေဢမ်ႇလုၵ်ႉ တီႈၼႆႈၼႆႉ ၽြႃးပဵၼ်ၸဝ်ႈသူးတွင်းတီႈၼႆႈလူး။ ယူႇလႆႈႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ ၵၢၼ်သႃႇသၼႃႇၽြႃးပဵၼ်ၸဝ်ႈ ၵၢၼ်တႃႇတေလႆႈမၵ်ႉလႆႈၽူဝ်ႇတႄႉတႄႉၼႆႉ မၼ်းပဵၼ်ၵၢၼ်ၶေႃႈတီႈၼိုင်ႈၼႆႉ ၽႃႇဝၼႃႇၵိတ်ႉၸ။ ၽႃႇဝၼႃႇၼႆႉ ဢမ်ႇၸႂ်ႈဝႃႈ ၸုၵ်းၽႃႇဝၼႃႇ ဢမ်ႇပႆႇပဵၼ်ၽႃႇဝၼႃႇၼႃႇ။ ၸုၵ်းၵႂႃႇလႄႈ ယိုဝ်းၸုၵ်းယူႇလႄႈ ပဵၼ်ၽႃႇဝၼႃႇၼႆႉ ပိူၼ်ႈဢမ်ႇႁွင်ႉၽႃႇဝၼႃႇ။ ၽၢႆႇသၢင်းၸႅၼ်ႇၼႆႉလႄႈ ၽႃႇဝၼႃႇၵေႃႈဢမ်ႇၸႂ်ႈ၊ ၼွၼ်းၼႆႉလႄႈ ၽႃႇဝၼႃႇၵေႃႈဢမ်ႇၸႂ်ႈ၊ ဢၼ်ၼင်ႈၼႆႉ ပိူၼ်ႈႁွင်ႉၽႃႇဝၼႃႇဝႃႈ။ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိၺ်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ထၢၼ်မၼ်းမၼ်ႈၵိုမ်းဢဝ်ၼႃႇ။ တူၺ်းလွၵ်ႈၽြႃးပဵၼ်ၸဝ်ႈ ပိူၼ်ႈႁႃတြႃးၼႆႉ တူၺ်းလွၵ်ႈၽြႃးပဵၼ်ၸဝ်ႈ ၼႃႈႁူႇၼႃႈငေႃး ၼႃႈႁွင်ႉၼႃႈႁႆႈ ဢမ်ႇမီးလူး ပိူၼ်ႈႁႃတြႃးၼႆႉၼေႃႈ။ ပေႃးႁဝ်းၶႂ်ႈပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းလူဝ်ႇယိူင်ႈၽြႃးပဵၼ်ၸဝ်ႈ။ ပိူၼ်ႈၼင်ႈၶႃၵႆႇၵူႇလူး ၽြႃးၼင်ႈတႅမ်ႇတီႈၼႆႈၵေႃႈ ဢမ်ႇသူႈႁၼ်၊ ပိူၼ်ႈၼင်ႈတၢင်ႇတီႈတႄႉ ၽြႃးသူႇလႆႈၵေႃႈ ပိူၼ်ႈတိုၼ်းၼင်ႈတၢင်ႇလူး၊ မၼ်းတေလႆႈႁၼ်ၸဵပ်းႁၼ်တုၵ်ႉၶဝႆႉၼၼ်ႉၼႃႇ။ ယႃႇယူႇလၢႆလႄႈ ႁဝ်းလူဝ်ႇၽိုၵ်းၼမ်ႉၵတ်ႉၼႂ်းတူဝ်ႁဝ်းၵႂႃႇ။ ၵူၼ်းၼမ်မၼ်း ပေႃးဢမ်ႇမီးၼမ်ႉၵတ်ႉၵေႃႈ မၼ်းဢမ်ႇမီးဢၵျူဝ်းသင်ဝႃႈ။ မၢၵ်ႇၽိၵ်ႉၼႆႉ မၼ်းယႂ်ႇၵေႃႈ ပေႃးမၼ်းဢမ်ႇၽဵတ်းၵေႃႈ မၼ်းဢမ်ႇမီးဢၵျူဝ်းသင်ဝႃႈ။ ဢၼ်လမ်ႇလွင်ႈၼႆႉ မၼ်းလူဝ်ႇမီးၼမ်ႉၵတ်ႉၼၼ်ႉၼႃႇ။ ၶိုဝ်းႁဝ်းပွင်ႇၸႅင်ႈလႅင်းၸႂ်ဝႃႈ ၵၢၼ်သႃႇသၼႃႇၽြႃးပဵၼ်ၸဝ်ႈတႄႉတႄႉ ၵၢၼ်ဝိပသ်သၼႃႇတႄႉတႄႉၼႆႉ မၼ်းပဵၼ်ၼိုင်ႈ ၽႃႇဝၼႃႇၵိတ်ႉၸ။ ၼင်ႈၶႃၵႆႇၵူႇလႄႈ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိၺ်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ပွင်ႇဝႃႈ ၼင်ႈလပ်းတႃႁႃဝႃႈ ႁႃၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇမီးယူႇၼႆႉ ႁွင်ႉဝႃႈ ၼိုင်ႈ ၽႃႇဝၼႃႇၵိတ်ႉၸဝႃႈ။ သွင် တတ်ႉသၼၵိတ်ႉၸဝႃႈ။ ပေႃးႁဝ်းၼင်ႈႁိုင်ႁိုင်ၵႂႃႇၼႆႉ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ ဢၼ်မိူၺ်ႈ ဢၼ်ၵႅၼ်ႇမႃး ၸႂ်ဢၼ်ၽူင်ႉၽူင်ႉပိဝ်ပိဝ်ၵေႃႈမႃး ၵႂႃႇၵႃႈဝႃႈၵႃႈပဵၼ်ဢႃႈ ဢၼ်ၼၼ်ႉၼႃႇ ႁၼ်ဢႃႈ။ လွင်ႈဢၼ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢၼ်မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇယူႇ ၵွပ်ႈပိူဝ်ႈ ပေႃးႁဝ်းထွမ်ႇတၢင်းၼွၵ်ႈၼႆႉ လွင်ႈတၢင်းၵိူတ်ႇပဵၼ်တုၵ်ႉၶ လွင်ႈတၢင်းထဝ်ႈပဵၼ်တုၵ်ႉၶ လွင်ႈတၢင်းပဵၼ်ပဵၼ်တုၵ်ႉၶ လွင်ႈတၢင်းတၢႆပဵၼ်တုၵ်ႉၶတႄႉ ႁဝ်းထွမ်ႇယူႇ ၵူၺ်းၵႃႈ ႁဝ်းဢမ်ႇၶဝ်ႈၸႂ်။ ႁဵတ်းသင်လႄႈဝႃႈၼၼ်ၼႆ ပေႃးႁဝ်းမီးလုၵ်ႈမီးလၢၼ်မႂ်ႇမႂ်ႇဢႃႈ ဢၼ်မၼ်းမႃးတႄႇပတိသၼ်ႇထေႇ ၵွပ်ႈပိူဝ်ႈႁဝ်းၶႂ်ႈလႆႈလုၵ်ႈ ၵွပ်ႈပိူဝ်ႈႁဝ်းၶႂ်ႈလႆႈလၢၼ် မၢင်ၵေႃႉၶႂ်ႈမီးလုၵ်ႈၼႃႇ ငိုၼ်းၶမ်းလႆႈမီးယူႇ ၵူၺ်းၵႃႈ မၼ်းမီးၵူၼ်းတႃႇတေပုတ်ႈတႅၼ်းၼေႃႈ။ ၵူၼ်းဢၼ်မီးငိုၼ်းမီးၶမ်း မၢင်ပွၵ်ႈၶဝ်မီးလုၵ်ႈလူး မၢင်ပွၵ်ႈၼႆႉၵေႃႈ လႄႇႁႃဢဝ် ႁဵတ်းၼႂ်းမိူင်းထႆး ႁဵတ်းမိူင်းၼွၵ်ႈၵေႃႈမီး။ မၢင်ၵေႃႉၼႆႉၵေႃႈ သူးတွင်းတီႈတူၼ်ႈမႆႉယွင်ႇၼႆႉ တူၼ်ႈမႆႉၽီလုၵ်ႈၶၸူဝ်း ၽီတူၼ်ႈမႆႉတူၼ်ႈတွၵ်ႇ ၽီၸဝ်ႈဝၢၼ်ႈၸဝ်ႈမိူင်း ၵေႃႈၸူဝ်ႈၶႂ်ႈလႆႈလုၵ်ႈမႃး ဢမ်ႇငၢႆႈငၢႆႈလူး။ ၵေႃႈၼႆ ပေႃးဝႃႈမၼ်းမႃးတႄႇပတိသၼ်ႇထေႇယဝ်ႉၼႆႉ ယူႇၼႂ်းတွင်ႉၶၢဝ်းတၢင်းယူႇ 8 လိူၼ် 9 လိူၼ်ၼၼ်ႉ ႁဝ်းႁူမ်ၸူမ်းဢႃႈ တၵႃႇႁဝ်းၶဝ်ၸူမ်းဢႃႈဝႃႈ ၸူမ်းမိူဝ်ႈႁဝ်းယင်းတိုၵ်ႉမီးလုၵ်ႈႁူဝ်သၢဝ် မီးလုၵ်ႈမႂ်ႇမႂ်ႇ မိူၼ်ပူႇႁဝ်းၶဝ် ယင်းပႆႇမီးလၢၼ်ၼႆႉၼႃႇ ႁဝ်းမီးလုၵ်ႈယိင်းယဝ်ႉ လႆႈသင် ႁဝ်းမီးလုၵ်ႈၸၢႆးလႆႈသင် ႁဝ်းပႆႇယၢမ်ႈမီးလၢၼ်ႁႂ်ႈပွၵ်ႈၼႆလႄႈ ပိူၼ်ႈဝႃႈ လၢၼ်ႁူဝ်ပိုင်းလႆႈသင် လုၵ်ႈႁူဝ်ပိုင်းလႆႈသင်ၼၼ်ႉၼႆႉ ႁဝ်းမုင်ႈမွင်းၶႂ်ႈႁၼ်ၼႃႇလူး ၸူမ်းၼႃႇဝႃႈ ၸူမ်းပႂ်ႉထႃႈဝႃႈ မၼ်းတေၵိူတ်ႇမႃးမိူဝ်ႈလႂ်။ ပေႃးပဵၼ်လုၵ်ႈယိင်းၼႆႉ ႁဝ်းတေသႂ်ႇၸိုဝ်ႈၸိူင်ႉႁိုဝ်၊ ပေႃးပဵၼ်လုၵ်ႈၸၢႆး ႁဝ်းတေသႂ်ႇၸိုဝ်ႈၸိူင်ႉႁိုဝ်။ မၢင်ပွၵ်ႈ မၼ်းပႆႇတဵမ်ၸႂ် ဢဝ်မိူဝ်းၵူတ်ႇတူၺ်းၼႂ်းၽူင်းယႃပိူၼ်ႈၼႆႉ မၼ်းပဵၼ်ၽူႈယိင်းၽူႈၸၢႆး ဢမ်ႇႁူႉၼႆႉ ႁဝ်းသမ်ႉမိူဝ်းၵူတ်ႇလူး။ ႁဝ်းႁူႉၼႃႇ ပဵၼ်ၽူႈယိင်း ပေႃႈပေႃးၵႂႃႇလိူၵ်ႈၸိုဝ်ႈဝႆႉဢဝ်ၼႃႇ မႄႈပေႃးၵႂႃႇလိူၵ်ႈၸိုဝ်ႈဝႆႉ ၼင်ႇႁိုဝ်တေပဵၼ်ၸိုဝ်ႈမင်ႇၵလႃႇၸိုၵ်းလီၼႃႇ။ ၸဝ်ႈ ဢၼ်ပေႃႈဢွၵ်ႇ သြႃႇမေႃပေႇတၢင်ႇႁဝ်းၵေႃႈ လူဝ်ႇတၢႆဢဝ်ၼႃႇ ဝၼ်းထုၼ်း ထုၼ်းမႅၼ်ႈ မႅၼ်ႈ မၼ်းၸင်ႇတေမႅၼ်ႈပေႃႈ မႅၼ်ႈပေႃႈ မိူဝ်ႈလဵဝ်မၼ်းလိူၵ်ႈလႆႈလူးၼေႃႈ။ ႁဝ်းဢမ်ႇၶႂ်ႈၵိူတ်ႇ ပေႃးၵိူတ်ႇဝၼ်းၼႆႉၼႆႉ မၼ်းပေႉပေႃႈပေႉမႄႈဝႃႈ ပေႉဢူႈပေႉမႄႈဝႃႈ လိူၵ်ႈဝၼ်းၼႆႉ ဝၼ်းၼႆႉ မၼ်းထွၵ်ႈပေႃႈ မၼ်းၵမ်ႉပေႃႈၵမ်ႉမႄႈၼႆႉ ႁဝ်းလိူၵ်ႈလႆႈလူး မိူဝ်ႈလဵဝ်ၼႆႉ။ ဢၼ်ၼႆႉ ႁဝ်းဝႃႈတီႈတႄႉ ၽြႃးပဵၼ်ၸဝ်ႈဝႃႈၼႆႉ ၵၢၼ်ၵိူတ်ႇၼႆႉ ပဵၼ်တုၵ်ႉၶ ၼႆၼႆႉ ႁဝ်းဢမ်ႇပွင်ႇ။ ၵွပ်ႈပိူဝ်ႈသင်လႃႇ ႁဝ်းႁူမ်ၸူမ်းယူႇယဝ်ႉၼႆ ႁဝ်းတေၵႂႃႇပွင်ႇၸိူင်ႉလႂ်။ ၵွပ်ႈပိူဝ်ႈႁဝ်းၶႂ်ႈႁၼ်ၼႃႈလုၵ်ႈၼႃႈလၢၼ်ၼႆႉ ဢမ်ႇၸႂ်ႈ။ ၵမ်းၼႆႉ ပေႃးၵိူတ်ႇမႃး ႁမ်ႉယဝ်ႉလူး ၵမ်းၼႆႉ လူဝ်ႇဢၢပ်ႈလိူၼ်ၼၼ်ႉၼႃႇ။ ၵေႃႈလူဝ်ႇ ၼင်ႇႁိုဝ်မၼ်းပေႃးတေတဵမ်လိူၼ်ၼႆ လူဝ်ႇႁဵတ်းပွႆးႁဵတ်းလၢမ်းၼႆႉ မတ်ႉၵၼ်မတ်ႉမိုဝ်းပၼ်ၼေႃႈ။ လုၵ်ႈႁဝ်းၵေႃႈ ပေႃးႁဵတ်းပွႆးႁဵတ်းလၢမ်းပၼ်ၼေႃႈၼႃႇ လုၵ်ႈဢွၼ်ႇၼေႃႈ။ မိူၼ်ၼင်ႇႁဝ်းႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇလႄႈသင် ၼိုင်ႈပီၼိုင်ႈပွၵ်ႈ၊ ႁူမ်ၸူမ်းႁပ်ႉတွၼ်ႈပီၵိူတ်ႇလႄႈသင် ပီမႂ်ႇၼၼ်ႉၼႃႇ၊ ႁူမ်ၸူမ်းႁပ်ႉတွၼ်ႈပီမႂ်ႇၼၼ်ႉၼႃႇ၊ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇ။ ၵမ်းၼႆႉ ႁဝ်းသမ်ႉမႃးၽိုၵ်းဝႃႈ ႁူမ်ၸူမ်းႁပ်ႉတွၼ်ႈတုၵ်ႉၶ ႁူမ်ၸူမ်းႁပ်ႉတွၼ်ႈၸဵပ်း။ ပေႃးႁဝ်းႁူမ်ၸူမ်းႁပ်ႉတွၼ်ႈမၼ်း မၼ်းမႃးတိၵ်းတိၵ်းၵေႃႈ မၼ်းၵေႃႈသုတ်းၼင်ႇၵဝ်ႇ။ ပေႃးႁဝ်းမီးၸႂ်ၸိူင်ႉၼႆၵေႃႈ ၸဵပ်းမၼ်းတေသုတ်းဢႃႈ တုၵ်ႉၶတေသုတ်းဢႃႈ။ ၵူၺ်းၵႃႈ ပေႃးမၼ်းမႃးၼႆ ႁဝ်းဢမ်ႇၶႂ်ႈႁူမ်ၸူမ်းဢႃႈ၊ သဵင်ႁွင်ႉ သဵင်ႁႆႈ သဵင်ဢိုဝ်ႈဢႃႈ ပေႃးဢွၵ်ႇမူတ်းယဝ်ႉၼႃႇၼေႃႈ။ ပေႃးမၼ်းၸဵပ်းမႃးၼႆ သမ်ႉမႃးၸူမ်းႁပ်ႉယူႇၼႆ မၼ်းၸူမ်းလႆႈဢႃႈ၊ ၼမ်ႉႁူၼမ်ႉတႃ ၶီႈမုၵ်ႈၼမ်ႉလၢႆး ပေႃးယႂ်ႇလႆမူတ်းယဝ်ႉၼႆ မၼ်းႁူမ်ၸူမ်းလႆႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဢမ်ႇယုမ်ႇ ဢၼ်ဝႃႈတၢင်းၼွၵ်ႈ ၸႃႇတိတုၵ်ႉၶၼၼ်ႉ ၸရႃႇတုၵ်ႉၶ ပိူၼ်ႈဝႃႈ ႁဝ်းထဝ်ႈႁဝ်းၵႄႇယဝ်ႉၼႆ ႁဝ်းၵေႃႈဢမ်ႇယုမ်ႇ။ ႁဝ်းၵေႃႈတိုၵ်ႉဝႃႈ ႁဝ်းၼုမ်ႇတႄႉတႄႉဢႃႈ၊ ပေႃးၼႂ်းၸႂ်ႁဝ်းလိုၵ်ႉလိုၵ်ႉတႄႉ ႁဝ်းယင်းဝႃႈ ႁဝ်းယင်းပႆႇထဝ်ႈတိူဝ်ႉ။ ႁဝ်းဢမ်ႇပေႃးယွမ်းႁပ်ႉလႆႈဢႃႈ လွင်ႈတၢင်းတၢင်းၼွၵ်ႈၼၼ်ႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ။ ပေႃးပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆတႄႉ ပိူၼ်ႈဝႃႈ ယေႃးၵႃႇႁဝ်းၼမ်မႃးယဝ်ႉၼႆ ႁဝ်းၵေႃႈဢမ်ႇယုမ်ႇ ႁဝ်းဝႃႈ ၵဝ်ဢမ်ႇပဵၼ်သင် ၵဝ်ၵိၼ်သင်ၵေႃႈလီယူႇ မႅၼ်ႈယူႇၼႆ။ တီႈတႄႉၼႆႉ မၼ်းဢမ်ႇယွမ်းႁပ်ႉၼၼ်ႉၼႃႇ။ ထိုင်တီႈတၢႆမႃးၵေႃႈ ယင်းပႆႇၶႂ်ႈတၢႆဢႃႈ။ ပေႃးၺႃးၵၼ်ၵေႃႈ တိုၼ်းဢမ်ႇၶႂ်ႈၽၢတ်ႇၵၼ်ၼေႃႈ။ ၵူၺ်းၵႃႈ ပေႃးတၢႆယဝ်ႉ သမ်ႉၶႂ်ႈၽၢတ်ႇၼင်ႇၵဝ်ႇ။ ၵူၼ်းဢၼ်ယူႇလိပ်းၼႆႉ ပေႃးႁိုဝ်ဝႆႉႁိုင်ၵေႃႈ သမ်ႉဢမ်ႇၶၢမ်ႇၼင်ႇၵဝ်ႇ။ မၢင်ပွၵ်ႈၼႆႉ ပေႃးတၢႆမိူဝ်ႈၼႆႉ မိူဝ်ႈၽုၵ်ႈ ပေႃးၶႂ်ႈပႅတ်ႈဝႆးဝႆးယဝ်ႉဢႃႈ။ မၼ်းပဵၼ်ၸိူင်ႉၼၼ်။ ႁဝ်းဝႃႈ လွင်ႈတၢင်းတုၵ်ႉၶသဵတ်ႈၸႃႇၼႆႉ ဢၼ်တၢင်းၼွၵ်ႈ ၸႃႇတိ ၸရႃႇ ပျႃႇထိ မရၼႆႉ မၼ်းဢမ်ႇပေႃးပွင်ႇ။ ၵွပ်ႈပိူဝ်ႈၼၼ်ၼႆႉ ၵွပ်ႈပိူဝ်ႈဢမ်ႇပွင်ႇၼႆ ႁဝ်းတေလႆႈမႃးႁႃတူၺ်း မိူဝ်ႈလဵဝ်ၼႆႉ ႁႃတူၺ်းမိူဝ်ႈႁဝ်းပိုတ်ႇမိူဝ်ႈလဵဝ်ၼႆႉ ၸွင်ႇဝႃႈတေလႆႈမီးၵၢၼ် ဢၼ်ႁဝ်းလႆႈမႃးပိုတ်ႇပၢင်တြႃး ၵွပ်ႈပိူဝ်ႈႁဝ်းယူႇၵႂႃႇ ၸရိူဝ်ႈၸရႃႇ ယူႇပူၼ်ႉပီပူၼ်ႉလိူၼ်ပူၼ်ႉဝၼ်းၵႂႃႇ ပူၼ်ႉၵႂႃႇလွၵ်းလွၵ်းလၢႆလၢႆ ဢႃႇယုဢသၢၵ်ႈႁဝ်းၵေႃႈ ၵႄႇမႃးထဝ်ႈမႃး ယႃႇပေ ပေႃးပဵၼ်ၼၼ်မႃးၼႆ တြႃးပဵၼ်ႁိုဝ်မီးႁိုဝ် လွင်ႈတၢင်းဢၼိၸ်ႉၸပဵၼ်သင် လွင်ႈတၢင်းတုၵ်ႉၶပဵၼ်သင် လွင်ႈတၢင်းဢၼတ်ႉတပဵၼ်သင်ၼႆၵေႃႈ ႁဝ်းဢမ်ႇပွင်ႇ။ ပေႃးႁဝ်းဢမ်ႇပွင်ႇၼႆၵေႃႈ ဢသၢၵ်ႈယၢဝ်းၵေႃႈ ပိူဝ်ႈယူႇႁိုင်ဝႃႈ ထဝ်ႈၵေႃႈ ပိူဝ်ႈၵိၼ်ၶဝ်ႈႁေဝႃႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆ ႁၼ်သၽႃႇဝပဵၼ်လူႉ ၼိုင်ႈပွၵ်ႈၼိုင်ႈၵမ်းၵူၺ်း မၼ်းပဵၼ်တုၵ်ႉၶၶၢၼ်ၸႂ် ဢမ်ႇဝႃႈလႆႈလူး ၼႂ်းဢၼတ်ႉတၼႆႉ။ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ယင်းမီးၵႃႈၶၼ်ၼႂ်းၵူၼ်းဢသၢၵ်ႈ 120 ဢႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈ ႁွင်ႉဝႃႈ ၼိုင်ႈ ၽႃႇဝၼႃႇၵိတ်ႉၸၼႆႉ ၼင်ႈလပ်းတႃ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် တီႈဢၼ်မၼ်းႁၼ်ၸဵပ်း ႁၼ်ၵူၼ်ႈ ႁၼ်ၶိုၼ်ႈ တီႈဢၼ်ၸႂ်မၼ်းသူႈသိုၵ်းသွၵ်ႈ ၶႂ်ႈလုၵ်ႉလူႇလူႇ ၶႂ်ႈၵႂႃႇလူႇလူႇ ယိူၼ်ႉလႆႈလူႇလူႇ ၶၢၼ်ဢူၵ်းၶၢၼ်ၸႂ်လူႇလူႇ။ ၵူၺ်းၵႃႈ ႁဝ်းမီးဢထိထၢၼ်ႇပိူင်ၼိုင်ႈဝႃႈ ပဵၼ်ႁိုဝ်ၵေႃႈယဝ်ႉ ၼႂ်းၶၢဝ်းတၢင်းဢၼ်ပိူၼ်ႈပေႃးၵေႃႈဢမ်ႇပေႃး ဢၼ်ၼႆႉၵေႃႈ ပဵၼ်ၼမ်ႉမျၢတ်ႈၼမ်ႉတွၼ်းမၼ်း ပဵၼ်ၵၢၼ်ဢၼ်ၼိုင်ႈဝႃႈ။ ထိုင်ဝႃႈမၼ်းပႆႇလႆႈမၵ်ႉလႆႈၽူဝ်ႇတိူဝ်ႉၵေႃႈ ယႃႇပေၸႂ်လဵၵ်ႉဝႃႈ။ တီႈၵႄႇသုတ်းမၼ်းၵေႃႈ ႁဝ်းဢမ်ႇမျၢတ်ႈသေတႃႉၵေႃႈ ႁဝ်းဢမ်ႇသုမ်းဝႃႈ။ ပေႃးႁဝ်းယူႇႁေႃယူႇႁိူၼ်းၼႆႉ ႁဝ်းၶႂ်ႈလုၵ်ႉၶိင်ႇလႂ်လုၵ်ႉ ၶႂ်ႈၼင်ႈၶိင်ႇလႂ်ၼင်ႈ ၶႂ်ႈၵႂႃႇၶိင်ႇလႂ်ၵႂႃႇ မၼ်းမီးပၵ်းပိူင်ၼၼ်ႉၼႃႇ မၼ်းႁဵတ်းမၢၼ်ႇယူႇမၢၼ်ႇၵိၼ် မၢၼ်ႇၼွၼ်းမၢၼ်ႇၼၼ်ႉ။ ၸင်ႇဝႃႈ ႁႂ်ႈႁဝ်းၶဝ်ႈၸႂ်ဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းႁဵတ်းလႆႈဝၼ်းလႂ်ဝၼ်းၼၼ်ႉၵေႃႈ ပွင်ႇဝႃႈ မၼ်းလႆႈဢလၢင်းယူႇ။ ႁဝ်းယင်းပႆႇယၢမ်ႈႁဵတ်းပွၵ်ႈမႃးသေပွၵ်ႈၼႆၵေႃႈ ပဵၼ်ၼမ်ႉမျၢတ်ႈႁဝ်းယူႇ။ မၢင်ၵေႃႉၼႆႉ မၼ်းယၢမ်ႈႁဵတ်းသေပွၵ်ႈၵေႃႈမီးလူးၼေႃႈ။ ယၢမ်ႈၼင်ႈ 2 ၸူဝ်ႈမူင်းၵေႃႈ ယၢမ်ႈၼင်ႈၵေႃႈမီးလူး။ မိူၼ်တၵႃႇႁဝ်းၶဝ် ယၢမ်ႈၼင်ႈမႃး 1 ၸူဝ်ႈမူင်း 1 ၼႃႇရီႇ ၸိူင်ႉၼႆၼႆၵေႃႈ ၵမ်းၼႆႉ ႁဝ်းသမ်ႉမႃးၼင်ႈတီႈဢၼတ်ႉတၼႆႉ ႁဝ်းလႆႈၼင်ႈ 2 ၼႃႇရီႇ ပဵၼ်ၼမ်ႉမျၢတ်ႈၼင်ႇၵဝ်ႇ။ ၵူၺ်းၵႃႈ ပေႃးဝႃႈသိုပ်ႇၵႂႃႇၵမ်းၼႆႉ မၼ်းတေယွမ်း ယႃႇပေသေႃႉ ထိုင်မၼ်းမၢၼ်ႇမၢၼ်ႇ ပေႃးႁဝ်းလႆႈသွင်ၼႆၵေႃႈ ပေႃးႁဝ်းၽိုၼ်ႉ ပေႃးႁဝ်းယၢမ်ႈၽိုၼ်ႉၼႆ သီႇပွၵ်ႈႁႃႈပွၵ်ႈၼႆၵေႃႈ ၵွႆးၵွႆးသေႃႉ။ ဢမ်ႇၸႂ်ႈဝႃႈ ဢမ်ႇၽိုၼ်ႉတႄႉ ဢမ်ႇလႆႈၼင်ႇၵဝ်ႇ ဢမ်ႇဝႃႈၼင်ႇၵဝ်ႇၼေႃႈ။ ၵူၺ်းၵႃႈ ၵူၼ်းၵဝ်ႇၼႆႉ ယွၼ်းၼႃႇ ယႃႇပေၽိုၼ်ႉ ၵူၼ်းၵဝ်ႇၼႆႉၼႃႇ။ ၵူၼ်းမႂ်ႇတႄႉ ဢမ်ႇၸၢင်ႈႁဵတ်းႁိုဝ် ၵမ်းၶဝ်ၵၢၼ်ႉၼႃႇၼေႃႈ။ ၵမ်းႁိူဝ်းလမ်းၼႆႉ မၼ်းတေတႅၵ်ႇယဝ်ႉဢႃႈ၊ ႁိူဝ်းမၼ်းတေဢမ်ႇၵႂႃႇလႆႈယဝ်ႉဢႃႈၼေႃႈ။ ဢၼ်ၵူၼ်းမႂ်ႇ ဢၼ်ပႆႇယၢမ်ႈ 2 ၸူဝ်ႈမူင်းၼၼ်ႉၼႆၵေႃႈ ပေႃးႁဝ်းဢမ်ႇယိူၼ်ႉလႆႈလႃးလႃး ဢမ်ႇဢူတ်းလႆႈလႃးလႃး တီႈၼင်ႈႁဝ်းၼႆႉ ႁဝ်းယႃႇပေလူႉ။ ဢမ်ႇဢူတ်းလႆႈလႃးလႃး ဢမ်ႇယိူၼ်ႉလႆႈလႃးလႃးၼႆၵေႃႈ ၽိုၼ်ႉပၼ်ၵေႃႈလႆႈယူႇ။ ၵူၺ်းၵႃႈ ယႃႇပေၵႆႉၽိုၼ်ႉၼႃႇ။ ပေႃးဝႃႈႁဝ်း မိူဝ်ႈၼႆႉ ပေႃးႁဝ်းၽိုၼ်ႉသွင်ပွၵ်ႈၼႆၵေႃႈ မိူဝ်ႈၽုၵ်ႈၶတ်းၸႂ်ၽိုၼ်ႉၼိုင်ႈပွၵ်ႈ။ ပေႃးမိူဝ်ႈၽုၵ်ႈၽိုၼ်ႉၼိုင်ႈပွၵ်ႈ မိူဝ်ႈႁိုဝ်းၶတ်းၸႂ် ယႃႇပေၽိုၼ်ႉ။ လူဝ်ႇလႆႈႁဵတ်းၸိူင်ႉၼႆ ၸင်ႇတေမၢၼ်ႇ။ ပေႃးဢမ်ႇၸႂ်ႈ မိူဝ်ႈၼႆႉၼိုင်ႈပွၵ်ႈ မိူဝ်ႈၽုၵ်ႈသွင်ပွၵ်ႈ မိူဝ်ႈႁိုဝ်းသၢမ်ပွၵ်ႈၼႆ သုမ်းဢဝ် ဢလၢင်းၵေႃႈဢမ်ႇလႆႈ။ ၼမ်ႉမျၢတ်ႈၼႆႉ ယႃႇပေဝႃႈမၼ်းတေလႆႈ ႁဵတ်းသုမ်းဢဝ်။ ပေႃးသုမ်းၼႆ ဢမ်ႇမီးသင်ဢဝ်ၼႃႇ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် လွင်ႈဢလၢင်းၼႆႉ လွင်ႈၼမ်ႉမျၢတ်ႈၼႆႉ လွင်ႈသုမ်း။ ၸွင်ႇဝႃႈ ဢၼ်ႁဝ်းမႃးၼင်ႈၽႃႇဝၼႃႇယူႇမိူဝ်ႈလဵဝ် ဢၼ်ႁွင်ႉဝႃႈ ၽႃႇဝၼႃႇၵိတ်ႉၸ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇၸီႇၵူဝ်ႇ တေႃႇပၢႆတိၼ် ၼင်ႈႁႂ်ႈႁၼ်ၸဵပ်း ပေႃးတေဝႃႈတႄႉ ႁၼ်ၸဵပ်း ႁၼ်ၸႂ် ႁၼ်ၵဝ် ႁၼ်တီႈဢႃႇယုင်ႇၵႂႃႇ ၵႃႈဝႃႈၵႃႈပဵၼ် ဢေႃႈ မၼ်းၵႂႃႇလႅၼ်ႈၵႂႃႇ ၸိူင်ႉၼႆ မၼ်းဢမ်ႇၸႂ်ႈၵဝ်လူး မူႇပိူင်လႆႈလူး ဝူၼ်ႉၸိူင်ႉၼႆ တိၵ်းတိၵ်းၵူၺ်း။ ႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ် မၼ်းဢမ်ႇပႆႇထိုင်မၵ်ႉတြႃး ၽူဝ်ႇတြႃးတိူဝ်ႉၼႆၵေႃႈ ပွင်ႇဝႃႈႁဝ်းႁဵတ်းၵၢၼ်ယူႇသေ ဢၼ်ၼႆႉႁွင်ႉဝႃႈ ၽႃႇဝၼႃႇၵိတ်ႉၸ။ တသၼၵိတ်ႉၸၼႆႉ မၼ်းသမ်ႉလိုၵ်ႉလမ်ႇလိူဝ်သေ ၽႃႇဝၼႃႇၵိတ်ႉၸ။ ၵွပ်ႈပိူဝ်ႈ ၽႃႇဝၼႃႇၵိတ်ႉၸၼႆႉ မၼ်းတိုၵ်ႉႁႃၵူၺ်း ႁႃသင်လႃႇ ႁႃတုၵ်ႉၶ ဢေႃႈ ႁႃတုၵ်ႉၶ။ ဢၼ်မၼ်းႁၼ်ၸဵပ်းႁၼ်တုၵ်ႉၶၼႆႉ ဢၼ်ၼၼ်ႉၼႃႇ မၼ်းႁၼ်ယဝ်ႉတုၵ်ႉၶ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယႂ်ႇပဵၼ်လူႉၼႆႉ မၼ်းႁၼ်ယူႇၸိူင်ႉၼႆ ၵွပ်ႈပိူဝ်ႈသင် ပိုင်ႈဢိင်လိူဝ်သေတူဝ် မၼ်းၸင်ႇတေႁၼ်။ ပေႃးဢမ်ႇမီးတူဝ်ၼႆႉ ဢမ်ႇႁၼ်လႆႈ။ မိူၼ်ၼင်ႇသၢင်ၶဝ်ယူႇတီႈၸၼ်ႉၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼပုၼ်ႉၼႆႉ ဢမ်ႇႁၼ်ၸဵပ်းၼႆႉ တႄႉတႄႉယဵၼ်ၵႂႃႇယူႇဝႆႉၸိူင်ႉၼၼ်ၵူၺ်း။ ၵူၺ်းၵႃႈ ႁဝ်းမႃးပဵၼ်ၵူၼ်းၼႆႉ မၼ်းႁၼ်လႆႈလီလီ။ ၵေႃႈၼႆ ပေႃးမၼ်းႁၼ်ၸဵပ်း ႁၼ်ၵႅၼ်ႇ ႁၼ်တူင်ႉ ႁၼ်တွတ်ႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ ပဵၼ်တုၵ်ႉၶ ပဵၼ်သုၶ ယေႃးၵီႇႁဝ်းဝႃႈ တုၵ်ႉၶၼႆႉ ဢၼ်ၼၼ်ႉၼႃႇ ပဵၼ်တူဝ်တုၵ်ႉၶသဵတ်ႈၸႃႇဝႃႈၼၼ်ႉ ပဵၼ်တုၵ်ႉၶသဵတ်ႈၸႃႇဝႃႈ။ ဢၼ်ၼၼ်ႉၼႃႇ ပွင်ႇဝႃႈ ပေႃးႁဝ်းၼင်ႈလပ်းတႃၽႃႇဝၼႃႇ ပေႃးႁၼ်ၸဵပ်း ႁၼ်တုၵ်ႉၶၼႆႉ ႁၼ်ၸႂ်ႁူႉ ၸႂ်ၶၢၼ်ၸႂ်ၼႃႇၼေႃႈ။ ဢၼ်မၼ်းၸဵပ်းၼႆႉ ၶၢၼ်ၸႂ် မၼ်းၸဵပ်းၼႃႇ ၵဝ်ၸဵပ်းၼႃႇ ၸိူင်ႉၼႆ ဢၼ်ၼၼ်ႉပွင်ႇဝႃႈ ပဵၼ်ၽႃႇဝၼႃႇ ပဵၼ်ၵၢၼ်ၶေႃႈတီႈၼိုင်ႈယဝ်ႉဝႃႈ ၼႃႇ။ ဢမ်ႇၸႂ်ႈဝႃႈ မၼ်းၼင်ႈမိူဝ်ႈလႂ်ၵေႃႈ ႁၼ်ၸဵပ်းၵူၺ်း ႁၼ်တုၵ်ႉၶၵူၺ်းလူး ဢမ်ႇပႆႇႁၼ်တြႃး ဢမ်ႇပႆႇထူပ်းတြႃးတိူဝ်ႉ မိူဝ်ႈလႂ်ၸဵပ်းမၼ်းတေႁၢႆ မိူဝ်ႈလႂ်တုၵ်ႉၶတေႁၢႆၼႆ ႁဝ်းတေမုင်ႈမွင်းၸိူင်ႉၼႆ။ မၼ်းၵေႃႈႁၼ်ပိူၼ်ႈၼင်ႈႁိုင်ၼႆ ပေႉၶွႆပိူၼ်ႈၼႃႇၼႆ ဢၼ်ႁဝ်းၼႆႉ ႁဵတ်းသင်ၼႆ ပေႉဢမ်ႇၼင်ႈလႆႈႁိုင်မိူၼ်ပိူၼ်ႈၼႆ ႁဝ်းၵေႃႈတေၸၢင်ႈမီးၼေႃႈ ၼႂ်းၸႂ်ႁဝ်းၼေႃႈ။ ၵူၺ်းၵႃႈ ဢၼ်ႁဝ်းတိုၵ်ႉႁၼ်ၸဵပ်းႁၼ်တုၵ်ႉၶၼႆႉ ပွင်ႇဝႃႈမၼ်းပဵၼ်ၵၢၼ်ႁဝ်းယဝ်ႉ။ ပေႃးမၼ်းႁၼ်မႃးယဝ်ႉ ႁဵတ်းသင်လႄႈ ၼႂ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပေႃးမၼ်းယင်းတိုၵ်ႉၵႂႃႇႁၼ်ယူႇတီႈၼႆႈ မၼ်းယင်းယွမ်းႁပ်ႉလႆႈယူႇၼႆ တိုၵ်ႉပဵၼ်သမႃႇတိထိယူႇ။ ပေႃးႁဝ်းဢမ်ႇၽိုၼ်ႉ ထိုင်ဝႃႈႁဝ်းဝႃႈမၼ်း မၢင်ပွၵ်ႈ မၼ်းပဵၼ်ၶႃၵဝ်ၸဵပ်းယဝ်ႉၼႆ ပဵၼ်ဢႅဝ်ၵဝ်ၸဵပ်းယဝ်ႉၼႆ ႁဝ်းၶႂ်ႈဝႃႈၸိူင်ႉႁိုဝ်ၵေႃႈယဝ်ႉ ပေႃးႁဝ်းဢမ်ႇၽိုၼ်ႉၼႆ ပွင်ႇဝႃႈ ႁဝ်းၵေႃႈပေႉမၼ်းယူႇ။ မၢင်ၵေႃႉၼႆႉ ဝူၼ်ႉဝႃႈပဵၼ်ဢၼတ်ႉတၼႆယူႇၵူၺ်း၊ ၵူၺ်းၵႃႈ ပေႃးမၼ်းၸဵပ်းမႃး ႁဝ်းသမ်ႉၽိုၼ်ႉၼႆၼႆႉ မၼ်းပဵၼ်ဢၼတ်ႉတၼႃႇ၊ မၼ်းပဵၼ်ၶႃၵဝ်ၼႃႇ၊ ၶႃၵဝ်ၸဵပ်း ၽိုၼ်ႉပၼ်ၼႆ ၽိုၼ်ႉဢဝ်ၼႃႇ၊ ဢၼ်ၼၼ်ႉ မၼ်းပႆႇႁၼ်တႄႉ။ ပေႃးမၼ်းႁၼ် မၼ်းၶႂ်ႈယွမ်းႁပ်ႉဝႃႈ ပဵၼ်ၵဝ်တူၺ်းၼႆႉ၊ ပိူၼ်ႈသမ်ႉဝႃႈ ဢမ်ႇၸႂ်ႈၵဝ်ၼႆ မၼ်းၵေႃႈၸဵပ်းၵေႃႈ ပဵၼ်ၵဝ်ၸဵပ်းၵေႃႈ ၵူၺ်းၵႃႈ မၼ်းပဵၼ်ၵဝ်သေတႃႉ ၵဝ်ဢမ်ႇၽိုၼ်ႉၼႃႇ တေၸၢင်ႈႁဵတ်းႁိုဝ်။ မၼ်းသင်ႇႁႂ်ႈၽိုၼ်ႉၵေႃႈ ၵဝ်ဢမ်ႇၽိုၼ်ႉၼႆ ဢၼ်ၼႆႉ ပွင်ႇဝႃႈ ႁဝ်းႁဵတ်းၵၢၼ်မႅၼ်ႈယူႇ။ ထိုင်ဝႃႈ ႁဝ်းဢမ်ႇယွမ်းႁပ်ႉ ၸႂ်ဢမ်ႇယွမ်းႁပ်ႉလႆႈၵေႃႈ တူဝ်ႁဝ်း ႁဝ်းဢမ်ႇယွမ်းမၼ်းၼႃႇ ပဵၼ်ႁိုဝ်ၵေႃႈယဝ်ႉ။ ဢၼ်ၼႆႉၵေႃႈ ပဵၼ်ၵၢၼ်ဢၼ်ၼိုင်ႈ။ ၵေႃႈၼႂ်းတသၼၵိတ်ႉၸၼႆႉ တသၼၵိတ်ႉၸၼၼ်ႉ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ၵွပ်ႈပိူဝ်ႈသင်လႄႈမၼ်းၸဵပ်း၊ ၵွပ်ႈပိူဝ်ႈသင်လႄႈမၼ်းၵႅၼ်ႇ၊ ၵွပ်ႈပိူဝ်ႈသင်လႄႈမၼ်းၶၢၼ်ၸႂ်၊ သၢဝ်ႁႃႁဵတ်ႇမၼ်းၼႃႇ။ ၵွပ်ႈပိူဝ်ႈႁၢၵ်ႈႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ ၵွပ်ႈပိူဝ်ႈၵဝ်ဢႃႈ၊ ၵဝ်တူဝ်လဵဝ်ဝႆႉ။ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၶႃၵဝ် ၽႃႇတိၼ်ၵဝ် ၶဝ်ႇၵဝ် ဢႅဝ်ၵဝ်ၶိုၼ်ႈ ၵဝ်ပဵၼ်ယေႃးၵႃႇ ဢဵၼ်ၵဝ်ဢမ်ႇပေႃးလီ ဢဵၼ်ၵဝ်ပိူင်ႈ ၵဝ်ၶႂ်ႈပဵၼ်လႄႇၽႅတ်ႈ။ ဢၼ်ၼႆႉ မၼ်းပဵၼ်ၵဝ်ႁဵတ်းၵၢၼ်မူတ်းမူတ်းဢႃႈ။ ၵေႃႈၼႆ ႁဝ်းမႃးဝူၼ်ႉထတ်းသၢင်တူၺ်းၼႆႉ မၼ်းပဵၼ်ၵဝ်တႄႉ ဢမ်ႇပဵၼ်ၵဝ်တႄႉ။ ယေႃးၵီႇႁဝ်းၶဝ်ဝႃႈ ပဵၼ်ၵဝ် ဢမ်ႇၸႂ်ႈၵဝ် လွင်းထၢမ်တူၺ်းၼေႃႈ။ ပဵၼ်ၵဝ်ႁႃႉ ဢမ်ႇပဵၼ်ၼေႃႈ။ ပေႃးပဵၼ်ၼႆ ႁဝ်းလူဝ်ႇသင်ႇလႆႈလူးၼေႃႈ။ ပေႃးမၼ်းပဵၼ်ၶႃၵဝ်ၼႆ ယႃႇပေၸဵပ်းလူးၶႃ ၼေႃႈ။ ပေႃးမၼ်းပဵၼ်ဢႅဝ်ၵဝ်ၼႆ ယႃႇပေၸဵပ်းလူးဢႅဝ်။ ပေႃးမၼ်းပဵၼ်ႁူဝ်ႁဝ်းတႄႉၼႆ ၶူၼ်ႁူဝ်ယႃႇပေႁွၵ်ႇ။ ပေႃးဝႃႈမၼ်းပဵၼ်ၼိူဝ်ႉၼင်ႁဝ်းတႄႉ ယႃႇပေႁႂ်ႈမၼ်းႁဵဝ်ႇ။ ပေႃးမၼ်းပဵၼ်ႁူႁဝ်းတႄႉ ယႃႇပေႁႂ်ႈမၼ်းၼူၵ်ႇ။ ပေႃးမၼ်းပဵၼ်တႃႁဝ်းတႄႉ ယႃႇပေႁႂ်ႈမၼ်းမူဝ်း။ ပေႃးမၼ်းပဵၼ်ၶဵဝ်ႈႁဝ်းတႄႉ ယႃႇပေႁႂ်ႈမၼ်းဝၢင်ႈဢႃႈၼေႃႈ။ ပေႃးမၼ်းပဵၼ်တူဝ်ၶွင်ႁဝ်းတႄႉ ႁႂ်ႈမၼ်းလၼ်ႇၵၼ်ႇ ယႃႇပေႁႂ်ႈမၼ်းထဝ်ႈဢႃႈ။ မၼ်းဢမ်ႇပဵၼ်ၼႆ ပူၼ်ႉပီပူၼ်ႉလိူၼ်ဝၼ်းမႃး ၽွင်းယၢမ်းမိူဝ်ႈလဵဝ်ၼႆႉ ဢီႈသင်ၵေႃႈ ဢမ်ႇမိူၼ်ၵဝ်ႇလူး။ မီးႁူၵေႃႈၼူၵ်ႇယဝ်ႉၼႃႇၼေႃႈ၊ မီးတႃၵေႃႈမူဝ်းလူး၊ မီးၶဵဝ်ႈၵေႃႈဝၢင်ႈယဝ်ႉၼႃႇ၊ မီးၼိူဝ်ႉၼင်ၵေႃႈႁဵဝ်ႇယဝ်ႉဢႃႈ၊ လုၵ်ႉၵေႃႈယၢပ်ႇ ပႆၵေႃႈယၢပ်ႇ မၼ်းမိူၼ်လုၵ်ႈဢွၼ်ႇယဝ်ႉ။ ၼႆႉ ပွင်ႇဝႃႈ ဢေႃႈ တီႈတႄႉၼႆႉ ဢၵျွင်းတုၵ်ႉၶ တီႈတႄႉၼႆႉ မၼ်းပဵၼ်ၵဝ်ၵူၺ်း၊ ပဵၼ်တူဝ်ၵဝ်ၼၼ်ႉၵူၺ်း။ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ဢၼ်မၼ်းလိုၵ်ႉၼႃႇလိူဝ်တူဝ်ၵဝ် သမ်ႉပဵၼ်သင် ပဵၼ်ၸႂ်ၵဝ်။ မိူဝ်ႈမၼ်းယင်းတိုၵ်ႉႁၼ်တူဝ်ၼႆႉ မၼ်းပႆႇႁၼ်ၸဵပ်းၸႂ်ၼႆႉ မၼ်းပဵၼ်ႁိုဝ် ယင်းပႆႇႁူႉတိူဝ်ႉ။ ၵႂႃႇၸဵပ်းယူႇတီႈၶႃ ၸဵပ်းယူႇတီႈမၼ်း။ ပေႃးမၼ်းၸဵပ်းမႃး မၼ်းတိုတ်ႉႁဝ်းၵႂႃႇတီႈၼၼ်ႈတိၵ်းတိၵ်းဢႃႈ။ ၸႂ်ၼႆႉ မၼ်းပဵၼ်ႁိုဝ် ယင်းပႆႇပွင်ႇ။ ၵေႃႈၼႆ ပေႃးမၼ်းၶၢမ်ႇၶၢမ်ႇတူၺ်းတူၺ်းႁိုင်ႁိုင်ၼႆ မၼ်းတေသူင်ႇမႃးတီႈၸႂ်ဢႃႈ။ ၸႂ်ဢၼ်ႁပ်ႉႁူႉ ၸႂ်တီႈမၼ်းၽူင်ႉပိဝ် ၸႂ်တီႈမၼ်းငုၼ်းငိတ်း မၼ်းတႅင်းမႃးတီႈၼႂ်းမၢၵ်ႇႁူဝ်ၸႂ်။ သင်ဝႃႈမၼ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ႁၵ်ႉပိူၼ်ႈၼႆႉ ဢမ်ႇတၼ်းႁၵ်ႉတူဝ်ၸဝ်ႈၵဝ်ႇ။ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇ။ ဢၼ်ႁဝ်းဝႃႈ မီးလုၵ်ႈမီးလၢင်း မီးႁေႃမီးႁိူၼ်း မီးသင်ၼႆႉ ႁဝ်းဝႃႈသူပ်းလၢႆလၢႆၼႆႉ ဢၼ်ႁၵ်ႉတႄႉတႄႉ ပဵၼ်တူဝ်ၸဝ်ႈၵဝ်ႇၵမ်းလဵဝ်။ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးၼႆႉ မၼ်းၶုၵ်းၸႂ်လႆႈၽႂ်။ မီးငိုၼ်းမီးၶမ်းၵေႃႈ လိုမ်းမူတ်း၊ မီးလုၵ်ႈမီးလၢင်းၵေႃႈ လိုမ်းမူတ်းဢႃႈ။ ႁဵတ်းသင်ၶဝ်ပေႃးဢမ်ႇဢဝ်ၵဝ်ၵႂႃႇႁႃမေႃယႃ ၸိူင်ႉၼၼ် ႁွင်ႉႁႃၵေႃႉၼႆႉ ႁႃႁွင်ႉၵၼ်ၼႃႇ၊ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁၵ်ႉၶဝ်ၼၼ်ႉၼႃႇ။ မၼ်းပွင်ႇၸႅင်ႈလႅင်းၸႂ်လီၵမ်းလဵဝ်။ ဢေႃႈ ၵွပ်ႈပိူဝ်ႈၵဝ်တူဝ်ၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ဢၼ်ႁၵ်ႉၼႃႇလိူဝ်တူဝ်ၵဝ်ၼႆႉ ပဵၼ်ၸႂ်ၵဝ်၊ ဢၼ်ႁၵ်ႉၼႃႇလိူဝ်ၸႂ်ၵဝ် မၼ်းပဵၼ်ၸဵပ်းၵဝ်ဢႃႈ။ ပေႃးမၼ်းၸဵပ်းၵႂႃႇတင်းသဵင်ႈ မိူၼ်ၼင်ႇၵူၼ်းပဵၼ်ယေႃးၵႃႇ တင်းၸဵပ်းတင်းမႆႈ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆႉ ပဵၼ်လဵပ်ႈၽႅတ်ႈၼႆႉ ပဵၼ်ယေႃးၵႃႇၼႆႉ မၼ်းၶႂ်ႈတၢႆၼၼ်ႉ မၼ်းၶႂ်ႈၶၢမ်ႇလႅဝ်ဢႃႈ၊ မၼ်းၸဵပ်းၼႃႇလူး။ မိူၼ်ၼင်ႇမႄႈႁဝ်းၶဝ် ပေႃႈၶဝ် ဢသၢၵ်ႈထဝ်ႈၼႆႉ မၼ်းၶႂ်ႈယူႇဢႃႈ။ ၵူၼ်းဢသၢၵ်ႈၼမ်ၼႆႉ လုၵ်ႉၵေႃႈဢမ်ႇလႆႈ ပႆၵေႃႈဢမ်ႇလႆႈ၊ လုၵ်ႉယၢပ်ႇၼင်ႈယၢပ်ႇ ပဵၼ်လဵပ်ႈၽႅတ်ႈၸိူင်ႉၼႆ ၶဝ်ဢမ်ႇၶႂ်ႈယူႇၼၼ်ႉ ၶဝ်ၶႂ်ႈၵိၼ်ယႃႈတၢႆၵွၼ်ႇၼႃႇ။ ၵွပ်ႈပိူဝ်ႈသင်ၼႃႇ ဢမ်ႇႁၵ်ႉတူဝ် ဢမ်ႇႁၵ်ႉၸႂ်ဢႃႈ၊ ဢၼ်မၼ်းၼႃႇ မၼ်းတုၵ်ႉၶၼႃႇ မၼ်းၸဵပ်းၼႆႉ ၸိူဝ်းလႆႈၸဵပ်း မၼ်းတေႁၢႆ မၼ်းတေပူၼ်ႉၵႄႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ ၵွပ်ႈပိူဝ်ႈ ဢၼ်ႁဝ်းဝႃႈမႃးၼၼ်ႉ တသၼၵိတ်ႉၸၼၼ်ႉ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႃႈ ယုမ်ႇဝႃႈမီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်လႄႈ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆ သမ်ႉတေလႆႈႁဵတ်းႁိုဝ်။ ပေႃးႁၼ်ယဝ်ႉၵေႃႈႁၼ်ၼႃႇၼေႃႈ၊ ပေႃးႁၼ်ယဝ်ႉၼႆၵေႃႈ တတ်းပႅတ်ႈၼၼ်ႉ၊ တတ်းပႅတ်ႈၼႆႉပဵၼ်သင်ၼႃႇ၊ ပႁႃၼၵိတ်ႉၸ။ ပေႃးႁူႉဝႃႈမၼ်း ဢၼ်တေႁဵတ်းႁႂ်ႈႁဝ်းၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼႆႉ ပဵၼ်ၵဝ်ဢႃႈ။ သမ်ႉတေလႆႈဢဝ်သင်တတ်းလႃႇ၊ ဢဝ်မၵ်ႉၵသဵတ်ႈၸႃႇတတ်းဢႃႈ။ မၵ်ႉၵသဵတ်ႈၸႃႇ မၼ်းပဵၼ်သင်ဢႃႈ၊ ပဵၼ်ဢၼတ်ႉတ။ ဢၼ်ၼႆႉ မႄႈႁဝ်းဝႃႈမိူဝ်ႈၸဝ်ႉ ဢၼတ်ႉတၼႆႉ မၼ်းပဵၼ်ဢမိတ်ႈဢႃႈ၊ မၼ်းပဵၼ်ၶူမ်းမိတ်ႈ တႃႇတေၽႃႇသပ်းတတ်းပႅတ်ႈ။ တေလႅၼ်ႈၵႂႃႇတတ်းတီႈႁူၺ်ႈပုၼ်ႉၼႃႇ၊ တေလႅၼ်ႈၵႂႃႇတတ်းတၢင်းဝၢၼ်ႈၼႆႉမိူင်းၼႆႉ ဢမ်ႇၸႂ်ႈ၊ တတ်းတီႈၼႆႈၵူၺ်း။ ယႃႇပေၵႂႃႇလႅၼ်ႈႁႃသွၵ်ႈ ယူႇလႆႈ ပေႃးတေဢဝ်ၸႂ်ဝႃႈတႄႉ မၼ်းၼမ်ၼႃႇ မၼ်းလိုၵ်ႉလမ်ၵမ်ႇၽီႇၼႃႇ။ ၸွင်ႇဝႃႈ ပေႃးႁႂ်ႈလီတႄႉ ႁဝ်းလူဝ်ႇႁၢင်ႈႁႅၼ်းတီႈယူႇႁဝ်းဝႆႉလီလီ၊ ႁဝ်းလူဝ်ႇႁွင်ႉမၼ်းမႃးႁႃႁဝ်း ယၢၼ်ႇသူႇၼႆႉ ယႃႇပေၵႂႃႇႁႃမၼ်း။ ပေႃးဝႃႈႁႃမၼ်း ႁဝ်းၵႂႃႇယွၼ်းမၼ်းလီလီ ႁဝ်းဢမ်ႇတႄႉမၼ်းလႆႈႁဵတ်းၵေႃႈ မိူၼ်ၵူၼ်းၵႂႃႇတိုၵ်းသိုၵ်းဢႃႈ။ ပေႃးႁဝ်းယင်းပႆႇမိုတ်ႈၵူၺ်းတီႈယူႇသဝ်းၼႆႉ ပေႃးႁဝ်းၵႂႃႇသုမ်းတိၵ်းတိၵ်းဢႃႈ ႁဝ်းလူဝ်ႇႁၢင်ႈႁႅၼ်းတီႈယူႇႁဝ်းဝႆႉလီလီ ဢွင်ႈတီႈႁဝ်းဝႆႉလီလီ။ ပေႃးမၼ်းမႃးၵမ်းလႂ်ၵေႃႈ ၶိူင်ႈလၢၵ်ႈၼၢၵ်ႈႁဝ်းမီးဢၼ်ၼၼ်ႉ ၶၼ်တူၵ်းတိၵ်းတိၵ်း။ ၵူၼ်းဢၼ်ပိူၼ်ႈဢွင်ႇပေႉၼႆႉ ပိူၼ်ႈႁဵတ်းၸိူင်ႉၼၼ်ၵူၺ်း၊ ပိူၼ်ႈႁၢင်ႈႁႅၼ်းတီႈယူႇဝႆႉၶႅမ်ႉၶႅမ်ႉ။ မိူၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ႁၢင်ႈႁႅၼ်းတီႈယူႇႁဝ်း ၸိူဝ်းလႂ်ၼင်ႈတီႈၼႆႈၼၼ်ႉၼႃႇ ႁၢင်ႈဝႆႉ မၼ်းၶႂ်ႈၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃး မၼ်းၸဵပ်းၵႅၼ်ႇတူင်ႉတွတ်ႇမႃးတီႈတူဝ်ၵေႃႈ မၼ်းဢမ်ႇၸႂ်ႈတူဝ်ၵေႃႈ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵေႃႈ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် ဢဝ်ၶိူင်ႈလၢၵ်ႈၼၢၵ်ႈၼၼ်ႉ ၽႃႇသပ်းတတ်းပႅတ်ႈ ဢၼတ်ႉတ။ ဢတ်ႉတသမ်ႉမႃးပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉ မၼ်းၸဵပ်းတီႈႁူဝ် ဢမ်ႇမီးႁူဝ်၊ ၸဵပ်းတီႈၶႃ ဢမ်ႇမီးၶႃ၊ ၸဵပ်းတီႈမိုဝ်း ဢမ်ႇမီးမိုဝ်း၊ ၸဵပ်းတီႈတူဝ် ဢမ်ႇမီးတူဝ်၊ ၸဵပ်းတီႈၸႂ် ဢမ်ႇမီးၸႂ်။ ပေႃးမၼ်းႁဵတ်းၸိူင်ႉၼႆတိၵ်းတိၵ်း ၵွၵ်းပႅတ်ႈ ၵွၵ်းပႅတ်ႈ ၵွၵ်းပႅတ်ႈတိၵ်းတိၵ်းၵေႃႈ ဢတ်ႉတတိတ်ႉထိၼႆႉ မၼ်းၶၢတ်ႇပႅတ်ႈ။ ပေႃးဢတ်ႉတတိတ်ႉထိၶၢတ်ႇပႅတ်ႈယဝ်ႉ ပိူၼ်ႈႁွင်ႉပႁႃၼၼႆႉ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ တႃႇတေၽႃႇသပ်းတတ်းပႅတ်ႈ။ ၵႂၢမ်းတႆးႁဝ်းႁွင်ႉဝႃႈ ဢၼ်ၽႃႇဝၼႃႇၵိတ်ႉၸၼႆႉႁႃ တသၼၵိတ်ႉၸၼၼ်ႉႁၼ် ပႁႃၼၵိတ်ႉၸၼၼ်ႉတတ်း သသီၵရၼၵိတ်ႉၸသမ်ႉႁွတ်ႈထိုင်။ ဢၼ်ႁွတ်ႈထိုင်ၼႆႉ ပဵၼ်ၽွၼ်းဢၵျူဝ်းမၼ်းဝႃႈ။ ၽႃႇဝၼႃႇၵိတ်ႉၸၼၼ်ႉ ပဵၼ်သင်ၼႃႇ၊ ပဵၼ်တုၵ်ႉၶသဵတ်ႈၸႃႇ။ ၽႃႇဝၼႃႇၵိတ်ႉ တသၼၵိၸ်ႉၸ သမ်ႉပဵၼ်တူဝ်သမုတယသၸ်ႉၸႃႇ၊ ပႁႃႇၼၵိၸ်ႉၸၼႆႉ သမ်ႉပဵၼ်တူဝ်မၵ်ႉၵသၸ်ႉၸႃႇ၊ သသိၵရၼၵိၸ်ႉၸ သမ်ႉပဵၼ်ၼိရေႃးထသၸ်ႉၸႃႇ၊ မၼ်းပဵၼ်ဢရိယသၸ်ႉၸႃႇသီႇၶိုၼ်းၼင်ႇၵဝ်ႇ။ ၵႂၢမ်းတႆးႁဝ်းၼႆႉ ႁွင်ႉဝႃႈ ႁႃႁၼ်တႅပ်းႁွတ်ႈၼႆႉ ပဢူၼ်ႈတီႈႁဝ်းၶဵၼ်ဝႆႉဝႃႈ ႁႃႁၼ်တႅပ်းႁွတ်ႈၼၼ်ႉ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉၵေႃႈ မိူၼ်ၵၼ်။ ဢၼ်ႁွတ်ႈၼႆႉ မၼ်းပဵၼ်ၽွၼ်းမၼ်းယဝ်ႉ၊ မၼ်းဢမ်ႇၸႂ်ႈပဵၼ်ၵၢၼ်ယဝ်ႉ၊ မၼ်းပဵၼ်ၵၢၼ်ႁပ်ႉပွႆႇၵူၺ်း၊ မၼ်းပဵၼ်ဢၵျူဝ်းၶွင်သုၶ ႁွင်ႉဝႃႈ ၼိရေႃးထသၸ်ႉၸႃႇ။ ဢၼ်ၼႆႉ မၼ်းမႅၼ်ႈလိူဝ်သေပိူၼ်ႈဝႃႈၼႆ။ ပေႃးႁဵတ်းၸိူင်ႉၼႆ ပေႃးၵႆႉႁဵတ်း ၵႆႉႁဵတ်းၸိူင်ႉၼႆယဝ်ႉၼႆၵေႃႈ မၼ်းတေၽႃႇသပ်းတတ်းပႅတ်ႈ ၵႂႃႇၸွတ်ႇထိုင်ၵႂႃႇတီႈပဵၼ်ၼိၸ်ႉၸ။ ၼိၸ်ႉၸၼႆႉ ပွင်ႇဝႃႈ မၼ်ႈၵိုမ်းဝႃႈ။ သုၶၼႆႉ သၼ်ႇတိသုၶၼႆႉ မီးထႅင်ႈသေပွၵ်ႈဝႃႈ တုၵ်ႉၶၼႆႉ။ ဢမတၼႆႉ ပွင်ႇဝႃႈ ဢမ်ႇၵိူတ်ႇထဝ်ႈပဵၼ်တၢႆဝႃႈ မၼ်းတေႁွတ်ႈၵႂႃႇၸိူင်ႉၼၼ်။ ပေႃးပဵၼ်ၼၼ်ယဝ်ႉၼႆ ပေႃးဝႃႈ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ ဢၼ်ၵိူတ်ႇၼႆႉ ၵူၼ်းႁဝ်းဢမ်ႇၵူဝ်၊ ဢၼ်ၵူဝ်ၼႆႉတၢႆဢႃႈ။ ၵေႃႈလႄႈၵေႃႈ ၵူဝ်တၢႆၼေႃႈၼေႃႈ၊ ၵူဝ်ၸဵပ်း ၵူဝ်တုၵ်ႉၶၼႆႉ ပွင်ႇဝႃႈ ၵူဝ်တၢႆမူတ်းဢႃႈ။ ဢၼ်ၵိူတ်ႇၼႆႉ ၵေႃႈလႄႈၵေႃႈ ဢမ်ႇၵူဝ်လူး။ တၢႆၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမၼ်းလုၵ်ႉမႃးတီႈၵိူတ်ႇဢႃႈ။ ယူႇလႆႈ ၵွပ်ႈပိူဝ်ႈၵိူတ်ႇလႄႈ ၸင်ႇတေတၢႆဢႃႈ။ ပေႃးဢမ်ႇၶႂ်ႈတၢႆၵေႃႈ ယႃႇပေၵိူတ်ႇဢေႃႈ။ ဢၼ်တၢႆၼႆႉ ယႃႇပေၵူဝ် ႁဵတ်းၵၢၼ်တြႃးၼႆႉ ၽြႃးပဵၼ်ၸဝ်ႈဝႃႈ။ ဢၼ်တၢႆၼႆႉ ပေႃးမၼ်းၶႂ်ႈတၢႆၼႆႉ ဝႆးၼႃႇ၊ မၢင်ပွၵ်ႈၵေႃႈ ၼွၼ်းလပ်းလူတ်ႈၵႂႃႇၵေႃႈ တၢႆၵေႃႈမီးလူးၼေႃႈ။ မိူၼ်ၼင်ႇ ယေႃးၵႃႇတီႈမၼ်းပဵၼ်မႃးၼၼ်ႉ ၶူဝ်ႇဝိတ်ႉၼၼ်ႉ 1 ဝၼ်း 3 ဝၼ်း တၢႆပႅတ်ႈလူး။ ၸဝ်ႈထွတ်ႈၸဝ်ႈမျၢတ်ႈၵေႃႈ ဢမ်ႇဝႆး ၵႂႃႇမူတ်းယဝ်ႉၼႃႇ။ ပေႃးမၼ်းၶႂ်ႈတၢႆဝႆးၼႃႇလူး။ တႃႇတေၵိူတ်ႇထႅင်ႈၼႆႉ လီၵူဝ်ၼႃႇ။ ၽြႃးပဵၼ်ၸဝ်ႈဝႃႈၼႆႉ မၼ်းလီၵူဝ် ဢမ်ႇလီၵူဝ်ၵေႃႈ ဝူၼ်ႉတူၺ်းလီလီ ယူႇၼႂ်းၶၢဝ်းတၢင်းတွင်ႉမႄႈ ၶၢဝ်းတၢင်း 8 လိူၼ် 9 လိူၼ်ၼႆႉ ပိူၼ်ႈႁွင်ႉဝႃႈ ၼႃႇလၢႆးလိပ်းဝႃႈၼၼ်ႉ ယူႇၼႂ်းတွင်ႉဢႃႈ လီၵူဝ်ၼႃႇဝႃႈ တုၵ်ႉၶၼႃႇဝႃႈ ၽြႃးပဵၼ်ၸဝ်ႈဝႃႈ။ ပေႃးလႆႈထွမ်ႇငိၼ်းတြႃးယဝ်ႉၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈၶိုၼ်းၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈဝၼ်းၼႆႉၵေႃႈ ၼင်ႈတြႃးတၢႆၼႆႉ မၼ်းဢမ်ႇမီးဝႃႈ။ သင်ဝႃႈတၢႆတႄႉၼႆၵေႃႈ မီးသွင်တၢႆဝႃႈ။ ပေႃးဝႃႈၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီဝႃႈ၊ ပေႃးဢတ်ႉတတၢႆပဵၼ်ဢရိယႃႇဝႃႈ ၽႂ်တၢႆၵေႃႈဢမ်ႇသုမ်း။ ႁဝ်းၵေႃႈဝႆႉၸႂ်ၸိူင်ႉၼႆ ပေႃးႁဵတ်းၵၢၼ်တြႃး ႁဝ်းမႃးတၢႆၼႂ်းဝတ်ႉၼႂ်းဝႃး တေဢမ်ႇမီးမုၼ်ၸဝ်ႈ မုၼ်ၸဝ်ႈမီးယူႇလူး ယႃႇမႆႈၸႂ်ထႅင်ႈ ပိူၼ်ႈတေလုမ်းလႃးႁဝ်းယူႇ။ ဝႆႉၸႂ်ၸိူင်ႉၼႆ ၵမ်းပေႃးမၼ်းၸဵပ်းၵူၼ်ႈၶိုၼ်ႈ ၵမ်းႁဝ်းမႃးတၢႆပႅတ်ႈတီႈၼႆႈယဝ်ႉ ၽႂ်တေတူၺ်းၵဝ်လႃႇ ၵမ်းမၼ်းဢမ်ႇလႆႈသိၼ်လႆႈထမ်း ဢမ်ႇမီးၽႂ်သၢင်ႈၸူဝ်ႈပၼ်ႁဝ်းယဝ်ႉ ဢမ်ႇမီးမုၼ်ၸဝ်ႈႁေႃးပၼ်ႁဝ်းယဝ်ႉၼႆ ယႃႇပေၵူဝ်လူးၼႆ မီးတဵမ်ၵူၼ်းယဝ်ႉ။ ၵေႃႈဝႆႉၸႂ်ၸိူင်ႉၼႆ ၵွပ်ႈပိူဝ်ႈၼၼ်ၼႃႇ ၸင်ႇဝႃႈ ၼႂ်းဝၼ်းႁူဝ်ၶေႃႈထမ်းတြႃး ၼႂ်းဝၼ်းမိူဝ်ႈၼႆႉ ၸင်ႇဝႃႈ ၵၢၼ်တီႈဢၼ် တႃႇႁဝ်းတေသိုပ်ႇၼႃႇ ႁဵတ်းၵၢၼ်ၵႂႃႇ ၸိူင်ႉႁိုဝ်ၼႆၵေႃႈ ပေႃးႁဝ်းႁဵတ်းၸွတ်ႇထိုင်ၵႂႃႇ ဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၼႂ်းၵၢၼ်သီႇၵၢၼ် တီႈဢၼ်ႁဝ်းတေဢွၼ်ၵၼ်ႁဵတ်းယူႇၼႆႉၼႆၵေႃႈ တီႈၵႄႇသုတ်းမၼ်း ႁဝ်းၵေႃႈတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆၵေႃႈ သင်ႇၶႃႇရ ဢၼ်ဝႃႈၼႆႉ မၼ်းတေပွတ်းလူင်း တၢင်းတုၵ်ႉၶ ၼႂ်းလူၵ်ႈလေႃးၵ လူၵ်ႈၵမ်ႇၽႃႇဝႆႉၼႆႉၼႆႉ ပေႃးမႃးတႅၵ်ႈၼိူင်းလႄႈၼႆႉ လိၼ်ဢၼ်ယူႇၼႂ်းလဵပ်ႈမိုဝ်းႁဝ်းၼႆႉ လႄႈ လိၼ်ဢၼ်ႁဝ်းယဵပ်ႇယူႇမိူဝ်ႈလဵဝ်ၼႆႉ ၵမ်ႇၽႃႇၼႆႉ ဢၼ်လႂ်ႁမ်ႉၼမ် ထၢမ်တႄႉ ယေႃးၵီႇၶဝ်တူၺ်းလူး။ လိၼ်ၵမ်ႇၽႃႇၼႆႉၼမ်ၼေႃႈ၊ ဢၼ်ယူႇၼႂ်းလဵပ်ႈမိုဝ်းလဵပ်ႈႁဝ်းၼႆႉ ၵႄႇမိူဝ်ႈ ပေႃးပဵၼ်ဢရိယႃႇသေႃးတႃႇပၼ်ႇၼႆႉ မွၵ်ႈၶၼ်ၼႆႉၼႆႉ တၢင်းတုၵ်ႉၶပုထုဇၼၼႆႉ မိူၼ်ၼင်ႇလူၵ်ႈၵမ်ႇၽႃႇၼႆႉ ယူႇလႂ်မၼ်းၵိုင်ႇတၢၼ်ႇလီႁဵတ်းၼႃႇ။ ပေႃးတေမႃးဝူၼ်ႉဝႃႈ မၼ်းယၢပ်ႇၼႃႇယဝ်ႉ တႃႇတေလႆႈတြႃးၼႆႉ မၼ်းယၢပ်ႇ လူဝ်ႇပေႉၵဝ်ၼႆႉႁႂ်ႈလႆႈ တႃႇတေပေႉၵဝ် တႃႇတေႁၼ်ၵဝ်ႁႃၵဝ်ၼႆႉၵေႃႈ ဢမ်ႇငၢႆႈငၢႆႈ။ ပေႃးႁဝ်းယင်းတိုၵ်ႉၸႂ်ပူင်ႉၸႂ်ပိဝ် ဝူၼ်ႉလွင်ႈတႂ်ႈလွင်ႈၼိူဝ်ၼႆႉ မၼ်းဢမ်ႇငၢႆႈငၢႆႈ။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃး ႁဝ်းမႃးဢဝ်သိၼ်ဢဝ်ထမ်းႁဝ်းၼႆႉ မၼ်းမီးၼႂ်းၶေႃႈသိၼ်ၶေႃႈထမ်းမူတ်းလူး။ ၼႂ်းၶေႃႈတီႈ ၽြႃႇမၸရိယႃႇၼၼ်ႉ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၽြႃႇမၸ ၼႂ်းၶေႃႈသိၼ်တီႈဝႃႈ ဢမ်ႇမီးၽူႈယိင်းၽူႈၸၢႆးၼၼ်ႉ ၼႆႉၵေႃႈမၼ်းဝႃႈၼႃႇ မိူၼ်ၼင်ႇႁဝ်းမႃးယူႇၼႂ်းဝတ်ႉၼႂ်းဝႃးတီႈၼႆႈယဝ်ႉၼႆ ႁဝ်းဢမ်ႇမီးယဝ်ႉၼႃႇ ၽူႈယိင်းၽူႈၸၢႆး ႁဝ်းဢမ်ႇမီးလုၵ်ႈမီးမေးယဝ်ႉ မၼ်းၵေႃႈယူႇၼႂ်းၶေႃႈသိၼ်တူဝ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းယႃႇပေၵႂႃႇဝႆႉ ႁဝ်းယႃႇပေၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်ႇ တင်းႁေႃတင်းႁိူၼ်းႁဝ်း ၽႃႈဝၢင်းပႅတ်ႈသေ မိူၼ်ၼင်ႇတူဝ်ၸဝ်ႈႁဝ်း ယၢမ်ႈႁဵတ်းၵၢၼ်တြႃးမႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ တႄႇဝႃႈ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းၶဝ်ႈၸႂ်ၵၢၼ်ဢၼ်ၼၼ်ႉၼႆ မၼ်းတေလီဢွၵ်ႇ။ မိူၼ်ႁဝ်းႁဵတ်းၵၢၼ်တြႃးၼႆၵေႃႈ ႁဝ်းသမ်ႉလူဝ်ႇၶဝ်ႈၸႂ်ၵၢၼ်တြႃး။ မိူဝ်ႈႁဝ်းႁဵတ်းၵၢၼ်ႁိူၼ်းၵေႃႈ ႁဝ်းလူဝ်ႇၶဝ်ႈၸႂ်ၵၢၼ်ႁိူၼ်းၼၼ်ႉၼေႃႈ။ ႁဝ်းပဵၼ်ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်း ႁဝ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးၼႆၵေႃႈ ႁဝ်းလူဝ်ႇၶဝ်ႈၸႂ်ၵၢၼ်မၼ်းၼႃႇ။ ၵမ်းၼႆႉ ႁဝ်းမႃးႁဵတ်းၵၢၼ်တြႃး ၵၢၼ်တြႃးၽြႃးပဵၼ်ၸဝ်ႈၼႆႉ မီးသင် မီးယူႇ ႁႃႁၼ်တတ်းႁွတ်ႈ ၽႃႇဝၼႃႇၵိၸ်ႉၸ ၼင်ႈလပ်းတႃ တသၼၵိၸ်ႉၸ ႁႃသႃႁဵတ်ႇ ႁၢၵ်ႈငဝ်ႈဢၵျွင်းမၼ်း ပႃႇၼၵိၸ်ႉၸ ပေႃးႁၼ်ငဝ်ႈဢၵျွင်းမၼ်းယဝ်ႉၵေႃႈ တတ်းတိၵ်းတိၵ်း ႁႃၼႂ်းတူဝ်ႁႂ်ႈမၼ်းႁၼ်ဢၼတ်ႉတ ပိူၼ်ႈႁွင်ႉဝႃႈ ပေႃးတေဢဝ်ၵၢၼ်ႁဵတ်းၵၢၼ်တြႃးဝႃႈတႄႉၼႆၵေႃႈ ႁႃတုၵ်ႉၶ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၵေႃႈ တတ်းပႅတ်ႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလပ်းယဝ်ႉၵေႃႈ ၽွၼ်းဢၵျူဝ်းသုၶၵေႃႈၵိူတ်ႇ။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉၼႆၵေႃႈ ႁဝ်းၵေႃႈသမ်ႉလူဝ်ႇပွင်ႇၸႅင်ႈလႅင်းၸႂ်ၵၢၼ်တြႃး။ ႁႂ်ႈႁဝ်းထွမ်ႇႁႂ်ႈၶဝ်ႈၸႂ် ႁႂ်ႈႁဝ်းၸူဝ်းၸႃးၶတ်းၸႂ်ၵႂႃႇ။ ပေႃးပဵၼ်ၼၼ်မႃးၼႆ ၵၢၼ်တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၵေႃႈ မၼ်းတေႁွတ်ႈၸွတ်ႇ။ ပေႃးမၼ်းႁႃၵေႃႈႁၼ်၊ ပေႃးမၼ်းႁၼ်ယဝ်ႉၵေႃႈတတ်း၊ ပေႃးမၼ်းတတ်းယဝ်ႉၵေႃႈထိုင်။ ႁႃႁၼ်တတ်းထိုင်ၼၼ်ႉၼႃႇ တီႈပေႃႈဝုၼ်ႁဝ်းၶဵၼ်ဝႆႉ ႁႃႁၼ်တႅပ်းႁွတ်ႈၼၼ်ႉၼႃႇ မၼ်းၵေႃႈမီးသီႇဢၼ်ၵူၺ်း။ ၵၢၼ်ဢၼ်ႁဵတ်း ၵၢၼ်မၼ်းတႄႉတႄႉ မီးသၢမ်ဢၼ်။ ဢၼ်ႁဝ်းၼင်ႈၽႃႇဝၼႃႇၵေႃႈ ၼိုင်ႈၵၢၼ်ယဝ်ႉၼေႃႈ၊ ဢၼ်ႁၼ်ၸဵပ်း ႁၼ်ၵႅၼ်ႇ ႁၼ်သႅပ်ႇၼၼ်ႉ။ ၸဵမ်ႁဝ်းမႃးၼင်ႈတြႃးၼႆႉ မၼ်းၶၢမ်ႇၸဵပ်း ၶၢမ်ႇတုၵ်ႉၶ ၶႂ်ႈထူပ်းၸဵပ်းၼႆႉ ပေႃးမၼ်းၶႂ်ႈထူပ်းၸဵပ်းၼႆႉ ပွင်ႇဝႃႈ ၵၢၼ်ႁဝ်းယင်းပႆႇ ႁဝ်းယင်းတိုၵ်ႉပၢႆႈၵၢၼ်ယူႇဢၼ်ၼၼ်ႉ ယင်းၶၢမ်ႇယၢပ်ႇဢႃႈ။ မိူၼ်တၵႃႇႁဝ်းၶဝ် ႁဵတ်းႁႆႈႁဵတ်းသူၼ်ႁဵတ်းၼႃးၼႆႉ ယၢပ်ႇၵၼ်ၵူႈၵေႃႉၼႆႉ။ ၵႃႈၸူဝ်ႈတေပဵၼ်ၶဝ်ႈမႃးၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ ဢမ်ႇၸႂ်ႈ။ မၼ်းတေလႆႈဢဝ်ၼမ်ႉသႂ်ႇ တေလႆႈလုမ်းလႃးလိၼ်မၼ်း တေလႆႈသႂ်ႇဢေႃးၸႃႇမၼ်း တေလႆႈပုၵ်ႇလႆႈသွမ်ႈ။ ၵူၼ်းႁဵတ်းတၢင်းၵႃႉတၢင်းၶၢႆၵေႃႈ ပီၼႆႉလႆႈၼမ်ႉမျၢတ်ႈ ပီၼႃႈမႃးသုမ်း ႁဝ်းၵေႃႈဢမ်ႇၸၢင်ႈဝႃႈလႆႈ ဢမ်ႇၸၢင်ႈလၢမ်းလႆႈ။ မၼ်းတေႃႇလႄႈၸွမ်းတုၵ်ႉၶလူး။ တွၼ်ႈၼင်ႇႁဝ်းတေႁဵတ်းၵၢၼ်ၼိုင်ႈၸိူဝ်ႉၼိုင်ႈလွင်ႈၼႆႉ မၼ်းယင်းတေလႆႈတုၵ်ႉၶတင်း ၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈႁဝ်းတေလႆႈႁဵတ်းၵၢၼ်တြႃးၼင်ႇႁိုဝ် ႁဝ်းပေႃးတေထိုင်တီႈသုၶၵတ်းယဵၼ်သၢမ်းသႃႇလႆႈၼႆႉၵေႃႈ ပေႃးႁဝ်းဢမ်ႇပႆႇႁူႉၸၵ်းတုၵ်ႉၶ တိုၵ်ႉၵူဝ်တုၵ်ႉၶၼႆႉ တႃႇႁဝ်းတေပူၼ်ႉတုၵ်ႉၶၼႆႉ ဢမ်ႇမီး။ ပေႃးႁဝ်းၶႂ်ႈပူၼ်ႉတုၵ်ႉၶၼႆႉ ႁဝ်းတေလႆႈႁဵၼ်းႁူႉလႆႈယူႇၸွမ်းမၼ်း တေလႆႈပူၼ်ႉမၼ်းလႆႈ။ ၵွပ်ႈပိူဝ်ႈၼၼ် ၵၢၼ်တီႈၼိုင်ႈၼၼ်ႉၼႆႉၵေႃႈ ႁဝ်းလူဝ်ႇႁႃႁႂ်ႈႁၼ်တုၵ်ႉၶ။ ပေႃးႁၼ်တုၵ်ႉၶၵေႃႈ ႁူႉၸၵ်းႁဵတ်ႇဢၵျွင်းတုၵ်ႉၶ။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၵေႃႈ ႁူႉသဵၼ်ႈတၢင်းတႃႇတေဢွၵ်ႇပူၼ်ႉ လွင်ႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ႁွင်ႉဝႃႈ တူဝ်မၵ်ႉၵသဵတ်ႈၸႃႇ။ တႄႇဝႃႈ မၵ်ႉၵသဵတ်ႈၸႃႇၼႆႉၵေႃႈ ပဵၼ်ဢၼတ်ႉတ။ ဢၼတ်ႉတၼၼ်ႉ ပွင်ႇဝႃႈႁိုဝ် ပေႃးႁဝ်းၼင်ႈတြႃးၵႂႃႇ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ မိူဝ်ႈဢမ်ႇပႆႇႁၼ်ၵဝ်ၼႆႉ တူၺ်းလီလီယဝ်ႉ ၸႂ်ႁဝ်းၼႆႉ မၼ်းတိုၼ်း မိူဝ်ႈမၼ်းပႆႇႁၼ်ၸဵပ်း မိူဝ်ႈမၼ်းပႆႇႁၼ်ၵဝ်လိူဝ်ၼၼ်ႉ မၼ်းတိုၵ်ႉၵႂႃႇဝူၼ်ႉလွင်ႈပိူၼ်ႈယူႇ၊ ဝူၼ်ႉလွင်ႈပိူၼ်ႈၵေႃႉၼႆႉၵေႃႉၼၼ်ႉ ဝူၼ်ႉလွင်ႈၶဝ်ၵေႃႉၼႆႉၵေႃႉၼၼ်ႉ ဝူၼ်ႉလွင်ႈပိူၼ်ႈ ဝူၼ်ႉလွင်ႈၶဝ် ဝူၼ်ႉလွင်ႈၸုမ်းႁဝ်း ဝူၼ်ႉလွင်ႈၸုမ်းၶဝ်။ မၼ်းတိုၵ်ႉပဵၼ်ပိူၼ်ႈယူႇၵူၺ်း မၼ်းပႆႇပဵၼ်ၵဝ်တိူဝ်ႉ၊ မၼ်းတိုၵ်ႉပဵၼ်ၸိူင်ႉၼၼ်ၼႃႇ။ ၵေႃႈၼႆ ပေႃးမၼ်းမႃးႁၼ်ၸဵပ်းယဝ်ႉၼႆ မၼ်းႁၼ်ဢႃႈပိူၼ်ႈၼၼ်ႉ ဢၼ်ၼၼ်ႉၼႃႇ ပွင်ႇဝႃႈ ႁဝ်းတိုၵ်ႉႁဵတ်းၵၢၼ်။ ပေႃးႁဝ်းယင်းတိုၵ်ႉႁၼ်ပိူၼ်ႈယူႇၼႆ ပွင်ႇဝႃႈ မၼ်းပႆႇႁဵတ်းၵၢၼ်ႁဝ်း။ ႁဝ်းယင်းပႆႇပွင်ႇၸႅင်ႈလႅင်းၸႂ် ႁဝ်းယင်းတိုၵ်ႉၵႂႃႇဝူၼ်ႉၵၢၼ်ပိူၼ်ႈယူႇ၊ ႁဝ်းယင်းတိုၵ်ႉၵႂႃႇမႆႈၸႂ် ယင်းၵႂႃႇထၢင်ႇလဵၵ်ႉထၢင်ႇယႂ်ႇပိူၼ်ႈယူႇ။ ၵေႃႈၼႆ ပေႃးမၼ်းမႃးႁၼ်ၵဝ်ႁၼ်ၸဵပ်းယဝ်ႉ ၼႂ်းလေႃးၵလူင်ၼႆႉ ဢမ်ႇမီးၽႂ်ႁၼ်ၸဵပ်းလိူဝ်ပိူၼ်ႈၼႆ မီးၵဝ်ၼႆ ဢၼ်ၼႆႉပဵၼ်ၵၢၼ်ႁဝ်း။ ၵွပ်ႈပိူဝ်ႈသင်ၼႆ မၼ်းၸဵပ်းမၼ်းလုၵ်ႉတီႈလႂ်မႃးၼႆ ႁဝ်းၵေႃႈသွၼ် ႁႃႁဵတ်ႇႁႂ်ႈမၼ်းထူပ်း။ ပေႃးႁၼ်ယဝ်ႉၼႆၵေႃႈ ဢဝ်ဢွၵ်ႇ ဢဝ်ဢွၵ်ႇ၊ ပေႃးဢဝ်ဢွၵ်ႇယဝ်ႉၼႆၵေႃႈ ပေႃးမၼ်းသုတ်းသဵင်ႈၵေႃႈ မိူၼ်ၼင်ႇ တႃဝၼ်းၼႃႇ မိူဝ်ႈမၼ်းၶုတ်း ပေႃးမႆႈဢဝ်မၼ်းတဵင်ႈ ပေႃးမၼ်းတဵင်ႈၵေႃႈတူၵ်းဢႃႈ။ ယင်းၵေႃႈ မၼ်းတေႁႂ်ႈယူႇထႃႇဝရလႆႈ မၼ်းဢမ်ႇမီး။ တုၵ်ႉၶၵေႃႈ ယင်းမၼ်းၵိူတ်ႇၶိုၼ်ႈတင်ႈယူႇ ယင်းၵေႃႈလူႉၵႂႃႇ၊ သုၶၵေႃႈ ၵိူတ်ႇၶိုၼ်ႈတင်ႈယူႇ ယင်းၵေႃႈလူႉၵႂႃႇ။ ၸဵပ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဵတ်းၸိူင်ႉၼႆၵေႃႈ တိၵ်းတိၵ်း။ ပိူၼ်ႈၵေႃႈဢမ်ႇတၢႆၵေႃႈ ႁဝ်းဢမ်ႇတၢႆ၊ ပိူၼ်ႈႁဵတ်းလႆႈၵေႃႈ ၵဝ်ႁဵတ်းလႆႈၵေႃႈ ၽြႃးပဵၼ်ၸဝ်ႈ ယင်းၼင်ႈပဵၼ် 12 ၼႃႇရီ 12 ၸူဝ်ႈမူင်း။ မိူဝ်ႈမၼ်းၸဝ်ႈတေလႆႈတြႃးၼႆႉ မိူဝ်ႈလိူၼ် 6 ၶိုၼ်ႈ 14 ၶမ်ႈ ၼင်ႈမွၵ်ႈၼႃႇရီ 6 မူင်း ပႆလႃႈ မိူၼ်ႁဝ်းၼင်ႈၼႆႉ တေႃႇထိုင်မိူင်းလႅင်းၵေႃႈ ပဵၼ်ၽြႃး 12 ၸူဝ်ႈမူင်း။ ယဝ်ႉၵေႃႈ သူၺ်ႇဝိမုတ်ႉတိၼႆႉ ၼိုင်ႈတီႈ 7 ဝၼ်း 7 ဝၼ်း ၵိၼ်ၶဝ်ႈ။ ၽြႃးပဵၼ်ၸဝ်ႈ ႁဵတ်းတၢၼ်ႇၼၼ်ႉၵၼ်ၼေႃႈ ၸင်ႇတေလႆႈတြႃး။ ဢၼ်ႁဝ်းၼႆႉၵေႃႈ ႁဝ်းဢမ်ႇလူဝ်ႇႁဵတ်းတၢၼ်ႇၼၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈတႄႉၼႆႉၵေႃႈ မၼ်းၸဝ်ႈၼႆႉ ပဵၼ်ၸဝ်ႈပႃႇရမီႇ မၼ်းမီးသြႃႇသုမႃးၼႃႇ။ ဢၼ်ႁဝ်းၼႆႉ မၼ်းမီးသြႃႇသုမႃး ၸီႉၼႄသဵၼ်ႈတၢင်းၼႆႉ မၼ်းယၢပ်ႇ။ ဝိပသ်သၼႃႇၼႆႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယွမ်းၶၢႆႉ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇဢႃႈ။ ႁဵတ်းငၢႆႈသိုဝ်ႈ မၼ်းဢမ်ႇလူဝ်ႇမီးသင်လႃႇ မၼ်းၼင်ႈၵတ်းၵတ်းယဵၼ်ယဵၼ် ယႃႇပေၵႂႃႇဝူၼ်ႉတႂ်ႈဝူၼ်ႉၼိူဝ်သင်လႃႇ။ ၼင်ႈယၵ်ႉယူႇႁိုင်ႁိုင် ယႃႇပေၼိုင် ယႃႇပေတူင်ႉ တူၺ်းၵႂႃႇ မၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးၵေႃႈ တူၺ်းၵႂႃႇတိၵ်းတိၵ်း။ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇ တူၺ်းတူၺ်း တုၵ်ႉၶမၼ်းပေႃႇမႃးပဵၼ်မႃး ၶိုဝ်းႁဝ်းယႃႇပေၼိုင် ယႃႇပေၽိုၼ်ႉ ႁဵတ်းၵၢၼ်မၼ်းၵႂႃႇတိၵ်းတိၵ်း။ ၵွပ်ႈပိူဝ်ႈ ဢၼ်ႁဝ်းလူဝ်ႇႁဵတ်းၵၢၼ်တီႈၼိုင်ႈၼၼ်ႉ ႁဝ်းဢမ်ႇၸႂ်ႈလူဝ်ႇၵႂႃႇၶုတ်းႁႆႈၶုတ်းသူၼ် ႁဝ်းဢမ်ႇၸႂ်ႈလူဝ်ႇၵႂႃႇၵႃႉၵႂႃႇၶၢႆ ႁဝ်းလူဝ်ႇၼင်ႈၼႆလႄႈ ယႃႇပေၼိုင် ယႃႇပေ ပေႃးဢမ်ႇယိူၼ်ႉလႆႈလႃးလႃးၼႆၵေႃႈ ဢၼ်ၼိုင်ႈဢၼ်ဝႃႈၼႆႉ မၼ်းမီးၽွင်ႈၼေႃႈ တေဢမ်ႇၼိုင်လႃးလႃးၵေႃႈဢမ်ႇလႆႈ။ ၵူၺ်းၵႃႈ ယႃႇပေၽိုၼ်ႉၼၼ်ႉၵူၺ်း ယႃႇပေဢဝ်ယုပ်ႉၽိုၼ်ႉ ယႃႇပေလုၵ်ႉပၢႆႈၵေႃႈယဝ်ႉဢႃႈ။ ပေႃးႁဝ်းၼင်ႈယူႇၸိူင်ႉၼႆ ပေႃးႁဝ်းဢမ်ႇၽိုၼ်ႉ ဢၼ်ၼၼ်ႉပဵၼ်ၵၢၼ်ႁဝ်းႁဵတ်းယူႇယဝ်ႉ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆ ပိူၼ်ႈႁွင်ႉဝႃႈ မၼ်းပဵၼ်ၵၢၼ်ႁဝ်းၼႃႇ။ ၼၼ်ႉႁွင်ႉဝႃႈ မၼ်းပဵၼ်ၵၢၼ်ဢၼ်ႁဝ်းလူဝ်ႇလႆႈပွင်ႇၸႅင်ႈလႅင်းၸႂ်။ ၵၢၼ်တီႈဢၼ်ႁဝ်းႁဵတ်း ပေႃးႁဝ်းႁဵတ်း ပေႃးႁဝ်းႁၼ်ၵဝ်ယဝ်ႉၼႆၵေႃႈ ပိူၼ်ႈၼႆႉမၼ်းတေႁၢႆပႅတ်ႈ။ ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းၸႂ်ယူႇၼႆႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉၵေႃႈ ႁႂ်ႈႁဝ်းဝႆႉၵႃႈဝႆႉၶၼ်။ ၵွပ်ႈပိူဝ်ႈၼၼ်ၼႆၵေႃႈ ပေႃးတေဝႃႈလွင်ႈၵၢၼ်မၼ်းယဝ်ႉႁိုဝ်ပေႃးၼေႃႈ မၼ်းၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉယဝ်ႉ ၵၢၼ်တီႈဢၼ်ၶၢဝ်းတၢင်း 11 ဝၼ်း တီႈယေႃးၵီႇႁဝ်းၶဝ် ၸဝ်ႈသင်ႇၶႃႇႁဝ်းၶဝ် ၶဝ်ႈမႃးႁူမ်ႈၵျၢင်ႉတိုဝ်းၵမ်တြႃး ပွၵ်ႈၵမ်းၼႆႉၼႆႉၵေႃႈ ၸဝ်ႈႁဝ်းတေႁွတ်ႈပၢႆထိုင်ၶၢဝ်းယၢမ်း တီႈဢၼ်မၼ်းသူင်ပူၼ်ႉပေႃးလီဢႃႈၼေႃႈ ႁႂ်ႈပူၼ်ႉၵႂႃႇဢိတ်းလဵဝ်ၼႆလႄႈ ၼင်ႇလႄႈ တၵႃႇႁဝ်းၶဝ် ယေႃးၵီႇႁဝ်းၶဝ်ၼႆႉၼႆႉ ပေႃးတေမီးႁႅင်းဝႃႇ ႁႅင်းတူဝ်ႁႅင်းၸႂ် ၸဝ်ႈႁဝ်းၵေႃႈတေသွၼ်ၵႂႃႇ ၼႂ်းၶၢဝ်းတၢင်းႁူႉ ၵူႈဝၼ်းဝၼ်းၼႆႉၼေႃႈ ဝၼ်းလႂ်သၢမ်ပွၵ်ႈသီႇပွၵ်ႈၼႆႉၵေႃႈ ႁဝ်းတေသွၼ်ၵျၢင်ႉတိုဝ်းၵမ်ၵၼ်ၵႂႃႇ တေၼင်ႈၸွမ်းၵၼ်ၵႂႃႇ မိူၼ်ၼင်ႇႁဝ်းၼင်ႈၵၼ်ၼႆႉ ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းဝႃႇ ႁႅင်းတူဝ်ႁႅင်းၸႂ်ႁဝ်း မိူၼ်တီႈတၵႃႇႁဝ်းၶဝ်ယၢမ်းၼၼ်ႉ ဢၼ်ၸုမ်းမၼ်းၶႂ်ႈမႃးႁဵတ်းတၢင်းလီၵုသူဝ်ႇၵေႃႈ လွင်ႈလေႃးၵီႇၼၼ်ႉၵေႃႈ ႁႂ်ႈပေႃးတဵမ်ထူၼ်ႈ ၸုမ်းမၼ်းၵေႃႈ ၶႂ်ႈမႃးလႆႈမၵ်ႉတြႃး ၽူဝ်ႇတြႃးၼၼ်ႉၼႆ လွင်ႈလေႃးၵုတ်ႉတရႃႇၼၼ်ႉၼႆၵေႃႈ ႁႂ်ႈတဵမ်တဵမ်ထူၼ်ႈထူၼ်ႈ မိူၼ်ၼင်ႇတၢင်းၸႂ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ၼႂ်းၶၢဝ်းတၢင်း 11 ဝၼ်းၼၼ်ႉၼႆၵေႃႈ ႁႂ်ႈလႆႈမိူၼ်ၼင်ႇဢူၵ်းၼင်ႇၸႂ် ၶၼ်ၶၼ်ၽႂ်းၽႂ်း ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။ သႃႇ